ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တူဝ်သုမႃးၸဝ်ႈ ဢရိယႃႇပႅတ်ႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ဢရိယႃႇၸဝ်ႈ ပူတ်းပွႆႇဝၢင်း ၶၢင်ႉပၼ် ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ် ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁဵတ်းတႃႇမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းထၼႃႇ သေပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁဵတ်းတႃႇမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းတႄႉၼႆႉၵေႃႈ ႁႂ်ႈႁဝ်းၼင်ႈၽၢၵ်ႇၵၢႆႇပုၼ်ႉ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇလူၺ်ႈၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ ဢဝ်တီႈယမ်ယမ် ဢဝ်တီႈဢၼ်ဢိတ်းဢိတ်း ဢဝ်ၵႄႇၵႄႇ ဢဝ်ဢိတ်းဢိတ်း ဢဝ်ယမ်ယမ် ယဝ်ႉၵေႃႈ လူဝ်ႇႁဵတ်းတႄႉတႄႉ လူဝ်ႇႁတ်းႁဵတ်းတႄႉတႄႉ။ လပ်းတႃၼိူဝ်ႉ ပိူဝ်ႈတႃႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ၵွပ်ႈၼၼ်လႄႈ ဢဝ်တီႈယမ်ယမ် တူၺ်းတီႈယမ်ယမ်ၼၼ်ႉ ဢၼ်မၼ်းယမ်ယမ်ၼၼ်ႉ ပဵၼ်သင်ၼႆ ပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ ပဵၼ်ဢၼတ်ႉတယဝ်ႉၼႆၵေႃႈ မၼ်းယမ်ဢေႃႈ။ ၶွင်လီမၼ်းလူဝ်ႇၼမ်ၼၼ်ႉၼႃႇ၊ မၼ်းလူဝ်ႇပွတ်းပွတ်းယမ်ယမ်ၵူၺ်းၼႃႇ။ ဢၼ်လႂ်ၵေႃႈ တေဢဝ်ၵႂႃႇသဵင်ႈၼႆတႄႉၵေႃႈ မၼ်းၵႂၢင်ႈယႂ်ႇႁႅင်းပူၼ်ႉတီႈၼႃႇ။ ပိူင်တႅၵ်ႈမၼ်း မိူၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ မိူၼ်ၵူၼ်းတီႈၵႂႃႇႁဵၼ်းပိင်ႇၺႃႇတၢင်းမေႃဝႃႈ မိူဝ်ႈၵူႈပွၵ်ႈ မိူဝ်ႈၼေႃႇလွင်းၽြႃးပဵၼ်ၸဝ်ႈႁဝ်း တိုၵ်ႉသၢင်ႈထႅမ်ပႃႇရမီႇယူႇၼၼ်ႉ ပိူၼ်ႈႁွင်ႉဝႃႈ တၵ်ႉၵတေႃးၼၼ်ႉၼႃႇၼေႃႈ။ ၼႂ်းဢၼ်သွၼ်ပိင်ႇၺႃႇတၢင်းႁူႉတၢင်းမေႃ ၵူႈၸိူဝ်ႉၵူႈလွင်ႈ ၵွပ်ႈပိူဝ်ႈၼၼ်ၼႆလႄႈ ပိုတ်ႇသွၼ်ဢၼ်ၽူႈမႃးႁၢမ်ႈႁဵၼ်း မိူၼ်ၼင်ႇဢၼ်ႁဝ်းမီးလုၵ်ႈမီးလၢင်းလႄႈ ဢဝ်ၵႂႃႇသူင်ႇႁဵၼ်း မႁႃႇဝိထယႃႇလႆးၸိူဝ်းၼႆႉ မိူၼ်ၼင်ႇၼႂ်းမိူင်းထႆးၼႆႉၵေႃႈ မေႃႈၸဵင်းမႆႇႁႃႉ ရၢတ်ႉၸၽတ်ႉႁႃႉ မႄႈၽႃႉလူင်ႁႃႉ ၼႂ်းၸဵင်းႁၢႆး ၸဵင်းမႆႇ ယဝ်ႉၵေႃႈ မႁႃႇၸုလႃႇလူင်းၵွၼ်းႁႃႉ ၸိူဝ်းၼႆႉ ၼႆႉႁွင်ႉ မႁႃႇဝိထယႃႇလႆး။ မိူၼ်ၼင်ႇၼႂ်းၵဵင်းတုင်ၼႆႉၼႆႉၵေႃႈ တၢင်းဝၢၼ်ႈၵၢင်ၼႆႉၵေႃႈ မီးတီႈၼိုင်ႈၼႃႇၼေႃႈ၊ တၢင်းၵႂႃႇသဵၼ်ႈတၢင်းမိူင်းလႃးၼႆႉၵေႃႈ မီးတီႈၼိုင်ႈ၊ ယဝ်ႉၵေႃႈ တၢင်းၸဵင်းၽွင်းၼၼ်ႉၼႆႉၵေႃႈ မီးတီႈၼိုင်ႈ ႁွင်ႉဝႃႈပဵၼ်ၸၼ်ႉၸွမ် ပဵၼ်တၵ်ႉၵတေႃး တီႈဢၼ်ၵူၼ်းဢွင်ႇတၢၼ်း 10 ယဝ်ႉလႄႈ ၵႂႃႇႁဵၼ်းပီ 1 ပီ 2 ပီ 3 လႄႈ တေလႆႈၵႂႃႇႁဵၼ်းဢဝ် တၵ်ႉၵတေႃး လႆႈပွႆႉႁပ်ႉပွႆႉမႃးၸိူင်ႉၼၼ်ၼႃႇ။ မိူၼ်ၼၼ်ၼင်ႇၵဝ်ႇဝႃႈ မိူဝ်ႈၵူႈပွၵ်ႈတႄႉၵေႃႈ မီးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ ၼေႃႇလွင်းၸဝ်ႈႁဝ်းၼႆႉ ပဵၼ်သြႃႇပႃႇမွၵ်ႉၶယႂ်ႇၼႆလႄႈ ၵွပ်ႈပိူဝ်ႈသွၼ်ဢဝ်တၢင်းႁူႉတၢင်းမေႃ ၵေႃႉလႂ်ၵေႃႉၼၼ်ႉၵေႃႈ ၵႂႃႇႁဵတ်းၵိၼ် ႁင်းၽႂ်ႁင်းမၼ်းၵေႃႈ ဢွင်ႇမိၼ်ၵႂႃႇ ႁင်းၽႂ်ႁင်းမၼ်း။ မၼ်းဢမ်ႇၸႂ်ႈဝႃႈ မီးမိူဝ်ႈလဵဝ်ၵူၺ်း၊ ၵူၺ်းၵႃႈ သုၼ်ႇလႆႈသုၼ်ႇပဵၼ် မိူဝ်ႈလဵဝ်ၼႆႉ မၼ်းတွၼ်းလိူဝ်မိူဝ်ႈၵူႈပွၵ်ႈ။ ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈၼႆႉ ၽူႈယိင်းပိူၼ်ႈဢမ်ႇပၼ်ႁဵၼ်း၊ ပိူၼ်ႈဢဝ်ၵူၼ်းၸၢႆးႁဵၼ်းၵႄႈ။ ႁဝ်းၵေႃႈ ဢမ်ႇပေႃးလႆႈထွမ်ႇလႆႈယိၼ်းၼင်ႇၵဝ်ႇ ဢၼ်ဝႃႈ ၽူႈယိင်းၵႂႃႇႁဵၼ်းၸၼ်ႉၸွမ်ၼႆႉ ဢမ်ႇပေႃးသူလႆႈမီး။ ၵွပ်ႈပိူဝ်ႈၼၼ်လႄႈ ၽူႈယိင်းၼႆႉ ဢမ်ႇပေႃးလႆႈႁၢမ်ႈလႆႈႁဵၼ်း မိူၼ်ၼင်ႇၽူႈၸၢႆး မိူဝ်ႈၵူႈပွၵ်ႈ။ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉၼႆႉ ၽူႈယိင်းၵေႃႈ ယင်းၶိုၼ်းၼမ်လိူဝ်သေၽူႈၸၢႆးဢႃႈ။ တၢင်းႁူႉတၢင်းမေႃပိင်ႇၺႃႇ ၽူႈယိင်းႁၢမ်ႈၼမ်လိူဝ်ၽူႈၸၢႆးဢႃႈ။ မိူဝ်ႈလဵဝ်ၼႆႉ ႁဝ်းဝႃႈ ႁဝ်းမီးလုၵ်ႈၼႆႉၵေႃႈ လုၵ်ႈယိင်းၼႆႉ မၼ်းတေလႆႈပွႆႉပၢႆးၼမ်၊ ၵူၼ်းၸၢႆးၼႆႉ လႆႈပၢႆးၵႄႇ။ ၶွင်ဢၼ်တဵၼ်းလႄႇ မၼ်းမီးၼမ်ၼႃႇၼေႃႈ။ ၵၢပ်ႈမိူဝ်ႈလဵဝ်ၼႆႉ ဢၼ်လႂ်ၵေႃႈ မၼ်းမီးၼမ်ၼႃႇလူး။ တၢင်းၵႂႃႇတၢင်းပႆ ၵူၼ်းၸၢႆးၼႆႉ မၼ်းၼမ်ဢႃႈ။ ၵူၺ်းၵႃႈ တၢင်းၵႂႃႇတၢင်းပႆ ၽူႈယိင်းၼႆႉ မၼ်းၵႄႇၼႃႇ။ တေၵႂႃႇႁင်းလႂ် တေၵႂႃႇၵေႃႉလႂ်ၵေႃႉလဵဝ်ၵေႃႈ ၸၢင်ႈၵႂႃႇလႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် တၢင်းလႄႇတၢင်းၵႂႃႇ မၼ်းၵႂႃႇၼမ်ၼႆၼႆႉၵေႃႈ ဢႃႇယုမၼ်းၵေႃႈ ၵႂႃႇၼမ်၊ ပၢႆးႁူႉပၢႆးမေႃၼႆႉၵေႃႈ ၵႄႇလူင်း။ တၢင်းၶတ်းၸႂ် တႃႇတေႁဵတ်းႁႂ်ႈမၼ်းယဝ်ႉတူဝ်ႈလီငၢမ်းၵႂႃႇၼႆႉၵေႃႈ ဢမ်ႇပေႃးၶႂ်ႈမီးၼႃႇ။ ၵၢပ်ႈပၢၼ်ႁဝ်းယၢမ်းမိူဝ်ႈလဵဝ်ၼႆႉ ၵမ်ႈၼမ် ႁဝ်းမီးလုၵ်ႈယိင်းလုၵ်ႈၸၢႆးၼႆႉ ဢၼ်ၶတ်းၸႂ်ႁဵတ်းၵၢၼ်လီၵၢၼ်သွၼ်တႄႉတႄႉၼႆႉ ပဵၼ်ၽူႈယိင်းပၢႆးၼမ်လူး ၵၢပ်ႈမိူဝ်ႈလဵဝ်။ ၵူၺ်းၵႃႈ ၵၢပ်ႈမိူဝ်ႈၵူႈပွၵ်ႈၼႆႉ ဢမ်ႇၸႂ်ႈၼႆႉ၊ ၽူႈၸၢႆးၼႆႉ တေလႆႈမီးၼႃႈတီႈ ႁဵၼ်းႁူႉဢဝ်ပၢႆးမေႃပၢႆးပိင်ႇၺႃႇ၊ ၽူႈယိင်းၼၼ်ႉၼႆႉၵေႃႈ တေလႆႈမီးၼႃႈတီႈ တူၺ်းႁေႃႁိူၼ်းၸိူၼ်းတင်ႈ လႄႈၵေႃႈ တူၺ်းလုၵ်ႈလၢင်း ထိင်းလုၵ်ႈလၢင်း ပႂ်ႉပတ်းပူဝ်ႇလုမ်းလႃးႁေႃႁိူၼ်း ပႂ်ႉပတ်းပူဝ်ႇလုမ်းလႃးၸဝ်ႈၽူဝ်ၼႆႉ ဢမ်ႇပေႃးလူဝ်ႇလႆႈႁႃ ၵွပ်ႈပိူဝ်ႈၽူဝ်လဵင်ႉႁႃမေးၼႃႇၼေႃႈ ဢမ်ႇပေႃးလႆႈယၢပ်ႇၼၼ်ႉၼႃႇ တေဝႃႈၸိူင်ႉၼၼ်ၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမ်ႇၸႂ်ႈလူး၊ ႁဵတ်းၵႂႃႇႁဵတ်းမႃး မေးလဵင်ႉႁႃၽူဝ်ၵေႃႈ မီးတင်းၼမ်ဢႃႈ။ ၵွပ်ႈပိူဝ်ႈသင်ၼႆ မႄႈယိင်းလႅတ်းလိူဝ်ၽူႈၸၢႆးၼႆၵေႃႈ ၽူႈၸၢႆးဢမ်ႇပေႃးလႅတ်းၼႆၵေႃႈ ၵမ်ႈၼမ်ၼႆႉ မႄႈယိင်းလဵင်ႉၽူႈၸၢႆးပၢႆးၼမ်ၼႃႇ၊ မေးလဵင်ႉၽူဝ်ၼႆႉ ပၢႆးၼမ်လူး။ ၵူၼ်းၸၢႆးၼႆႉ ဢမ်ႇပေႃးလႆႈႁဵတ်းသင် ဢမ်ႇပေႃးၶႂ်ႈႁဵတ်းသင်ၼႃႇ။ ႁဝ်းၵႂႃႇၺႃးတီႈ တၢင်း ႁဝ်းဝႃႈတၢင်း မိူင်းတႆးပွတ်းၸၢၼ်းၼႆႉ လႄႈသင်ၼႆ ၵမ်ႈၼမ် ပီႈၼွင်ႉဝၢၼ်ႈၼွၵ်ႈၼႃးပၢင်ႇၶဝ်ၼၼ်ႉ လႄႈဝႃႈပဵၼ်ၽူႈယိင်းၵူၺ်းၵူၺ်းဢႃႈ ႁဵတ်းႁႆႈႁဵတ်းသူၼ် ၶုတ်းႁႆႈၶုတ်းသူၼ်ၼႆႉ ပဵၼ်ၵၢၼ်ၼၵ်းၵူၺ်းၵူၺ်း ၶဝ်ႁဵတ်းလႆႈဢႃႈ။ ၵူၺ်းၵႃႈ ၽူႈၸၢႆးတႄႉ ဢမ်ႇပေႃးၶႂ်ႈႁဵတ်းသင်ၵေႃႈ ႁိုဝ်ၼင်ႇၵဝ်ႇ။ မၼ်းၵေႃႈဢမ်ႇမိူၼ်ၵၼ်ၼေႃႈ၊ မၢင်တီႈမၢင်ဝၢၼ်ႈမၢင်မိူင်းတႄႉၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈၼၼ်ၼႆလႄႈ မိူဝ်ႈၵၢပ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း တိုၵ်ႉထၢင်ႇသႅင်ပႃႇရမီႇယူႇၼၼ်ႉၼႆႉ မၼ်းၸဝ်ႈႁဝ်းပဵၼ် ပႃႇမူဝ်းၶ ၵေႃႉဢၼ်မေႃသင်ႇသွၼ် ပိင်ႇၺႃႇတၢင်းႁူႉတၢင်းမေႃၼႆႉ ၵေႃႉလႂ်မႃးႁႃမေးၼေႃႈၼႆႉၵေႃႈ လႆႈပိင်ႇၺႃႇတၢင်းႁူႉတၢင်းမေႃၵႂႃႇ ႁင်းၽႂ်ႁင်းမၼ်း။ ၵမ်းၼႆႉ မီးၵူၼ်းၵေႃႉၼိုင်ႈၼႆဝႃႈ ၵွပ်ႈပိူဝ်ႈမၼ်းပိင်ႇၺႃႇမၼ်းၽႂ်းၽႂ်းၼႃႇလႄႈ သွၼ်ဢီႈသင်ၵေႃႈလႆႈဝႆးၼႃႇဝႃႈ။ ၵူၺ်းၵႃႈ မၼ်းႁဵတ်းၵူႈမဵဝ်းဢႃႈ၊ ဢၼ်လႂ်ၵေႃႈ မၼ်းႁဵတ်းၵႂႃႇသဵင်ႈသဵင်ႈဢႃႈ၊ ဢၼ်လႂ်ၵေႃႈလီဢဝ် မိူၼ်ၼင်ႇၵၢပ်ႈမိူဝ်ႈလဵဝ်ၼၼ်ႉၼေႃႈ။ မၢင်ၵေႃႉႁဵတ်းဢိၼ်ႇၸိၼ်ႇၼီႇယႃႇ၊ ဢိၼ်ႇၸိၼ်ႇၼီႇယႃႇၵေႃႈသွၼ်ဝႃႈ၊ ဢၼ်ၽၢႆႇ ဢၼ်ယၢပ်ႇသယိၼ်းၵေႃႈသွၼ်ဝႃႈ ၸိူင်ႉၼႆ၊ ဢၼ်ၽၢႆႇသႃႇဝုၼ်ႇသႃႇမႃႉၵေႃႈသွၼ်ဝႃႈ ၸိူင်ႉၼႆ၊ ၽၢႆႇ လၢႆလၢႆမဵဝ်းၼၼ်ႉၼႃႇ မၼ်းမီးယူႇလူး၊ ဢၼ်သွၼ်ၽၢႆႇလႂ်ၽၢႆႇလႂ် မၼ်းမီးၼၼ်ႉၼေႃႈ။ ဢၼ်လႂ်ၵေႃႈ မၼ်းမေႃသဵင်ႈဝႃႈ ၵွပ်ႈပိူဝ်ႈပိင်ႇၺႃႇမၼ်းၽႂ်းၽႂ်းလႄႈ မၼ်းႁူႉၵူႈၸိူဝ်ႉၵူႈလွင်ႈၼႆလႄႈ မၼ်းၵေႃႈသွၼ်ဢဝ်သဵင်ႈသဵင်ႈဢႃႈ ႁူႉဢဝ်သဵင်ႈသဵင်ႈဢႃႈ။ ၵမ်းၼႆႉ ပေႃးမၼ်းၵႂႃႇႁဵတ်းၵၢၼ်ၼႆၸိုင် မၼ်းႁဵတ်းၸိူင်ႉၵေႃႈ ဢမ်ႇမီးပွၵ်ႈဝႃႈ ငိုၼ်းၶမ်းၼႆႉ ဢမ်ႇလႆႈၵဵပ်းလႆႈႁွမ်မီးပွၵ်ႈဝႃႈ ပိင်ႇၺႃႇသမ်ႉၵျႃႉလိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ။ ၵမ်းၼႆႉ ဢၼ်တၢင်ႇၵေႃႉပိူၼ်ႈၵႂႃႇႁဵၼ်းဢဝ် တႄႉႁဵၼ်းယူႇ ၵူၺ်းၵႃႈပိူၼ်ႈလႅတ်းတၢၼ်ႇမၼ်း ၵူၺ်းၵႃႈပိူၼ်ႈမေႃဢၼ်လႂ် ပိူၼ်ႈပႃးၸႂ်ဢၼ်လႂ် ပိူၼ်ႈႁၵ်ႉဢၼ်လႂ်ၵေႃႈ ပိူၼ်ႈႁဵတ်းဢၼ်ၼၼ်ႉ သမ်ႉဢွင်ႇႁင်းၽႂ်ႁင်းမၼ်းဝႃႈ မၢၵ်ႈမီးလီပဵၼ်ၼႆ ၶိုၼ်ႈယႂ်ႇမႂ်ႇသုင်ႁင်းၽႂ်ႁင်းမၼ်းဝႃႈ။ ၵမ်းၼႆႉ မၼ်းၵႂႃႇတူၺ်းၼႆႉ သလႃႇႁဝ်းၼႆႉ မၼ်းၶီႈၵႄႉ မၼ်းဢမ်ႇႁၵ်ႉႁဝ်း။ တူၺ်းလူး ၶဝ်ၸိူဝ်းၼၼ်ႉၼႆႉ ယင်းဢမ်ႇလႅတ်းဢမ်ႇသႅဝ်းမူတ်းၵေႃႈ ၶဝ်ယင်းမၢၵ်ႈမီးလီပဵၼ်လႄႈ ႁဵတ်းပေႃးဢွင်ႇၵႂႃႇၵေႃႉလႂ်ၵေႃႉၼၼ်ႉ။ သြႃႇႁဝ်းၼႆႉ ၸႂ်ၵူတ်ႉၼႆဝႃႈ။ ၵွပ်ႈပိူဝ်ႈၼၼ် မၼ်းဢမ်ႇပေႃးၸႂ်လႄႈ ပွၵ်ႈၶိုၼ်းမႃးႁႃသလႃႇမၼ်းဝႃႈ သလႃႇၼႆႉ တူၺ်းၼႃႈလဵၵ်ႉၼႃႈယႂ်ႇ ဢမ်ႇၸႂ်သိုဝ်ႈ ၸႂ်ၵူတ်ႉၶႃႈ ၼႆဝႃႈ။ ႁဵတ်းသင်လႃႇ ဝႃႈၼၼ် ၼႆဝႃႈ။ တူၺ်းၼႆႉ ၶွင်ပိင်ႇၺႃႇ တၢင်းႁူႉတၢင်းမေႃၼႆႉ သြႃႇႁဝ်းၵေႃႈႁူႉၼႄ ၼႆဝႃႈ။ ၶႃႈၼႆႉ ဢၼ်ပိူၼ်ႈတေၶိုတ်းၶႃႈၼႆႉ ဢမ်ႇမီးပၢႆးမေႃပၢႆးႁူႉ ၼႆဝႃႈ။ ႁဵတ်းသင်လႃႇၼႆ ၶွင်ဢၼ်တၢင်းသွၼ်ၼႆႉ ၶႃႈလႆႈမႃးႁူႉၵႂႃႇၼႆႉ ၶႃႈၵႂႃႇႁဵတ်းဢၼ်လႂ်ၵေႃႈ ဢမ်ႇဢွင်ႇဝႃႈ။ ႁဵတ်းဢၼ်လႂ်ၵေႃႈ ဢမ်ႇဢွင်ႇမိတ်ႈ၊ ႁဵတ်းဢၼ်လႂ်ၵေႃႈ ဢမ်ႇၶိုၼ်ႈယႂ်ႇ၊ ႁဵတ်းဢၼ်လႂ်ၵေႃႈ ဢမ်ႇလႆႈၵိၼ်ဝႃႈ၊ ဢမ်ႇလႆႈမီး ဢမ်ႇလႆႈၵဵပ်း ဢမ်ႇလႆႈႁွမ် ဢီႈပွၵ်ႈဝႃႈ။ ဢၼ်ပိူၼ်ႈႁဵတ်းဢၼ်ၼိုင်ႈဢၼ်လဵဝ် ပိင်ႇၺႃႇပိူၼ်ႈယင်းဢမ်ႇပဵင်းၶႃႈၼႆႉ ႁဵတ်းသင်လႄႈ ပိူၼ်ႈသမ်ႉမၢၵ်ႈမီးလိူဝ်ၶႃႈၼႆ။ ဢၼ်ၼႆႉ သြႃႇႁဝ်းၼႆႉ ၸႂ်ၵူတ်ႉ ၸႂ်ဢမ်ႇသိုဝ်ႈၼႆ။ ဢေႃႈ ဝႃႈၼၼ်ႁႃႉ ၼႆဝႃႈ။ ပေႃးပဵၼ်ၼၼ်ၵေႃႈ လီယဝ်ႉဝႃႈ ၼႆဝႃႈ။ သမ်ႉမီးတူၼ်ႈမႆႉတူၼ်ႈၼိုင်ႈဝႃႈ။ ပေႃးပဵၼ်ၼၼ် ၸၢမ်းတူၺ်းလႄႈ ၵဝ်တေႁဵတ်းၼႄမႂ်းၼႆ။ ၶိုၼ်ႈၵႂႃႇလႄႈ ၼိူဝ်တူၼ်ႈမႆႉၼၼ်ႉ ၼႆဝႃႈ။ ႁဵတ်းသင်လႃႇၼႆ။ ၵေႃႈၶိုၼ်ႈတူၺ်းၵွၼ်ႇလႄႈ ၵဝ်တေမွၵ်ႇၼႄမႂ်းၵူၺ်း တၢင်းလင်မႃးပဵၼ်ႁိုဝ်ၵေႃႈ။ ၶိုၼ်ႈၵေႃႈၶိုၼ်ႈၼႄႇ ၼႆဝႃႈ။ ၵမ်းၼႆႉ ပေႃးမၼ်းၶိုၼ်ႈၵႂႃႇၼိူဝ်တူၼ်ႈမႆႉၼၼ်ႉ တူၼ်ႈမႆႉမၼ်းတေမီးၵိင်ႇၼမ်ဢိတ်းၼိုင်ႈၵႃႈႁဝ်းဝႃႈ။ တေမိူၼ်တူၼ်ႈမႆႉသင်တႄႉၵေႃႈ ဢမ်ႇႁူႉၼေႃႈ ပဵၼ်တူၼ်ႈမႆႉလိူဝ်ႁိုဝ် ၶဝ်ၵေႃႈသမ်ႉဝႃႈတူၼ်ႈမႆႉၵူၺ်းၼင်ႇၵဝ်ႇ တူၼ်ႈမႆႉသင်ၵေႃႈသမ်ႉဢမ်ႇလၢတ်ႈ မၼ်းတေမီးၵိင်ႇၼမ်ဢိတ်းၼိုင်ႈၵႃႈ။ ၵမ်းၼႆႉ ပေႃးမၼ်းၶိုၼ်ႈၵႂႃႇၼိူဝ်တူၼ်ႈမႆႉယဝ်ႉၼႆၵေႃႈ ၸႂ်ႉဢဝ်လုၵ်ႈၼွင်ႉတပဵင်းမႃးသၼ်ႇဝႃႈ သၼ်ႇငဝ်ႈမႆႉၼၼ်ႉ သၼ်ႇၵႂႃႇသၼ်ႇမႃးၼႆႉ မၼ်းၵေႃႈၵူဝ်တူဝ်ၵေႃႈၼႃႇ မၼ်းယူႇၼိူဝ်တူၼ်ႈမႆႉလူး သလႃႇၶဝ်ၼႆႉ ၵွႆၼမ်ႉမၼ်းဢႃႈ။ မၼ်းၸၢင်ႈႁဵတ်းၸိူင်ႉၼၼ် တေဢဝ်ၵဝ်တၢႆၼႆ မၼ်းၵူဝ်ၵဝ် ဝႃႈႁင်းမၼ်း မၼ်းၵူဝ်ၵဝ်တၢင်ႇတၢင်းၽိတ်းမၼ်းလႄႈ မၼ်းၵေႃႈမီးၸႂ်ၸိူင်ႉၼၼ်ၼႃႇ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈႁႃဝႅၼ်ၵိၼ်ႇ တီႈဢၼ်မၼ်းမၼ်ႈၵိုမ်း တီႈဢၼ်မၼ်းၵႅၼ်ႇၶႅင် တီႈဢၼ်မၼ်းဢူၼ်ႈဢွၼ်ႇ တီႈဢၼ်ၵိင်ႇမၼ်းႁၵ်းငၢႆႈၼၼ်ႉ မၼ်းၵေႃႈယူႇတီႈၼၼ်ႈ။ မၼ်းၵေႃႈႁႃၵိင်ႇဢၼ်ၵႂႃႇၵွပ်ႈ တီႈဢၼ်မၼ်းမီးၶႅင်လီလႄႈ မၼ်းဢူၼ်ႈဢွၼ်ႇ မၼ်းၽွမ်ႉၽွႆႇ မၼ်းႁၵ်းၸိူဝ်းၼၼ်ႉၼႃႇၼေႃႈ ၵႂႃႇၵွပ်ႈယူႇတီႈၼၼ်ႈ ၶဝ်ၵေႃႈသဝ်ႈၸိူဝ်းၵေႃႈ မၼ်းတူၵ်းဢဝ်ဝႃႈၼႆ။ ပေႃးပဵၼ်ၼၼ်ၵေႃႈ သႅင်ဝႃႈ ၵိုတ်းလႄႈၵွၼ်ႇၼႄႇ ပေႃးပဵၼ်ၼၼ်ၵေႃႈ လူင်းမႃးလႆႈဝႃႈ မၼ်းႁဵတ်းၵဝ်တၢႆၼင်ႇၵဝ်ႇလူးၼႆၼႆ။ ၵမ်းၼႆႉ ပေႃးမႃးထၢမ်ဢဝ်ၵေႃႈ မိူဝ်ႈၸိူင်ႉႁိုဝ် လွင်ႈတၢင်းဢၼ်ၼႆႉ ပဵၼ်သင်ၶႃႈလႃႇၼႆဝႃႈ။ ပိင်ႇၺႃႇတၢင်းႁူႉတၢင်းမေႃ ဢၼ်ဝႃႈၼႆႉ လီႁူႉသဵင်ႈသဵင်ႈၵူၺ်းဝႃႈ။ ၵူၺ်းၵႃႈ ဢၼ်ဢဝ်တႄႉ ဢမ်ႇလူဝ်ႇဢဝ်သဵင်ႈဝႃႈ ဢမ်ႇလူဝ်ႇႁဵတ်းသဵင်ႈဝႃႈ။ ဢၼ်လႂ်တီႈႁဝ်းၸိူၵ်ႈ ဢၼ်လႂ်တီႈႁဝ်းပႃးၸႂ် ဢၼ်လႂ်တီႈမၼ်းယမ် ဢၼ်လႂ်တီႈမၼ်းပဵၼ်ၵၢၼ်တီႈႁဝ်းႁၵ်ႉၼႆႉ လူဝ်ႇႁဵတ်းၵၢၼ်မဵဝ်းၼၼ်ႉၵူၺ်းဝႃႈ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ယႃႇပေၵႂႃႇႁဵတ်းသဵင်ႈဝႃႈ။ ဢၼ်ႁဝ်းမေႃၼႆႉ ယႃႇပေၵႂႃႇၸႂ်ႉသဵင်ႈဝႃႈ မၼ်းမီးတီႈၸႂ်ႉဝႃႈ။ ဢၼ်လႂ်လႆႈဢၢပ်ႈမိူၼ်ၼင်ႇတီႈယူႇလႆႈ ဢၢပ်ႈမိူၼ်ၼင်ႇတီႈႁဝ်းႁၵ်ႉတႄႉတႄႉၼႆႉ ဢဝ်ၵၢၼ်ၼၼ်ႉႁဵတ်းလႄႈၼႆဝႃႈ။ မေႃတႄႉမေႃၼမ်ၵေႃႈ ဢမ်ႇပဵၼ်သင် ၵူၺ်းၵႃႈ ဢၼ်ႁဵတ်းၼႆႉ မၼ်းလူဝ်ႇႁဵတ်းၼမ်ဝႃႈ လူဝ်ႇႁဵတ်းတီႈယမ်ယမ်မၼ်းၵူၺ်း လူဝ်ႇဢဝ်တီႈယမ်ယမ်မၼ်းၵူၺ်းဝႃႈ။ သႅင်ဝႃႈၸိူင်ႉၼႆၵေႃႈ မၼ်းၵေႃႈပွၵ်ႈၶိုၼ်းၵႂႃႇၵေႃႈ ၵႂႃႇႁႃၵၢၼ်တီႈဢၼ်မၼ်းၸိူၵ်ႈ ဢၼ်မီးဝႃႇသၼႃႇႁဵတ်းဝႃႈ။ ပေႃးပဵၼ်ၼၼ်မႃးၵေႃႈ ဢွင်ႇမႃးတႄႉ လႆႈမႃးတႄႉ ၵွပ်ႈပိူဝ်ႈၵၢၼ်တၢင်ႇၸိူဝ်ႉတၢင်ႇလွင်ႈလႄႈ မၼ်းၵေႃႈဝၢင်းဝႆႉလႄႈ ဢဝ်ၵၢၼ်တီႈဢၼ်မၼ်းႁၵ်ႉတႄႉတႄႉ ဢၼ်မၼ်းပႃးၸႂ်တႄႉတႄႉ ဢၼ်မၼ်းထုၵ်ႇလႆႈၵိၼ်လႆႈဝႃႈတႄႉတႄႉၼၼ်ႉၼႃႇ မၼ်းၸင်ႇတေဢဝ်ၵၢၼ်ၼၼ်ႉႁဵတ်းၵႂႃႇလႄႈ ၸင်ႇတေဢွင်ႇၵႂႃႇ ၸင်ႇတေလႆႈမၢၵ်ႈမီးလီပဵၼ်လႄႈ ၶိုၼ်ႈယႂ်ႇမႂ်ႇသုင်ၵႂႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇၼႆဝႃႈ။ ၵၢၼ်တြႃးၼႆႉၵေႃႈ ဢၼ်လႂ်ၵေႃႈလီဢဝ်သဵင်ႈသဵင်ႈ ဢမ်ႇလႆႈၼင်ႇၵဝ်ႇ။ ၶွင်ဝႃႈသမထ မၼ်းမီးပဵၼ် 40 ၼႃႇၼေႃႈ။ ႁဝ်းဝႃႈသမထၵူၺ်းၼင်ႇၵဝ်ႇ မီးပဵၼ် 40 လူး။ ႁဝ်းဝႃႈ ဢၼုသတိ 10 ပိူင်ၼႃႇ၊ ဢသုၽ 10 ပိူင်ၼႃႇ၊ ၵသိၼ် 10 ပိူင်ၼႃႇ၊ ဢရူပ်ႈသီႇၼႃႇ၊ ယဝ်ႉၵေႃႈ ၽူမ်ႇမဝိႁၢၼ်သီႇၼႃႇ ဢႃႇႁႃႇရပတိၵုၼ်းၼိုင်ႈၼႃႇ။ ယဝ်ႉၵေႃႈ တင်းသဵင်ႈၼႆႉ မၼ်းမီးထႅင်ႈဢၼ်ၼိုင်ႈ တွင်းယဝ်ႉဝႃႈ တင်းသဵင်ႈၼႆႉ မီးယူႇ 40 ၼႃႇ။ တေဢဝ်ၵႂႃႇသဵင်ႈသဵင်ႈ ဢမ်ႇလႆႈဝႃႈ မၼ်းလူဝ်ႇလႆႈဢဝ်ဢၼ်လႂ်ဢၼ်ၼၼ်ႉဝႃႈ။ မၼ်းၸင်ႇတေယဝ်ႉ ၵွပ်ႈပိူဝ်ႈ ၼႂ်းပိုၼ်ႉထၢၼ်ၶွင် မိူဝ်ႈပုတ်ႉထၽြႃးပဵၼ်ၸဝ်ႈႁဝ်း ယင်းပႆႇပွင်ႇတိူဝ်ႉတႄႉ မၼ်းမီးထိုင် 40။ ပုတ်ႉထႃႇၼုသတိဢမ်ႇမီး၊ ထမ်ႇမႃႇၼုသတိဢမ်ႇမီး၊ သင်ႇၶႃႇၼုသတိဢမ်ႇမီး၊ ယဝ်ႉၵေႃႈ ဢုပၸႃႇရၼုသတိ ႁွင်ႉဝႃႈ ၼိပ်ႉပၢၼ်ႇၼၼ်ႉၼႆၵေႃႈ ဢမ်ႇမီး။ ၽြႃးပဵၼ်ၸဝ်ႈႁဝ်းသမ်ႉ ဢဝ်မႃးသႂ်ႇတင်းသီႇဢၼ်ၼႃႇ။ ဢွၼ်တၢင်းၼႆႉ မၼ်းမီး 36 ၵူၺ်းဢႃႈ။ ၼႂ်းၵွင်သမထၼႆႉ မီး 36 ၵူၺ်း။ ၽြႃးပဵၼ်ၸဝ်ႈႁဝ်း ပွင်ႇမႃးၵေႃႈ သမ်ႉၶိုၼ်းဢဝ် ဢၼုသတိ တင်းသီႇဢၼ် မႃးၵၢပ်ႈၸွမ်း ပုတ်ႉထႃႇၼုသတိ၊ ထမ်ႇမႃႇၼုသတိ၊ သင်ႇၶႃႇၼုသတိ၊ ဢုပၸႃႇရၼုသတိ မိူၼ်ၼင်ႇ ယၵ်ႉတူၺ်းၼႂ်းၼိပ်ႉပၢၼ်ႇၼၼ်ႉၼႃႇ။ ဢဝ်ၼႆႉမႃးၵၢပ်ႈၸွမ်းႁႂ်ႈလႄႈ ၸင်ႇလႆႈပဵၼ်သမထ 40 ဢႃႈ။ ၵွပ်ႈပိူဝ်ႈၼၼ်ၼႆ သမထၼႆႉ မၼ်းတေဢွၼ်ႁႂ်ႈၵႂႃႇမိူင်းသၢင်ၵူၺ်းၼင်ႇၵဝ်ႇ။ မၢင်ၵေႃႉ ဢၼ်ႁဵတ်းၵျၢင်ႉတိုဝ်းၵမ်သမထၼၼ်ႉၼႆၵေႃႈ ၶဝ်ၵွႆးၵွႆးႁဵတ်းႁႃလွႆးလွႆးလႄႈ ၵူၼ်းဢၼ်ႁဵတ်းပုတ်ႉထလႄႈသင် ဢရႁမ်ႇၼၼ်ႉလႄႈသင်ၼႆၵေႃႈ ပေႃးဝႃႈတူၺ်းၵႂႃႇၼႂ်းပုတ်ႉထ ႁႂ်ႈၸႂ်ၼိမ်မႃးယဝ်ႉၼႆၵေႃႈ ပေႃးလႆႈသမထယဝ်ႉၼႆၸိုင် မၼ်းတေမီးဢႃႇယုင်ႇပေႃႇၵိူတ်ႇၶိုၼ်ႈပဵၼ်မႃး။ ၽြႃးပဵၼ်ၸဝ်ႈၼႆႉ ပွင်ႇမႃးသိုဝ်ႈၼႃႈတၼ်းတႃ ပေႃးမၼ်းလႆႈသမထ ပေႃးမၼ်းၼင်ႈမိူဝ်ႈၽုၵ်ႈၵေႃႈ ပဵၼ်ၼၼ်ၼႃႇ။ မိူၼ်ၼင်ႇတေႇဝတၢတ်ႈၼၼ်ႉၼႆၵေႃႈ လႆႈသမထ မၼ်းၵေႃႈဝူၼ်ႉပုတ်ႉထ ပုတ်ႉထၵႄႈၼၼ်ႉ မၼ်းၵေႃႈပဵၼ်သမထ လႆႈၸၢၼ်ႇဢၽိၺ်ႇၺႃႇ ၵူၺ်းၵႃႈ မၼ်းလႆႈမၵ်ႉလႆႈၽူဝ်ႇ လႆႈၼိပ်ႉပၢၼ်ႇ။ ၼႆႉၵေႃႈပဵၼ်သမထ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၼမ်ပူၼ်ႉတီႈပူၼ်ႉတၢင်းၼႃႇၼႆ တေဢဝ်ဢၼ်လႂ်ၵေႃႈ ဢမ်ႇၸၢင်ႈဢဝ်ဢၼ်လႂ်တႄႉၼႃႇ။ တေႃႈၼင်ႇဝိပသ်သၼႃႇၼႆႉၼႆၵေႃႈ ယင်းမီးပဵၼ်သၢမ်ဢၼ်ၼႃႇၼေႃႈ။ ပေႃးတေဢဝ်တီႈဢၼ်မၼ်းၵႅပ်ႈၵႅပ်ႈတၼ်း ဢၼိၸ်ႉၸဝိပသ်သၼႃႇ၊ တုၵ်ႉၶဝိပသ်သၼႃႇ၊ ဢၼတ်ႉတဝိပသ်သၼႃႇ။ ၵူၺ်းၵႃႈ ပေႃးမႃးတႅၵ်ႈတူၺ်းၼႂ်း ဢၼိၸ်ႉၸ တုၵ်ႉၶၼႆႉ ဢၼ်ပဵၼ်လွၼ်ႉပဵၼ်ၵႅၼ်ႇမၼ်းတႄႉတႄႉၼႆႉ ပဵၼ်ဢၼတ်ႉတဝိပသ်သၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၵွပ်ႈပိူဝ်ႈဢၼိၸ်ႉၸလႄႈတုၵ်ႉၶၼႆႉၼႆ မၼ်းပဵၼ်ၶိူင်ႈတိုဝ်းၵမ်ၶွင်ပၸ်ႉၸေႇၵပုတ်ႉထၶဝ်ၸဝ်ႈ။ ၶဝ်တူၺ်းဢၼိၸ်ႉၸလႄႈတုၵ်ႉၶၵေႃႈ လႆႈတြႃးပဵၼ်ပုတ်ႉထၸဝ်ႈ သူႇလဵၵ်ႉဢႃႈ။ မၼ်းပဵၼ်ၶိူင်ႈတိုဝ်းၵမ်ၶွင်ပၸ်ႉၸေႇၵပုတ်ႉထၶဝ်ၸဝ်ႈ။ လႄႈသင် ဢၼ်ၼႆႉပဵၼ်သႃႇသၼသၢၵ်ႈသေႇဢၼ်ၼိုင်ႈ တီႈၽြႃးပဵၼ်ၸဝ်ႈႁေႃးမႃး။ လိူဝ်သေၼၼ်ႉၼႆ လွင်ႈတၢင်းဢၼိၸ်ႉၸလႄႈ လွင်ႈတၢင်းတုၵ်ႉၶၼႆႉၼႆ မၼ်းမီးၼႂ်းဢွင်ႇပႅတ်ႇပိူင် သၸ်ႉၸၵ ၵလပိုၵ်ႈၼၼ်ႉၼႃႇ ၵလပိုၵ်ႈၼၼ်ႉ ဢၼ်ၼၼ်ႉၵေႃႈ မၼ်းၼႆႉမီးဝႃႇတ ဢၼိၸ်ႉၸလႄႈတုၵ်ႉၶ။ မၼ်းၵေႃႈမီးလုၵ်ႈၼွင်ႉတပႄးၼမ်။ ဢၼိၸ်ႉၸၼႆႉ ပွင်ႇဝႃႈပဵၼ်သင်လႃႇ ပဵၼ်လူႉ။ တုၵ်ႉၶၼႆႉပဵၼ်သင်ၼႆ ပဵၼ်ဝေႇတၼႃႇ ယၵ်ႉဝေႇတၼႃႇ ယၵ်ႉၸဵပ်းၸိူဝ်းၼႆႉ။ ဢၼ်ၼႆႉႁွင်ႉဝႃႈ ယၵ်ႉဝေႇတၼႃႇ။ ၵမ်းၼႆႉ ပဵၼ်လူႉၼႆႉ သမ်ႉလုၵ်ႉတီႈလႂ်မႃးၼႆ လုၵ်ႉတီႈပဵၼ်တုၵ်ႉၶမႃး ၸင်ႇလႆႈပဵၼ်လူႉ။ ဢၼ်တုၵ်ႉၶၼႆႉ သမ်ႉလုၵ်ႉတီႈလႂ်မႃး လုၵ်ႉတီႈပဵၼ်လူႉမႃး ၸင်ႇလႆႈပဵၼ်တုၵ်ႉၶၼၼ်ႉၵေႃႈ ၵွပ်ႈပိူဝ်ႈ ဢၼိၸ်ႉၸလႄႈတုၵ်ႉၶၼႆႉ မၼ်းယင်းတိုၵ်ႉပဵၼ်ၽွၼ်းဢၵျူဝ်းယူႇ။ ပေႃးၼႂ်းလွၼ်ႉဝိပသ်သၼႃႇဝႃႈတႄႉတႄႉ ပေႃးဢမ်ႇပႆႇဝၢင်းပဵၼ်ဢၼတ်ႉတလႆႈၼႆၵေႃႈ မၼ်းပဵၼ်ဝိပသ်သၼႃႇ မၼ်းငၢႆးငၢႆးယူႇ ၵူၺ်းၵႃႈမၼ်းဢမ်ႇတဵမ်။ ပေႃးပဵၼ်မဵဝ်းသမ်ႇမႃႇတိတ်ႉထိတႄႉၵေႃႈ မီးယူႇ ၵူၺ်းၵႃႈဢမ်ႇမီးသမ်ႇမႃႇသင်ႇၵပ်ႉပ။ မီးလွင်ႈတၢင်းတႅပ်းတတ်းသိၼ်ၸႂ်ဝႃႈ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ ယင်းတိုၵ်ႉပဵၼ်ၵဝ်ယူႇ။ ႁဝ်းသမ်ႉယၵ်ႉဝႃႈ ပေႃးမၼ်းလူႉၵႂႃႇယဝ်ႉ ပဵၼ်ၼိပ်ႉပၢၼ်ႇၼႆ၊ ပေႃးၸဵပ်းၼႆႉ မၼ်းႁၢႆၵႂႃႇယဝ်ႉ ပဵၼ်ၼိပ်ႉပၢၼ်ႇၼႆ ၵေႃႈယင်းပႆႇၸႂ်ႈတိူဝ်ႉ၊ မၼ်းတိုၵ်ႉပဵၼ်ၽွၼ်းဢၵျူဝ်းမၼ်းယူႇတိၵ်းတိၵ်း၊ ဢမ်ႇပႆႇပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉ။ တေႃႈၼင်ႇဝိပသ်သၼႃႇၼႆႉၼႆႉ မၼ်းယင်းပဵၼ်သႃမၼ်ႇဝႆႉၼႆႉ ပေႃးႁဝ်းဢမ်ႇႁူႉတီႈပွင်ႇတီႈပဵဝ်မၼ်း ထၢင်ႇဝႃႈ တီႈလႆႈၼိပ်ႉပၢၼ်ႇၼႆႉ သမ်ႉၵႂႃႇပဵၼ်ရူႇပဝႃႈ၊ မၼ်းလီယူႇႁႃႉ မၼ်းလီယူႇၼင်ႇၵဝ်ႇဝႃႈ။ မၼ်းပူၼ်ႉလွင်ႈတၢင်းတီႈသမထ 40 ၼႆႉ မၼ်းပူၼ်ႉမႃးယူႇၼႂ်းဢၼိၸ်ႉၸဝႃႈ။ မၼ်းသမ်ႉၼိူဝ် သုင်လိူဝ်သေ ၶႅမ်ႉလိူဝ်သေ သမထ 40 ၼၼ်ႉၼႃႇ။ ဢၼ်မၼ်းမႅၼ်ႈလွၼ်ႉတွၼ်းၵႄႈလိူဝ်သမထ 40 ၼႆႉ မၼ်းသမ်ႉပဵၼ်သင်ၼႆ မၼ်းပဵၼ်ဢၼိၸ်ႉၸ ဝိပသ်သၼႃႇ။ တေဝႃႈမၼ်းတဵမ် 100 မၼ်းပႆႇတဵမ် 100 တိူဝ်ႉ၊ မၼ်းယင်းတိုၵ်ႉၶိုင်ႈၶိုင်ႈၵၢင်ၵၢင်ယူႇ၊ မၼ်းတိုၵ်ႉႁၼ်ယူႇ၊ ၵူၺ်းၵႃႈ မၼ်းမီးလွင်ႈတၢင်းသုင်းၽႅတ်ႈလႄႈ မီးလွင်ႈတၢင်းတႅပ်းတတ်းသိၼ်ၸႂ် တေၵႂႃႇတၢင်းၼႃႈလႆႈ။ ၸင်ႇဝႃႈ ပေႃးႁၼ်ဢၼိၸ်ႉၸၼႆၸိုင် မၼ်းတေၽႃႈဝၢင်းလႆႈ မိတ်ႉသႃႇတိတ်ႉထိ တၢင်းႁၼ်ၽိတ်းဝႃႈ။ ဢၼ်ႁၼ်ၽိတ်းၼႆႉ ႁၼ်သင် ႁၼ်ဝႃႈမၼ်းမၼ်ႈၵိုမ်းၼၼ်ႉၼႃႇ။ သင်ဝႃႈ ပေႃးယၵ်ႉၵႂႃႇယဝ်ႉ မၼ်းလူႉၵႂႃႇယဝ်ႉ ဢေႃႈ မၼ်းမၼ်ႈၵိုမ်းၼႆ ၸင်ႇတေႁၼ်ဢၼ်မၼ်ႈမႅၼ်ႈၵိူတ်ႇၶိုၼ်ႈမႃးၼႃႇ။ ၵူၺ်းၵႃႈ ပေႃးႁၼ်ဢၼိၸ်ႉၸၼႆၸိုင် တုၵ်ႉၶဢမ်ႇပႆႇပွင်ႇ ဢၼတ်ႉတၵေႃႈ ဢမ်ႇပႆႇပွင်ႇတိူဝ်ႉ။ ပေႃးၵႂႃႇယၵ်ႉဢၼ်ၼၼ်ႉဢၼ်ၼိုင်ႈဢၼ်လဵဝ်လႄႈ ယၵ်ႉႁႂ်ႈမၼ်းပဵၼ်ဢၼိၸ်ႉၸၵူၺ်း ယၵ်ႉႁႂ်ႈမၼ်းပဵၼ်လူႉၵူၺ်း ၵႃႈဢမ်ႇပွင်ႇတုၵ်ႉၶ ဢမ်ႇဝူၼ်ႉဝႃႈပဵၼ်ဢၼတ်ႉတၼႆၵေႃႈ မၼ်းၵႂႃႇပဵၼ်ႁိုဝ်ၼႆ ယၵ်ႉရုပ်ႈလႆႈပဵၼ်ရူႇပဝႃႈ။ ပေႃးၵႆႉယၵ်ႉ ယၵ်ႉႁႂ်ႈမၼ်းႁၢႆပႅတ်ႈ ႁၢႆပႅတ်ႈယဝ်ႉၵေႃႈ ၵမ်းလိုၼ်းသုတ်းမႃး ပေႃးတၢႆၵႂႃႇ ၵႂႃႇပဵၼ်သင်လႃႇ ၵႂႃႇပဵၼ်ရူႇပဝႃႈ။ ရူႇပသၢင်ၼၼ်ႉၼႃႇ။ ၼႂ်းမိူင်းရူႇပၼၼ်ႉ ၶိုၼ်ႈၵႂႃႇတၢႆဢဝ်ၵႂႃႇပဵၼ်သၢင်ဝႃႈၼၼ်ႉ မၼ်းငၢႆးငၢႆးမိူၼ်ၼိပ်ႉပၢၼ်ႇၼင်ႇၵဝ်ႇဢႃႈ။ ပေႃးဝႃႈႁဝ်းယၵ်ႉဝႃႈမၼ်းႁၢႆၵႂႃႇယဝ်ႉ ၸႂ်ၵေႃႈၼိမ်မႃး ၸႂ်ဢမ်ႇၽုင်ႇဢမ်ႇပိဝ် ၵွပ်ႈပိူဝ်ႈမၼ်းလပ်းလႆႈၼိဝရၼ မၼ်းမီးဢၼ်မႃးယႃႉမႃးၵဝ်းဢႃႈ။ မၢင်ပွၵ်ႈၵေႃႈ မၼ်းယူႇၵႃႈပၸ်ႉၸုပၼ်ႇ ယဵၼ်ယဵၼ်သီႇသီႇဝႆႉ ႁၼ်ယူႇ ႁူႉယူႇ မီးယူႇ တူၺ်းယူႇၸိူင်ႉၼၼ် မၼ်းတတ်းတိူဝ်ႉ တိုၵ်ႉႁၼ်ယူႇ ႁူႉယူႇ မီးယူႇ ဢတ်ႉတတိုၵ်ႉၼွၼ်းလပ်းၶူၼ်ယူႇဢႃႈ တိုၵ်ႉယူႇလိုၵ်ႉယူႇ ဢတ်ႉတတူဝ်ၼၼ်ႉ ပႆႇႁၼ် ပႆႇႁူႉၸၵ်းဢတ်ႉတတိူဝ်ႉ။ ဢၼ်ၼႆႉမၼ်းပဵၼ်ၸိူင်ႉၼၼ်ၼႆႉ ပေႃးႁၼ်ဢၼိၸ်ႉၸ မၼ်းတေမေႃဝၢင်းလႆႈ ၵူၺ်းၵႃႈဢမ်ႇတတ်းလႆႈၼႃႇ ဝၢင်းလႆႈၵူၺ်း။ ဝၢင်းလႆႈ လွင်ႈတၢင်းႁၼ်ၽိတ်း ဝႃႈမၼ်ႈၵိုမ်းၼၼ်ႉ ဢေႃႈ တီႈတႄႉမၼ်ႈၵိုမ်း။ ၵႃႈၼႆႉ ႁဵတ်းၵႂႃႇႁဵတ်းမႃး ယုမ်ႇယမ်ဝႃႈ ဢေႃႈ ၵွပ်ႈပိူဝ်ႈတူဝ်ၼႆႉ ႁဵတ်းႁႂ်ႈၵဝ်ပဵၼ်တုၵ်ႉၶ။ သင်ဝႃႈမၼ်းဢမ်ႇမီးတူဝ်ၵေႃႈ ၵဝ်ဢမ်ႇတုၵ်ႉၶယဝ်ႉဢႃႈ။ ၸင်ႇဝႃႈ ပေႃးမၼ်းတၢႆၵႂႃႇ ၵႂႃႇပဵၼ်ရူႇပၼၼ်ႉ ၼင်ႈတဵတ်ႈတဵတ်ႈယဵၼ်ယဵၼ်ဝႆႉ ဢမ်ႇႁူႉသင် ဢမ်ႇႁူႉၸဵပ်း ႁူႉၵူၼ်ႉ ႁူႉၶိုၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈမၼ်းယုမ်ႇဝႃႈ ၵွပ်ႈပိူဝ်ႈမီးတူဝ်ၼႆႉဢႃႈ မၼ်းၸင်ႇတေပဵၼ်တုၵ်ႉၶဝႃႈ။ မၼ်းယုမ်ႇယမ်ဝႃႈ ပေႃးတူဝ်ၼႆႉႁၢႆပႅတ်ႈယဝ်ႉၵေႃႈ ဢမ်ႇမီးဢႃႈ တုၵ်ႉၶၼႆႉ။ ၵွပ်ႈပိူဝ်ႈႁဝ်းမီးႁူဝ် မီးၶႃ မီးမိုဝ်းၼႆႉ ၼင်ႈယူႇတုၵ်ႉသုၵ်ႉၼႆႉ ၵွပ်ႈပိူဝ်ႈမီးဢၼ်ၼႆႉ ပေႃးၵဝ်ယၵ်ႉႁၢႆပႅတ်ႈၵေႃႈ မၼ်းတေဢမ်ႇမီးဢႃႈ။ ပေႃးမၼ်းဢမ်ႇမီးဢႃႈၵေႃႈ ပဵၼ်ၼိပ်ႉပၢၼ်ႇယဝ်ႉဝႃႈ။ ဢမ်ႇၸႂ်ႈတိူဝ်ႉဝႃႈၼၼ်။ ပေႃးယၵ်ႉလုပ်ႈလႆႈ တိုၵ်ႉပဵၼ်ရူႇပယူႇဢႃႈ။ ပေႃးလုပ်ႈသုတ်းသဵင်ႈၵႂႃႇယဝ်ႉ လုပ်ႈဢၼ်လႂ်ၵေႃႈယဝ်ႉၼႃႇ လုပ်ႈဢၼ်ပိူၵ်ႇပိူၵ်ႇၵေႃႈယဝ်ႉ လုပ်ႈဢၼ်တီႈမၼ်းပဵၼ်ၼိူဝ်ႉၵေႃႈယဝ်ႉ လုပ်ႈတီႈမၼ်းပဵၼ်လွၼ်ႉၵေႃႈယဝ်ႉဢႃႈ။ ပေႃးဝႃႈယင်းတိုၵ်ႉမီးလုပ်ႈလႄႈႁၢႆပႅတ်ႈၼႆႉ ထၢမ်ဝႃႈမေႃလူႉႁႃႉ လူႉၼင်ႇၵဝ်ႇ၊ ႁၢႆႁႃႉ ႁၢႆၼင်ႇၵဝ်ႇ။ ၵူၺ်းၵႃႈ မၼ်းဢမ်ႇသုတ်း မၼ်းဢမ်ႇတတ်း မၼ်းဢမ်ႇၶၢတ်ႇ။ မၼ်းယူႇလိုၵ်ႉၼႃႇ မၼ်းယင်းတိုၵ်ႉမီးဢၼုၵိလေႇယူႇ။ မၼ်းယင်းယူႇ တိုၵ်ႉယူႇလိုၵ်ႉလိုၵ်ႉ မၢင်ပွၵ်ႈ ပေႃးမၼ်းၼင်ႈ ႁဝ်းၵေႃႈၸဵပ်းၼႆႉ ဢမ်ႇမီးဢႃႈ။ ၼင်ႈလႆႈပဵၼ်ဝၼ်းဝၼ်း ဢၼ်ပိူၼ်ႈဝႃႈ ၶဝ်ႈၸၢၼ်ႇသမႃႇပၢတ်ႈၼၼ်ႉၼႃႇ။ ပေႃးလႆႈဢၼ်ၼႆႉ မၼ်းတေၶဝ်ႈၸၢၼ်ႇသမႃႇပၢတ်ႈ။ ၵူၺ်းၵႃႈ မၼ်းပဵၼ်ၽလသမႃႇပၢတ်ႈၼႃႇ။ ပေႃးၽလသမႃႇပၢတ်ႈၼႆႉ ပဵၼ်ဢရိယႃႇၼႆႉ ပိူၼ်ႈတေႁွင်ႉပဵၼ်ၽလသမႃႇပၢတ်ႈ။ ပေႃးဝႃႈၶဝ်ႈၸၢၼ်ႇၼႆႉ မၼ်းတိုၵ်ႉပဵၼ်သမထယူႇတိၵ်းတိၵ်းဢႃႈ။ မၼ်းငၢႆႈယူႇ ၵူၺ်းၵႃႈ မၼ်းပူၼ်ႉလိူဝ်သမထမႃး။ တေဝႃႈၶဝ်ႈဝိပသ်သၼႃႇၵေႃႈ ဢမ်ႇပႆႇၸႂ်ႈ၊ တေဝႃႈပဵၼ်သမထၵေႃႈ ဢမ်ႇပႆႇၸႂ်ႈ၊ မၼ်းတိုၵ်ႉဢႃႈၶႃၵိပ်ႈႁွင်ႈယူႇ။ တေထွႆၵေႃႈ ဢမ်ႇၸၢင်ႈထွႆ၊ တေၵႂႃႇၵေႃႈ ဢမ်ႇၸၢင်ႈၵႂႃႇၼႆႉ။ ပေႃးမၼ်းၵႂႃႇၵိုတ်းယူႇတီႈသၽႃႇဝတီႈဢၼိၸ်ႉၸၼႆႉ ပေႃးဢမ်ႇပႆႇပွင်ႇၸၵ်းတုၵ်ႉၶ ဢမ်ႇပႆႇဝူၼ်ႉတုၵ်ႉၶ ပဵၼ်ဢၼတ်ႉတတိူဝ်ႉၼႆႉ မၼ်းတေပဵၼ်မွၵ်ႈၵႃႈၼၼ်ႉ။ ႁဵတ်းၵၢၼ်မၼ်းယင်းပႆႇထိုင်တီႈထိုင်တၢင်းၼၼ်ႉၼႃႇ၊ မၼ်းယင်းတိုၵ်ႉယုမ်ႇဝႃႈ ပေႃးဢမ်ႇမီးတူဝ်ယဝ်ႉၵေႃႈ ပဵၼ်ၼိပ်ႉပၢၼ်ႇယဝ်ႉဢႃႈ၊ မၼ်းဢမ်ႇၸႂ်ႈတိူဝ်ႉ။ ၵေႃႈလၢႆးဝိပသ်သၼႃႇဝႃႈတႄႉတႄႉ ဢမ်ႇပႆႇၸႂ်ႈတိူဝ်ႉ။ မၼ်းယင်းတိုၵ်ႉတေသိုပ်ႇၶၢဝ်းတၢင်းၼၼ်ႉလႄႈ တိုၵ်ႉဢႃႈၶႃၵိပ်ႈႁွင်ႈလႄႈ ဢမ်ႇၸၢင်ႈၵႂႃႇတၢင်းၼႃႈလႄႈ ဢမ်ႇၸၢင်ႈပွၵ်ႈတၢင်းလင်လႆႈၼၼ်ႉၼႃႇ။ သမ်ႉထၢင်ႇဝႃႈပဵၼ်ၼိပ်ႉပၢၼ်ႇၼႃႇ။ ၵူၼ်းႁဝ်းၼႆႉ ႁဵတ်းၵၢၼ်တြႃး ထၢင်ႇဝႃႈတေလႆႈၼိပ်ႉပၢၼ်ႇၼႃႇ၊ ထၢင်ႇဝႃႈတေပဵၼ်ၼိပ်ႉပၢၼ်ႇတႄႉ သမ်ႉဢမ်ႇပဵၼ်ၼႆႉ သမ်ႉၵႂႃႇပဵၼ်သၢင်ပႅတ်ႈၼႆႉၵေႃႈ မီးတင်းၼမ်ဢႃႈ။ ၵွပ်ႈပိူဝ်ႈဢမ်ႇႁူႉၼၼ်ႉၼႃႇ၊ ၵွပ်ႈပိူဝ်ႈဢမ်ႇမေႃဝူၼ်ႉ မေႃထတ်းသၢင် ၵႂႃႇၵိုတ်းပႅတ်ႈတီႈၼၼ်ႈၼႆလႄႈ ဢမ်ႇသိုပ်ႇၶၢဝ်းတၢင်းထႅင်ႈၼၼ်ႉၼႃႇ။ ပၢႆႈၸဵပ်းပၢႆႈတုၵ်ႉၶပႅတ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ၶေႃႈဢၼ်လမ်ႇလွင်ႈတႄႉတႄႉ ၵွပ်ႈပိူဝ်ႈဝႃႈ မၼ်းၼမ်ၼႃႇယဝ်ႉၼႆႉ။ ဢၼ်ႁဝ်းလႆႈၵျၢင်ႉလႆႈတိုဝ်းၵမ်မႃးၼႆႉ ပေႃးတဵမ်ပိၵ်ႉၵႂႃႇသဵင်ႈသဵင်ႈ ၵမ်ႈၼမ်ၸိူဝ်းၽွၼ်းလီမၼ်းၸိူဝ်းၼႆႉ မၼ်းတေမီးပီႇတိ လႄႈသင် တေမီးလွင်ႈတၢင်းႁူမ်ၸူမ်းမၼ်း ပျေႃႇယူႇတီႈဢၼ်မၼ်းလႆႈၼၼ်ႉၼႆႉ။ ဢၼ်မၼ်းပဵၼ်လူႉ လူႉၵႂႃႇၼၼ်ႉၼႆႉ မၼ်းပျေႃႇၼႃႇ။ ပေႃးဝႃႈမၼ်းလႆႈလူႉၵႂႃႇယဝ်ႉၼႆႉ ပေႃးၶႂ်ႈၵႃႈ ပေႃးၶႂ်ႈဝႅၼ် ပေႃးၶႂ်ႈလုၵ်ႉၵႃႈ မၼ်းၸႂ်ႈဝႃႈ ၽဵင်းၵႂၢမ်းမၼ်းလီထွမ်ႇၼႆ လုၵ်ႉၵႃႈဢမ်ႇၸႂ်ႈ၊ သဵင်ၵွင်မၼ်းၶႅမ်ႉၼႆ လုၵ်ႉၵႃႈဢမ်ႇၸႂ်ႈ၊ ၵွပ်ႈပိူဝ်ႈမၼ်းထၢင်ႇဝႃႈမၼ်းတေလူႉ။ ယူႇလၢႆ ပေႃးၵူၼ်းႁႂ်ႈႁဵတ်း ၵႆႉႁဵတ်း ဝူၼ်ႉပဵၼ်ဢၼိၸ်ႉၸ ပိူင်ၼိုင်ႈပိူင်လဵဝ်ၵၼ်ၼႆႉ ၸေႇတၼႃႇၵေႃႈႁႅင်းဢႃႈ၊ တႃႇၼၵေႃႈႁႅင်း၊ သတ်ႉထႃႇၵေႃႈႁႅင်းဢႃႈ။ မၢင်ပွၵ်ႈ သတ်ႉထႃႇႁႅင်းၵေႃႈ မၼ်းႁႄႉပိင်ႇၺႃႇၼင်ႇၵဝ်ႇ။ ဢၼ်ႇတရႄႇမၼ်းၼၼ်ႉ သတ်ႉထႃႇႁႅင်းပူၼ်ႉတီႈၼႃႇၵေႃႈ မၼ်းသမ်ႉႁႄႉႁပ်ႉတပ်ႉပိင်ႇၺႃႇၼင်ႇၵဝ်ႇ။ ၸွင်ႇဝႃႈ သတ်ႉထႃႇမၼ်းမေႃလူႉလႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ မိူၼ်ၼင်ႇမၼ်းမီးသင်တႄႉ မီးတူဝ်မီးၸႂ်ဢၼ်ၼိုင်ႈဢၼ်လဵဝ်ၵူၺ်း ၽူင်ႉယူႇၵႂႃႇတၢင်းလႂ် ငၢႆးငၢႆး မိူၼ်ၼိပ်ႉပၢၼ်ႇၼင်ႇၵဝ်ႇ။ ၵူၺ်းၵႃႈ ဢမ်ႇပႆႇၸႂ်ႈ ႁႂ်ႈႁဝ်းပွင်ႇဝႆႉ မၼ်းပႆႇၸႂ်ႈ မၼ်းပႆႇယဝ်ႉ ၵၢၼ်ယင်းမၼ်းၼိုင်ႈ တိုၵ်ႉတေသိုပ်ႇပဵၼ်ၵႂႃႇထႅင်ႈယူႇ။ တုၵ်ႉၶၵေႃႈ ဢမ်ႇပႆႇႁူႉၸၵ်းတိူဝ်ႉ၊ ဢၼတ်ႉတပဵၼ်ႁိုဝ်ၵေႃႈ ယင်းဢမ်ႇပႆႇႁူႉၸၵ်းတိူဝ်ႉ၊ ပေႃးတိုၵ်ႉႁၼ်ဢၼိၸ်ႉၸၵူၺ်းၵေႃႈ။ ၵႃႈၼႆႉ ပေႃးႁၼ်တုၵ်ႉၶၼႆၸိုင် တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်ၵေႃႈလီ တီႈၸႂ်ၵေႃႈလီ ယၵ်ႉယၵ်ႉ တီႈမၼ်းပဵၼ်ယူႇတီႈတူဝ် တီႈမၼ်းပဵၼ်ယူႇတီႈၸႂ် တုၵ်ႉၶလႄႈတူဝ်လႄႈသင် တုၵ်ႉၶလႄႈၸႂ်လႄႈသင် ၵွပ်ႈပိူဝ်ႈႁဝ်းၽၢၼ်ႇလႆႈတုၵ်ႉၶတူဝ်ယဝ်ႉၼႆလႄႈ ၵူၺ်းၵႃႈ သမ်ႉၶိုၼ်းတေလႆႈပိုင်ႈဢိင်လိူဝ်သေတူဝ်လႄႈ ပိုင်ႈဢိင်လိူဝ်သေၸႂ်လႄႈ ယၵ်ႉတီႈဢၼ်ၸႂ်ႁပ်ႉႁူႉၸဵပ်းၵႅၼ်ႇတူင်ႉတွတ်ႇၼႆႉသၢၼ်ၸိူဝ်းၼႆႉ ႁပ်ႉၸဵပ်းႁပ်ႉသႅမ်ႇၸိူဝ်းၼႆႉ ပေႃးတူၺ်းၸဵပ်းတီႈမၼ်းပေႃႇမႃးၼႆသင် ယၵ်ႉယၵ်ႉ ၵွႆးၵွႆးလဵၵ်ႉ ၵွႆးၵွႆးလဵၵ်ႉ ပေႃးမၼ်းယႂ်ႇမႃးပဵၼ်ၵွၼ်ႈပဵၼ်ၵမ် ပေႃးယၵ်ႉၵႂႃႇၸဵပ်းဝေႇတၼႃႇၼႆႉ ၵွႆးၵွႆးလဵၵ်ႉလူင်း လဵၵ်ႉလူင်း ဢၼ်လႄႈ ၸဵပ်းႁၢႆပႅတ်ႈၸိူဝ်းၼႆႉ ပိူၼ်ႈႁွင်ႉဝႃႈ ယၵ်ႉဝေႇတၼႃႇ။ ၼႃႇ ၸဵပ်းယဝ်ႉ ၸဵပ်းယဝ်ႉ သႅပ်ႇယဝ်ႉ သႅပ်ႇယဝ်ႉ ၵႅၼ်ႇယဝ်ႉ ၵႅၼ်ႇယဝ်ႉ ယေႃႈလူင်းယဝ်ႉ လဵၵ်ႉယဝ်ႉ လဵၵ်ႉယဝ်ႉ မွၵ်ႈၶႃႈၼႆႉ မွၵ်ႈၶႃႈၼႆႉ မိူၼ်ႁဝ်းတွင်း ဢဝ်သတိမၢႆတွင်းၸွမ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ မၼ်းယင်းတိုၵ်ႉပဵၼ်လၢႆးသတိယူႇတိၵ်းတိၵ်းဢႃႈ။ တူၺ်းတီႈသၽႃႇဝဢၼိၸ်ႉၸပဵၼ်လူႉၼႆႉၵေႃႈ ယင်းတိုၵ်ႉပဵၼ်သတိလႄႈဢွၼ်ႁူဝ်တိၵ်းတိၵ်း။ တူၺ်းတီႈတုၵ်ႉၶၼႆႉၼႆႉၵေႃႈ ယင်းတိုၵ်ႉပဵၼ်သတိလႄႈဢွၼ်ႁူဝ်တိၵ်းတိၵ်းဢႃႈ။ မၼ်းယင်းတိုၵ်ႉၶၢတ်ႇပိင်ႇၺႃႇ ဢမ်ႇပႆႇမီးၺၢၼ်ႇပိင်ႇၺႃႇတိူဝ်ႉ။ မိူဝ်ႈလႂ်လႄႈ မၼ်းဢဝ်ဢၼတ်ႉတႁဵတ်းၵၢၼ်ၼႆႉ မၼ်းတိုၵ်ႉဢဝ်သတိဢွၼ်ႁူဝ် ဢဝ်သမႃႇထိဢွၼ်ႁူဝ်တိၵ်းတိၵ်းဢႃႈ။ ဢဝ်သတိသမႃႇထိဢွၼ်ႁူဝ်တိၵ်းတိၵ်းဢႃႈ။ တိုၵ်ႉၵႂႃႇဢဝ်တီႈ ဢဝ်ၼူမ်းတီႈၶဝ်ဝူဝ်းတိၵ်းတိၵ်းဢႃႈ မၼ်းလႆႈတီႈၼူမ်းဝူဝ်းတိၵ်းတိၵ်း မၼ်းလႆႈၼူမ်းဝူဝ်း။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ပေႃးၵႆႉႁဵတ်းၵႆႉယၵ်ႉတူၺ်းတိၵ်းတိၵ်းၼႆႉ မိူၼ်ၼင်ႇမၼ်းမီးၼမ်ႉမီးတူဝ်။ ဢေႃႈ တုၵ်ႉၶ ၵိလေႇသႃႇၼႆႉ မၼ်းမီးၸဵပ်းၼႆလူးၼႆႉ ပေႃးၸဵပ်းဢမ်ႇမီးၵေႃႈ ၵိလေႇသႃႇၼႆႉမူတ်းယဝ်ႉၼႆႉ။ ၵွပ်ႈပိူဝ်ႈမၼ်းမီးၸဵပ်းမီးသႅပ်ႇလႄႈ ပေႃးဝႃႈယၵ်ႉၸဵပ်းၵႅၼ်ႇသႅပ်ႇႁၢႆယဝ်ႉၼႆၵေႃႈ ၵိလေႇသႃႇၼႆႉမူတ်း မၼ်းထၢင်ႇပႅတ်ႈၸိူင်ႉၼၼ်။ ႁဵတ်းၵႂႃႇႁဵတ်းမႃးၼႆႉ မၼ်းတေထၢင်ႇဝႃႈ ၵွပ်ႈပိူဝ်ႈမီးၸႂ်ၼႆႉ ၸင်ႇတေတုၵ်ႉၶ။ သင်ဝႃႈမၼ်းမီးၸႂ်ပႅတ်ႈလႄႈ ယၵ်ႉႁႂ်ႈၸႂ်မၼ်းလူႉပႅတ်ႈလႄႈၵေႃႈ ဢၼ်ၼၼ်ႉၼႃႇ ပဵၼ်ၼိပ်ႉပၢၼ်ႇၼႆႉ မၼ်းသမ်ႉတေထၢင်ႇၸိူင်ႉၼၼ်ပႅတ်ႈဢႃႈ။ တီႈတႄႉမၼ်းသမ်ႉဢမ်ႇၸႂ်ႈၼင်ႇၵဝ်ႇ။ ပေႃးဝႃႈႁဝ်းယၵ်ႉရုပ်ႈ ရုပ်ႈႁၢႆယဝ်ႉပဵၼ်ရူႇပ ရုပ်ႈဢမ်ႇမီးသေဢၼ်ယဝ်ႉ ႁၢႆပႅတ်ႈ ႁၢႆပႅတ်ႈယဝ်ႉပဵၼ်ရူႇပ။ ၵမ်းၼႆႉ ပေႃးႁဝ်းယၵ်ႉၼၢမ်ႇ ယၵ်ႉၸႂ် ၸႂ်တူဝ်ၼႆႉ ၼၢမ်ႇတူဝ်ၼႆႉ ႁၢႆပႅတ်ႈၼႆ သမ်ႉပဵၼ်ဢရူႇပ။ ၵွပ်ႈပိူဝ်ႈၸႂ်ၼႆႉ မၼ်းသမ်ႉလိုၵ်ႉလိူဝ်သေရုပ်ႈထႅင်ႈဢႃႈ။ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ ၵွပ်ႈပိူဝ်ႈမီးၸႂ်တူဝ်ၼႆႉ ပေႃးဢမ်ႇမီးၸႂ်တူဝ်ၼႆႉၵေႃႈယဝ်ႉဢႃႈ။ ၵွပ်ႈပိူဝ်ႈယုမ်ႇယမ်ဝႃႈ မၼ်းမီးၸႂ်တူဝ်ၼႆႉလႄႈ ပေႃးၸႂ်တူဝ်ၼႆႉႁၢႆပႅတ်ႈၼႆၵေႃႈယဝ်ႉဢႃႈ။ ဢမ်ႇတုၵ်ႉၶယဝ်ႉဢႃႈ။ ၵွပ်ႈပိူဝ်ႈမီးတူဝ်လႄႈ မီးၸႂ်လႄႈတုၵ်ႉၶ။ မၼ်းတေႁၼ် မီးလွင်ႈတၢင်းႁၼ်ၸိူင်ႉၼၼ်ပႅတ်ႈ။ ၵွပ်ႈပိူဝ်ႈသင် လၢႆးႁဵတ်းမၼ်းၼၼ်ႉ ဢဝ်သတိသမႃႇထိႁဵတ်းၵၢၼ်တိၵ်းတိၵ်းၼႃႇ။ ဢဝ်သတိယၵ်ႉဢႄႇ မိူဝ်ႈႁဵတ်းလႆႈၼႆၵေႃႈ ဢဝ်သတိၵႂႃႇတေႃႇသူႈၸွမ်းမၼ်းၼႆ။ ပေႃးဝႃႈမၼ်းလိူဝ်ၸႂ်မႃးၼႆ ပွၵ်ႈၶိုၼ်းမႃးယူႇတီႈသမႃႇထိ ဢဝ်ဢႃႇယုင်ႇၵႂႃႇဝႆႉ သိမ်းဝႆႉတီႈလႂ်တီႈၼိုင်ႈ ဢဝ်မႃးၶၢႆႉဝႆႉတီႈႁူဝ်လႄႈသင် ၶၢႆႉဝႆႉတီႈႁူးလင်လႄႈသင် ၶၢႆႉဝႆႉၶဝ်ႈၵႂႃႇၼႂ်းလိုၵ်ႉလိုၵ်ႉၼၼ်ႉလႄႈသင်ၼႆ မၼ်းမီးၵၢၼ်သတိလႄႈသမႃႇထိတိၵ်းတိၵ်းဢႃႈ။ ပေႃးဢဝ်လၢႆးႁဵတ်းၵၢၼ် တူၺ်းဢၼိၸ်ႉၸဢၼ်လဵဝ် တူၺ်းတုၵ်ႉၶဢၼ်လဵဝ်ၼႆႉ မၼ်းလီၵႂႃႇလၢႆးၼၼ်ႉတိၵ်းတိၵ်းဢႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁဵတ်းမႃးယဝ်ႉၼႃႇ။ ၽြႃးပဵၼ်ၸဝ်ႈ တႅၵ်ႈၼိူင်းမိူၼ်ၸိူင်ႉႁိုဝ်ၼႆဝႃႈ လၢႆးဢဝ်သတိသမႃႇထိႁဵတ်းၵၢၼ်ၼႆႉ မၼ်းမိူၼ်ၼင်ႇမႆႉတီႈဢၼ်မၼ်းယမ်းၼမ်ႉဝႆႉဝႃႈ။ ယမ်းတင်းသွင်လုၼ်ႈၼႃႇ မၼ်းဢမ်ႇၸႂ်ႈပဵၼ်မႆႉႁႅင်ႈ ပဵၼ်မႆႉလိပ်းဢႃႈ။ မႃးထူဝ်းၵၼ်ၵႃႈႁိုဝ် သီၵၼ်ၵႃႈႁိုဝ်ၵေႃႈ တႃႇတေလုၵ်ႉပဵၼ်ၾႆးၼႆႉ ဢမ်ႇမီးဝႃႈ။ ဢဝ်သမႃႇထိ ဢဝ်သီႇလသမႃႇထိဢွၼ်ႁူဝ်ၼႆႉ ၵေႃႈၼႆ ပေႃးဢဝ်သတိသမႃႇထိဢွၼ်ႁူဝ်ၼႆႉ သမ်ႉမိူၼ်ၼင်ႇမႆႉလိပ်းလႄႈမႆႉႁႅင်ႈဝႃႈ။ မႃးၸုပ်ႉၼမ်ႉဝႆႉလႄႈ မႃးထူဝ်းမႆႉႁႅင်ႈၼႆႉ တႃႇတေလုၵ်ႉပဵၼ်ၾႆးၵေႃႈ ဢမ်ႇမီးဝႃႈ။ ၽြႃးပဵၼ်ၸဝ်ႈ ၸင်ႇလႆႈဝူၼ်ႉဝႃႈ လိူဝ်သေဢဝ်မႆႉႁႅင်ႈလႄႈမႆႉႁႅင်ႈၼႆႉ ထူဝ်းၵၼ်ၵွၼ်ႇၼႃႇ မၼ်းၸင်ႇလႆႈလုၵ်ႉပဵၼ်ၾႆးလႆႈ။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼိၸ်ႉၸလႄႈ လွင်ႈတၢင်းတုၵ်ႉၶၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁဵတ်းမႃးယဝ်ႉ။ ဝၢႆးသေ ႁဵၼ်းႁူႉဢဝ်လွင်ႈတၢင်းပိင်ႇၺႃႇ ဢႃႇရယသေႇ ဝိတၵယသေႇ ၶဝ်ယဝ်ႉၵေႃႈ လႆႈမူတ်းယဝ်ႉ ၼႂ်းၶၢဝ်းတၢင်း 7 ဝၼ်းလုမ်းလုမ်းၵေႃႈ လႆႈဢၽိၺ်ႇၺၢၼ်ႇ တင်းမူတ်းတင်းသဵင်ႈၼႆႉၵေႃႈ ဢွင်ႇလႆႈယဝ်ႉၼႆၵေႃႈ ပေႃးပွၵ်ႈမႃးမိူၼ်ၵဝ်ႇၶိုၼ်း ၸႂ်ယင်းတိုၵ်ႉၽူင်ႉပိဝ်ၶိုၼ်း ယင်းတိုၵ်ႉၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းမေးယူႇ မၼ်းယင်းဢွၵ်ႇမႃးပဵၼ်ပွၵ်ႈပဵၼ်ၵမ်းယူႇ ၸႂ်ၵိလေႇသႃႇၼႆႉ ဢမ်ႇပႆႇၸႂ်ႈတိူဝ်ႉ။ ၸင်ႇလႆႈၽႃႈဝၢင်းပႅတ်ႈ လွင်ႈဢၼ်လႆႈၵျၢင်ႉတိုဝ်းၵမ်ၼႆလႄႈ မႃးၶူၼ်ႉႁႃတူၺ်းလၢႆးႁဵတ်း ယၵ်ႉတီႈဢၼ်မၼ်းပဵၼ်ဢၼိၸ်ႉၸတုၵ်ႉၶၼႆႉ ပေႃးတူၺ်းၵႂႃႇတူၺ်းမႃးၵေႃႈ ဢမ်ႇပႆႇၸႂ်ႈတိူဝ်ႉ။ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၵေႃႈ ယင်းတိုၵ်ႉၽိတ်းတၢင်းမၼ်းယူႇ။ ၵေႃႈၼႆ မၼ်းၸဝ်ႈၸင်ႇလႆႈမႃးၽႃႈဝၢင်းပႅတ်ႈ လွင်ႈတၢင်းဢၼိၸ်ႉၸလႄႈတုၵ်ႉၶလႄႈ မႃးဝူၼ်ႉပွင်ႇၸႅင်ႈလႅင်းၸႂ်ဢၼတ်ႉတၼႃႇ။ ၵွပ်ႈပိူဝ်ႈၼၼ် ပေႃးႁၼ်တုၵ်ႉၶ ပေႃးတုၵ်ႉၶႁၢႆၵႂႃႇယဝ်ႉၼႆၸိုင် ပေႃးယၵ်ႉဝေႇတၼႃႇ ယၵ်ႉၸဵပ်း မိူၼ်ၼင်ႇဢဝ်သတိမၢတ်ႈမၢႆတွင်းၸဵပ်းၼၼ်ႉၼႃႇ။ ဢေႃႈ ၸဵပ်းယဝ်ႉ ၸဵပ်းယဝ်ႉ ႁၼ်ယဝ်ႉ ၸဵပ်းယဝ်ႉ ၸဵပ်းယဝ်ႉ သႅပ်ႇယဝ်ႉ သႅပ်ႇယဝ်ႉ ၵႅၼ်ႇယဝ်ႉ ၵႅၼ်ႇယဝ်ႉ ၸဵပ်းၼႃႇ ဢေႃႈ ၸဵပ်း ၸဵပ်း တူၺ်းၵႂႃႇ ဢမ်ႇဝူၼ်ႉပဵၼ်ဢၼတ်ႉတၼၼ်ႉၼႃႇၼေႃႈ။ ၸဵပ်း ၸဵပ်း ၵႅၼ်ႇ ၵႅၼ်ႇ ၸဵပ်းယႂ်ႇ ၸဵပ်းလူင် ၸဵပ်းဢိတ်း ၸဵပ်းဢွတ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ မီးၼႂ်းၸဵပ်း ပဵၼ်ၼႂ်းၸဵပ်းၼႃႇ ပဵၼ်ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း တူဝ်ၸဵပ်း ၸႂ်ၸဵပ်း ၵဝ်ၸဵပ်း ၸဵပ်းမီးၼႂ်းၵဝ် ၵဝ်မီးၼႂ်းၸဵပ်း ၸဵပ်းၼႆႉ မၼ်းမီးယူႇ ၵူၺ်းၵႃႈ ၵဝ်တေဢမ်ႇႁႂ်ႈမၼ်းမီးၸဵပ်းၼႆၼႆႉ မၼ်းၶႂ်ႈပဵၼ်ၸိူင်ႉၼၼ်ၼႃႇ။ ၶိုဝ်းမၼ်းႁၢႆပႅတ်ႈၸဵပ်းၼႆႉ တီႈမၼ်းမီးတီႈတူဝ်ၵေႃႈယဝ်ႉ ႁူဝ်ၵေႃႈယဝ်ႉ ၶႃၵေႃႈယဝ်ႉ မိုဝ်းၵေႃႈယဝ်ႉ ပွင်ႇဝႃႈၸဵပ်းၼႆႉ မၼ်းပဵၼ်ဢၵျူဝ်းတုၵ်ႉၶ ၵေႃႈဝႃႈၼႆ။ သမ်ႉၵႂႃႇဢဝ်ဢမ်ႇၸပ်းတီႈမၼ်းၼႃႇ။ တီႈတႄႉမၼ်းယူႇၸမ်ၵၼ်ၼႃႇ ၵူၺ်းၵႃႈဢဝ်ဢမ်ႇၸပ်းမႅၼ်ႈ ၵွပ်ႈပိူဝ်ႈဢမ်ႇပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတလႄႈၼၼ်ႉ ယင်းတိုၵ်ႉၵႂႃႇဝူၼ်ႉဝႃႈ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းမီးတီႈၸဵပ်းၼႆႉ မီးတီႈတူဝ်ၸဵပ်း မီးတီႈၸႂ်ၸဵပ်းၼႆႉ ၵူၺ်းၵႃႈဢၼ်တူဝ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်တူဝ်ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈပဵၼ်တူဝ်ၼႆႉ ဢမ်ႇႁူႉ။ ဢၼ်ႁဝ်းယုမ်ႇယမ်ဝႃႈပဵၼ်ၸႂ်ၼႆႉ ႁဝ်းဢမ်ႇႁူႉ။ တီႈတႄႉ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႃႈပဵၼ်တူဝ်ၸႂ်ၵဝ်။ ၵူၺ်းၵႃႈ ဢၼ်တီႈယၵ်ႉသတိလႄႈ သမႃႇထိၼႆႉ မၼ်းဢမ်ႇယုမ်ႇဝႃႈ ဢမ်ႇပဵၼ်တူဝ်မၼ်းၼႆႉ မၼ်းဢမ်ႇယုမ်ႇ၊ မၼ်းတိုၵ်ႉဝႃႈပဵၼ်တူဝ်မၼ်းယူႇ၊ မၼ်းယင်းတိုၵ်ႉဝႃႈပဵၼ်ၸႂ်မၼ်းယူႇ။ ပေႃးတေဢဝ်တိုၵ်ႉတိုၵ်ႉဝႃႈ ၵွပ်ႈပိူဝ်ႈမၼ်းၵႂႃႇယၵ်ႉႁႂ်ႈၸဵပ်းႁၢႆၵၼ်ၼႃႇ။ ယၵ်ႉႁႂ်ႈမၼ်းလူႉၵႂႃႇလႄႈသင်၊ ယၵ်ႉႁႂ်ႈတုၵ်ႉၶၼႆႉႁၢႆၵႂႃႇလႄႈသင် ၸိူဝ်းၼႆႉ မၼ်းတိုၵ်ႉၵႂႃႇဢဝ်တီႈဢၵျူဝ်းမၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈဢၼ်ၸဵပ်းၵႅၼ်ႇတွင်ႉတွၼ်ႈၼႆႉ သၢၼ်တီႈတူဝ်လႄႈသင် တီႈၸႂ်လႄႈသင်ၼႆႉ မၼ်းတိုၵ်ႉပဵၼ်တုၵ်ႉၶသဵတ်ႈၸႃႇယူႇ။ မၼ်းပႆႇပဵၼ်ႁဵတ်ႇမၼ်းတိူဝ်ႉ၊ ပႆႇႁူႉၸၵ်းႁဵတ်ႇမၼ်းတိူဝ်ႉ။ ႁဵတ်းၵႂႃႇႁဵတ်းမႃး ပေႃးယၵ်ႉႁႂ်ႈၸဵပ်းမၼ်းႁၢႆၵေႃႈ ႁၢႆတႄႉလူးၼႆႉ၊ ယၵ်ႉတႄႉၵေႃႈ ႁၢႆတႄႉလူးၼႆႉ။ မႃးပေႃႇမႃး ယၵ်ႉႁႂ်ႈႁၢႆၵႂႃႇ၊ ယၵ်ႉႁႂ်ႈႁၢႆၵႂႃႇ၊ ယၵ်ႉလူၺ်ႈၸႂ်ႉသတိလႄႈ သမႃႇထိဢွၼ်ႁူဝ်ၼၼ်ႉၼႃႇ။ မၼ်းႁၢႆပႅတ်ႈၸိူင်ႉၼၼ်ၵူၺ်း။ ၵေႃႈၼႆ ပေႃးမၼ်းၵႆႉပဵၼ်ၸိူင်ႉၼၼ်တိၵ်းတိၵ်းၼႆ မၼ်းတေမေႃၽႃႈဝၢင်း သၵ်ႉၵႃႇယတိတ်ႉထိ။ သၵ်ႉၵႃႇယတိတ်ႉထိၼႆႉ ပွင်ႇဝႃႈ ထမ်းမီးဢမ်ႇႁၼ်ၼႃႇ။ ၵူၺ်းၵႃႈ ထမ်းမီးၼႆႉ မၼ်းႁၼ်ယဝ်ႉဢႃႈ။ ပေႃးႁၼ်ဢၼိၸ်ႉၸလႄႈ တုၵ်ႉၶၼႆႉ သမ်ႇမႃႇတိတ်ႉထိၼႆႉ ၵိူတ်ႇဢႃႈ။ ႁၼ်ဝႃႈ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်တုၵ်ႉၶ။ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ၵွင်တုၵ်ႉၶ၊ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ။ မၼ်းႁၼ်လႆႈၵႃႈၼၼ်ႉၼႆ။ ဢၼ်ဝႃႈပဵၼ်ဢၼတ်ႉတၼႆႉ မၼ်းပႆႇႁူႉ၊ ပေႃးဝႃႈမၼ်းယင်းတိုၵ်ႉတူၺ်း ဢၼိၸ်ႉၸ တုၵ်ႉၶၼႆႉ မၼ်းဢမ်ႇႁူႉ။ ၵေႃႈၼႆ ပေႃးမိူဝ်ႈလႂ် မၼ်းမႃးဝူၼ်ႉ မႃးယၵ်ႉတူၺ်းဢၼတ်ႉတၼႆႉၼႆႉ ၵေႃႈၼႆ မၼ်းၶိုၼ်ႈမႃးၼႂ်းလွင်ႈတၢင်းဝူၼ်ႉၼႆဝႃႈ ၵေႃႈၼႆ။ မိူၼ်ၼင်ႇသမ်ႇမႃႇတိတ်ႉထိၼႆႉ မၼ်းဢဝ်မႃးဝၢင်းဝႆႉ သိုဝ်ႈၼႃႈတၼ်းတႃယဝ်ႉဢႃႈ။ ဝၢင်းဝႃႈ ၼႂ်းတူဝ်ၼႂ်းၸႂ်ၼႆႉ တူၺ်းလႄႈ မၼ်းပဵၼ်ဢၼိၸ်ႉၸ တုၵ်ႉၶၵူၺ်း ဢမ်ႇဝႃႈလႆႈ။ ၵူၺ်းၵႃႈ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶၼႆႉၼႆႉ မၼ်းႁဵတ်းၵၢၼ်ၶွင်မၼ်း၊ ႁဝ်းၵႂႃႇသင်ႇဢမ်ႇလႆႈ၊ ႁဝ်းတေၵႂႃႇယၵ်ႉႁႂ်ႈမၼ်းႁၢႆလႄႈ ႁႂ်ႈမိူၼ်ၸႂ်ႁဝ်းဢမ်ႇလႆႈ။ မၼ်းႁၢႆလႄႈ မၼ်းပဵၼ်တြႃးၵေႃႈဢမ်ႇၸႂ်ႈ။ ၼႂ်းဢၼိၸ်ႉၸ တုၵ်ႉၶၼႆႉ ၶႂ်ႈယၵ်ႉၸိူဝ်ႉယၵ်ႉဢႃႈ မၼ်းတေပဵၼ်ၼိၸ်ႉၸလႄႈ မၼ်းဢမ်ႇပဵၼ်လႆႈ။ ၶႂ်ႈယၵ်ႉၸိူဝ်ႉယၵ်ႉဢႃႈ တုၵ်ႉၶၼႆႉ တႃႇမၼ်းတေသုတ်းလႆႈ ဢမ်ႇသုတ်းလႆႈၼႆႉ ဢထိပ်ႉပႄႇၶႂ်ႈပဵၼ်ၸိူင်ႉၼၼ်။ ၵူၺ်းၵႃႈ လွင်ႈတၢင်းႁၼ်တီႈတူဝ်ၸဝ်ႈၵဝ်ႇၼႆႉ ႁၼ်လႆႈမွၵ်ႈၵဝ်ႇဝႃႈ ၼႂ်းတူဝ်ၼႂ်းၸႂ်ၼႆႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ၊ ႁၼ်လႆႈၵႃႈၼၼ်ႉၵူၺ်း။ ၵူၺ်းၵႃႈ တေသူင်ႇၽႅတ်ႈၼႆႉ တႅပ်းတတ်းဝႃႈ ၵွပ်ႈပိူဝ်ႈတူဝ်လႄႈၸႂ်ၼႆႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼႆႉ ဢမ်ႇႁူႉလႆႈတူဝ်ၼၼ်ႉ၊ ပေႃးဢမ်ႇမီးသမ်ႇမႃႇသင်ႇၵပ်ႉပၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေဢဝ်လွင်ႈတၢင်းသမ်ႇမႃႇသင်ႇၵပ်ႉပၼႆႉ မႃးၸႂ်ႉၶိူင်ႈတိုဝ်း ဢဝ်မႆႉႁႅင်ႈလႄႈ မႆႉႁႅင်ႈလႄႈ ထူဝ်းၵၼ်ၼၼ်ႉၵမ်းၼႆႉ၊ ဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ်ၵမ်းၼႆႉ၊ သတိလႄႈ သမႃႇထိၼႆႉ ၽႃႈပႅတ်ႈ။ တူၺ်းၵႂႃႇၵေႃႈ တိုၵ်ႉၵေႃႈယၵ်ႉ ပေႃးသုတ်းပေႃးသဵင်ႈၵေႃႈ ယင်းဢမ်ႇပူၼ်ႉတိူဝ်ႉတုၵ်ႉၶၼႆႉ၊ ၸႂ်ၵိလေႇသႃႇၼႆႉ ယင်းတိုၵ်ႉမီးယူႇ၊ လိုၵ်ႉလိုၵ်ႉၼႆႉ ယင်းတိုၵ်ႉမီးယူႇၼႆႉ ၼေႃႇလွင်းၸဝ်ႈႁဝ်းၼႆႉ မၼ်းဢမ်ႇၸႂ်ႈယဝ်ႉဢႃႈ၊ သဵၼ်ႈတၢင်းၼႆႉ ၽိတ်းယဝ်ႉဢႃႈ။ တူဝ်ၵေႃႈႁၢႆယဝ်ႉဢႃႈ၊ ၸႂ်ၵေႃႈႁၢႆယဝ်ႉဢႃႈ၊ ၵေႃႈယင်းဢမ်ႇပႆႇႁဵတ်းႁႂ်ႈၵတ်းယဵၼ်ၸႂ်လႆႈတိူဝ်ႉ။ ႁူႉယူႇ ဢၼိၸ်ႉၸ တုၵ်ႉၶၼႆႉ ႁူႉယူႇလီလီဝႃႈ မၼ်းၶိုၼ်းပဵၼ်တုၵ်ႉၶ ႁူႉယူႇ။ ၵူၺ်းၵႃႈ ႁူႉယူႇၼႆႉ သမ်ႉတေလႆႈႁဵတ်းၸိူင်ႉလႂ်ဝၢင်းလႄႈ ၸိူင်ႉလႂ်တေပွႆႇလႄႈ မၢင်ၽဝ်ႇမၢင်ပွၵ်ႈၼႆႉ ပေႃးမၼ်းပဵၼ်မႃး သမ်ႉထၢင်ႇဝႃႈ မၼ်းမီးၼမ်ႉမီးတူဝ် ၶဝ်ႈၵႂႃႇၸူးမၼ်းတိၵ်းတိၵ်းၼႃႇ၊ ၶဝ်ႈၵႂႃႇယၵ်ႉမၼ်း လူႉၵေႃႈဢမ်ႇႁူႉလၢႆပွၵ်ႈဢႃႈ။ ရုပ်ႈၵေႃႈလူႉ ဝိၺ်ႇၺၢၼ်ႇၵေႃႈလူႉ လူႉဢမ်ႇႁူႉလၢႆပွၵ်ႈ လူႉယူႇၵူၺ်းၼႆ ပေႃးပွၵ်ႈၶိုၼ်ႈမႃး မိူၼ်ၼင်ႇၵူၼ်းၶၢင်ႇၼွင်ၼၼ်ႉၼႃႇ ၶၢင်ႇယဝ်ႉၶၢင်ႇထႅင်ႈ မိူဝ်ႈၼွင်မၼ်းမီးယူႇ ယႃႈယုၵ်းယၵ်းၼၼ်ႉၵေႃႈ ဢဝ်ဢၼ်ယေႈယႃႈယေႈယၵ်းမၼ်းဢွၵ်ႇ။ ယေႈယႃႈယေႈယၵ်းမၼ်းၼၼ်ႉ ဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉမၼ်းၼၼ်ႉ ပဵၼ်သင်ၼႆ ပဵၼ်သိၼ်။ ဢဝ်ဢၼ်ဝူၺ်ႇဢၼ်ႁၢင်ႈမၼ်းၸႃႉဢွၵ်ႇယဝ်ႉၼႆ ၵမ်းၼႆႉ ဢဝ်သတိသမႃႇထိႁဵတ်းၵၢၼ်။ ပေႃးဢဝ်သတိသမႃႇထိႁဵတ်းၵၢၼ်ယဝ်ႉၼႆၵေႃႈ ၶၢင်ႇၼွင်ဢဝ်ၵမ်းၼႆႉ ၶၢင်ႇဢွၵ်ႇ ၶၢင်ႇဢွၵ်ႇပွၵ်ႈဢိတ်း ၶၢင်ႇဢွၵ်ႇပွၵ်ႈဢိတ်း ၶၢင်ႇယဝ်ႉၶၢင်ႇထႅင်ႈ ၶၢင်ႇယဝ်ႉၶၢင်ႇထႅင်ႈ ႁဵတ်းၵႂႃႇႁဵတ်းမႃး ဢၼိၸ်ႉၸ ဢၼ်ဝႃႈၼၼ်ႉ တီႈမၼ်းၸဵပ်း တီႈမၼ်းပဵၼ်ယူႇ မၼ်းပဵၼ်ဢၼိၸ်ႉၸပႅတ်ႈ ႁွင်ႉဝႃႈဢၼိၸ်ႉၸ မၼ်းၵိုမ်းယၵ်ႉ တေႃႇထိုင်မၼ်းပေႃးလူႉၵႂႃႇ လႄႈသင်၊ တူၺ်းတုၵ်ႉၶ တေႃႇထိုင်မၼ်းပေႃးသုတ်းၵႂႃႇၼၼ်ႉ လႄႈသင်။ ယၵ်ႉလူႉႁႂ်ႈမၼ်းလူႉၵႂႃႇ ယၵ်ႉဢၼ်တုၵ်ႉၶၼၼ်ႉ ႁႂ်ႈမၼ်းလူႉၵႂႃႇ ၼၼ်ႉလႄႈသင်ၼႆၵေႃႈ ၶၢင်ႇဢဝ်ၵမ်းၼႆႉ ၼွင်ၼႆႉႁႅင်ႈယဝ်ႉဢႃႈ။ ထၢင်ႇဝႃႈ ယဝ်ႉဢႃႈ ၵၢၼ်ၵဝ်တႄႉ ၼွင်ႁႅင်ႈယဝ်ႉလူး။ ပေႃးမႃးတူၺ်းၸႂ်လိုၵ်ႉလိုၵ်ႉ ပေႃးႁိုင်ပဵၼ်ႁိုင်မႃး ၸႂ်ၵဝ်ႇသမ်ႉပေႃႇမႃးထႅင်ႈ။ ပေႃးၸႂ်ၵဝ်ႇပေႃႇမႃးထႅင်ႈယဝ်ႉ ၼမ်ႉတီႈဢၼ်မၼ်းမႃးတီႈႁူဝ်ၼႆႉ ၵွပ်ႈပိူဝ်ႈၽူၼ်တူၵ်းမႃးၼႆလႄႈ ၼမ်ႉဢၼ်တီႈမၼ်းယူႇငဝ်ႈၼၼ်ႉ လႆၶဝ်ႈၸူးမႃးလွႆးလွႆး မႃးတဵမ်မိူၼ်ၵဝ်ႇၶိုၼ်းၼၼ်ႉၵေႃႈၼႆ။ ပႆႇၸႂ်ႈလူးၼႆႉ သဵၼ်ႈတၢင်းတီႈၵဝ်ႁဵတ်းၼႆႉ ၽိတ်းယဝ်ႉလူးၼႆႉ မၼ်းဢမ်ႇၸႂ်ႈဢၼ်တႄႉလူးၼႆႉ မၼ်းပဵၼ်ၼိပ်ႉပၢၼ်ႇဢတု ဢၼ်မၼ်းဝႃႈၼၼ်ႉၼႃႇ ၼိပ်ႉပၢၼ်ႇပွမ် မၼ်းဝႃႈၼၼ်ႉ ပဵၼ်ၼိပ်ႉပၢၼ်ႇဢတုလူးၼႆႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢဝ်သတိ သမႃႇထိ သီႇလ ႁဵတ်းၵၢၼ်တိၵ်းတိၵ်းဢႃႈ မၼ်းၸၢင်ႈၽႃႇသပ်းတတ်းပႅတ်ႈလႆႈၼႃႇ သတိ သမႃႇထိ သီႇလၼႆႉ။ ၵွပ်ႈပိူဝ်ႈၼၼ် ၵႅၼ်ႇၸဝ်ႈၸင်ႇလႆႈမႃးဝူၼ်ႉဝႃႈ မၼ်းဢမ်ႇၸႂ်ႈဝႃႈ တေလႆႈဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ်ၼႆႉ တူၺ်းလီလီ ဝူၼ်ႉႁႂ်ႈမၼ်းပဵၼ်တႄႉမီးတႄႉၵေႃႈ ယႃႇပေၵႂႃႇၸူးမၼ်းပူၼ်ႉ ယႃႇပေၵႂႃႇပၢႆႈမၼ်းပူၼ်ႉ ႁၼ်သၽႃႇဝတီႈမၼ်းပဵၼ်ယူႇ မီးယူႇၼႂ်းရုပ်ႈၼၢမ်ႇၶၼ်ႇထႃႇၼႂ်းတူဝ်ၼႆႉ။ ဢေႃႈ တီႈတႄႉ ဢၼိၸ်ႉၸၼႆႉ တုၵ်ႉၶၼႆႉ မၼ်းပဵၼ်ၵၢၼ်မၼ်းယူႇၼႆႉ ဢမ်ႇယၵ်ႉၵေႃႈ မၼ်းတိုၼ်းပဵၼ် လူႉၵႂႃႇႁင်းမၼ်းယူႇၼႆႉ။ မၼ်းတိုၼ်းပဵၼ်တုၵ်ႉၶၶၢၼ်ၸႂ် မၼ်းယူႇႁင်းမၼ်းလူးၼႆ။ တီႈတႄႉၼႆႉ မၼ်းမီးတီႈၼႆႈလူးၼႆ။ ဢၵျွင်းမၼ်းၼႆႉ မီးတီႈၼႆႈလူးၼႆ မၼ်းပဵၼ်ဢၵျူဝ်းဝႆႉလူးၼႆ။ ၵွပ်ႈပိူဝ်ႈၼၼ်ၼႆႉ ပိူင်တႅၵ်ႈမၼ်းပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉႁဝ်းၵေႃႈသမ်ႉတေဝႃႈထႅင်ႈဢၼ်ၼိုင်ႈ။ ၵူၼ်းလႅတ်းလႄႈၵူၼ်းငိူဝ်ႈၼၼ်ႉ ၼေႃႇလွင်းၸဝ်ႈႁဝ်းၼႆႉ မၼ်းသမ်ႉမိူၼ်ႁိုဝ်ၼႆ မိူၼ်ၼင်ႇမႁူဝ်သထဝႃႈ။ မႁူဝ်သထၼႆႉ မီးၺၢၼ်ႇပိင်ႇၺႃႇ မိူဝ်ႈဢၼ်ၵႃႈပၢၼ် ၼေႃႇလွင်းၸဝ်ႈႁဝ်း သၢင်ႈထႅမ်ပႃႇရမီႇ ၼႂ်းပႃႇရမီႇ ပိင်ႇၺႃႇပႃႇရမီႇၼၼ်ႉ မၼ်းၸဝ်ႈၼႆႉ မီးပိင်ႇၺႃႇၽႂ်းၽၢႆ တင်ႈတႄႇလဵၵ်ႉလဵၵ်ႉဢႃႈ။ ၵွပ်ႈပိူဝ်ႈၵိူတ်ႇမႃးယဝ်ႉၵေႃႈ လႆႈပႃးယႃမႃးၸွမ်းၼႆလႄႈ ၸိုဝ်ႈႁွင်ႉဝႃႈ မႁူဝ်သထ။ ၵေႃႉဢၼ်မီးယႃၶၼၢၼ်ဢဵၵ်ႇ မီးယႃဢၼ်မျၢတ်ႈလိူဝ်ပိူၼ်ႈ မီးယႃဢၼ်ၶႅမ်ႉလိူဝ်ပိူၼ်ႈဝႃႈ။ ယႃမၼ်းၼႆႉ ပေႃးပဵၼ်ၵူၼ်ႈၵူၼ်ႈၶိုၼ်ႈၶိုၼ်ႈ မွႆႈမွႆႈ ပဵၼ်ယေႃးၵႃႇ တင်းပဵၼ် ပေႃးၵႂႃႇသူၺ်းလႄႈ ပၼ်ၵိၼ်ၼႆၵေႃႈ ႁၢႆတိၵ်းၵႂႃႇၼၼ်ႉ ၸင်ႇဝႃႈ မႁူဝ်သထၼၼ်ႉ။ မႁူဝ်သထၼႆႉ ပွင်ႇဝႃႈ ၸၢႆးဢၼ်မီးယႃဢၼ်ၶႅမ်ႉဝႃႈ။ ပွင်ႇဝႃႈၸိူင်ႉၼၼ်ၼႃႇ မီးယႃဢၼ်မျၢတ်ႈၼၼ်ႉၼႃႇ ႁဝ်းဝႃႈၼေႃႈ မီးယႃလီဢၼ်ဝႃႈၼၼ်ႉၼႃႇ မၼ်းၵိူတ်ႇပႃးမႃးဝႃႈ။ ၵွပ်ႈပိူဝ်ႈၼၼ်ၼႆႉ ဢသၢၵ်ႈလဵၵ်ႉလဵၵ်ႉၵေႃႈ ယင်းမီးၺၢၼ်ႇပိင်ႇၺႃႇ။ ၵွပ်ႈပိူဝ်ႈၼၼ်ၼႆႉ ၶုၼ်ႁေႃၶမ်း ၶႂ်ႈလွင်းၸႂ်မၼ်း ၶႂ်ႈၸၢမ်းတူၺ်း ၶႂ်ႈၸၢမ်းတူၺ်းဝႃႈ ၵူၼ်းၼႂ်းတိူင်ႇ ၼႂ်းမိူင်းၵဝ်ၼႆႉ ၸွင်ႇမၼ်းမီးၺၢၼ်ႇပိင်ႇၺႃႇႁႃႉၼႆၼႃႇ။ ပေႃးဝႃႈမၼ်းမီးပိင်ႇၺႃႇတႄႉၼႆၵေႃႈ မၼ်းတေတႅပ်းတတ်းလႆႈယူႇၼႆဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸင်ႇတေမွၵ်ႇဢၼ်ၽူႈတၢမ်ၸႂ်မၼ်း ၽွင်းမိူင်းဢၼ်တၢမ်ၸႂ်မၼ်းၼၼ်ႉ ဢဝ်သႅင်ၵိုင်ႇမိူင်းဝႃႈ သႅင်မၼီႇၸူဝ်ႇတရၢတ်ႈ သႅင်ၵိုင်ႇမိူင်းဝႃႈ ဢဝ်မိူဝ်းဝႆႉတီႈႁင်းၵႃဝႃႈ မိူဝ်းဝႆႉ ဢဝ်သိူင်ႇဝႆႉတီႈႁင်းၵႃတီႈၼိုင်ႈ။ ပေႃးပဵၼ်ၼၼ်မႃးၼႆႉ ပေႃးထိုင်မိူင်းလႅင်းမႃးၼႆႉ ၼႂ်းၼွင်ၼႆႉ ႁိူဝ်ႉၵႂႃႇသဵင်ႈသဵင်ႈဝႃႈ။ ၵမ်းၼႆႉၵေႃႈ သၢႆငၢႆၶၢဝ်ႇငၢဝ်းမႃးၼႆႉ လိုဝ်းလင်မႃးထိုင်ၶုၼ်ႁေႃၶမ်း။ ၶုၼ်ႁေႃၶမ်းၸင်ႇတေဝႃႈ ပေႃးပဵၼ်ၼၼ်ယဝ်ႉၵေႃႈ မၼ်းသမ်ႉမီးၽွင်းမိူင်းလူင်ၼႆႉ သီႇၵေႃႉဝႃႈ။ ၶဝ်ၼႆႉပဵၼ်ၵူၼ်းလူမ်းၽူင်ႉဝႃႈ၊ ၶဝ်ဢမ်ႇမီးၺၢၼ်ႇ ၶဝ်သမ်ႉဝႃႈမီးၺၢၼ်ႇ၊ ၶဝ်ဢမ်ႇၶႅၼ်ႇ ၶဝ်သမ်ႉဝႃႈၶဝ်ၶႅၼ်ႇဝႃႈ၊ ၶဝ်ၶေႉၶဵင်ႇမႁူဝ်သထသေႇသေႇဝႃႈၼၼ်။ ၵွပ်ႈပိူဝ်ႈၼၼ်ၼႆႉ ၶဝ်မီးၺၢၼ်ႇပိင်ႇၺႃႇၼႃႇၼႆ။ ပေႃးပဵၼ်ၼၼ် ၶႅမ်ႉမႃးဝႃႈ ပေႃးသူမီးၺၢၼ်ႇပိင်ႇၺႃႇ ၵႂႃႇတူၺ်းလူး ၵႂႃႇဢဝ်သႅင်မႃး။ သႅင်ၼႆႉ မၼ်းမီးတီႈလႂ်တႄႉ၊ မီးၼႂ်းၼွင်ဢႃႈ မီးတီႈလႂ်တႄႉ ၶဝ်ၵေႃႈမိူဝ်းတူၺ်းဝႃႈၼႆ။ ပေႃးဝႃႈမိူဝ်းတူၺ်းယဝ်ႉၼႆ သႅင်ၼႆႉမီးၼႂ်းၼွင်ၼႆဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ ၶဝ်ၵေႃႈဢွၼ်ၵၼ် ဢဝ်ႁႄဢဝ်သင်မႃးဝၢၼ်ႇဢဝ်၊ ပေႃးၼမ်ႉၶုၼ်ႇၵႂႃႇ သမ်ႉႁၢႆပႅတ်ႈဝႃႈ သႅင်ႁူၺ်ႇၼၼ်ႉ။ ၵမ်းၼႆႉ ပေႃးၼမ်ႉသႂ်မႃး သမ်ႉပေႃႇမႃးမိူၼ်ၵဝ်ႇၶိုၼ်းဝႃႈ။ ႁဵတ်းၸိူင်ႉၵေႃႈ တိူဝ်ႉဢမ်ႇလႆႈဝႃႈ။ ပေႃးပဵၼ်ၼၼ်ၼႆၵေႃႈ ၸင်ႇတေၵႂႃႇႁဵတ်းၸိူင်ႉ ဢဝ်ၸိူင်ႉၵေႃႈ ဢမ်ႇလႆႈဝႃႈ။ ၵမ်းၼႆႉ ပေႃးပဵၼ်ပွၵ်ႈမႃးဝႃႈ သႅင်ၼႆႉ ၽီမၼ်းဢမ်ႇၶႂ်ႈပၼ်ၸဝ်ႈ ဢမ်ႇၶႂ်ႈပၼ်ၸဝ်ႈၶုၼ်ႁေႃၶမ်းဢိူၺ်း ၼႆဝႃႈ။ မီးတႄႉ မီးတႄႉ ၼႆဝႃႈ။ ၵူၺ်းၵႃႈ ၽီမၼ်းဢမ်ႇပၼ်ဝႃႈ။ သမ်ႉတေလႆႈႁဵတ်းႁိုဝ်လႃႇ ၼႆဝႃႈ။ ပေႃးဢမ်ႇလႆႈမႃးၼႆ သူတေ ႁူဝ်သူတေပုတ်း ၼႆဝႃႈ။ ပေႃးသူဢမ်ႇလႆႈမႃးပၼ်ၵဝ်သႅင်ၼႆ ၵဝ်တေပူတ်းဢႃႇၼႃႇသူသဵင်ႈသဵင်ႈ ၼႆဝႃႈ။ ၵူဝ်ၼႃႇ ၵမ်းၼႆႉ မၼ်းၸၢင်ႈၵႂႃႇယၢပ်ႇသင်ဢႃႈ၊ ၸိူင်ႉၵေႃႈ မၼ်းမီးၼႂ်းၼွင်ၵူၺ်း ၼႆဝႃႈ။ ပေႃးပဵၼ်ၼၼ်ၵေႃႈ ႁွင်ႉဢဝ်မေႃပႃၼႆႉ မႃးၶၢင်ႇၼွင်ဢႃႈ ၼႆႉ ၶၢင်ႇၵႂႃႇၶၢင်ႇမႃး ၶၢင်ႇၵႂႃႇၶၢင်ႇမႃး ငူမ်းၵႂႃႇငူမ်းမႃးၵေႃႈ တိုၵ်းဢႃႈ ၶၢင်ႇၵႂႃႇၵေႃႈ ၼွင်ပေႃးႁႅင်ႈၵေႃႈ ဢမ်ႇႁၼ်ဝႃႈ သႅင်ၼႆႉ ၸဝ်ႈမၼ်းၶႂ်ႈပၼ်ဢၼ်ၼႆႉ ႁဝ်းတေႁဵတ်းၸိူင်ႉ ၵူၼ်းၼႆႉ ပေႃးပဵၼ်ပွႆးပဵၼ်လၢမ်း ၵိုၼ်းဝႆႉသဵင်ႈသဵင်ႈဝႃႈ ဢၼ်ပိူၼ်ႈၵႂႃႇႁႃသႅင်ၼၼ်ႉ ႁဵတ်းၵႂႃႇႁဵတ်းမႃးၼႆႉ ၵူၼ်းၼႆႉ ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်းယဝ်ႉၼႃႇ ၵမ်းၼႆႉ ပျႃႉသၼ်ႇတႃႉ ၵမ်းၼႆႉ ဢလူဝ်း ၽွင်းမိူင်းလူင်ၶဝ်ၼႆႉ ၵုမ်ႇၵႃႈႁိုဝ် ႁဝ်းမႃးႁႃသႅင်ၼႆႉ ႁဝ်းဢမ်ႇပဵၼ်ႁဵတ်းႁႆႈႁဵတ်းသူၼ်ႁဵတ်းၼႃးယဝ်ႉဝႃႈ ပျႃႉသၼ်ႇတႃႉဝႃႈ။ ၵမ်းၼႆႉ ၶုၼ်ႁေႃၶမ်းၼႆႉ ၸႂ်ႉၵူၼ်းၼႂ်းႁေႃၵႂႃႇတူၺ်းၵေႃႈ ၶဝ်ၵေႃႈဝႃႈ တိုၵ်ႉမီးၼႂ်းၼွင်တိၵ်းတိၵ်းဝႃႈ။ ၼၢင်းၸုမ်းလူင်ၶဝ်ၸိူဝ်းၼႆႉ ၵူၼ်းဢၼ်မေႃၵတ်ႉမေႃၶႅၼ်ႇ ၶုၼ်သိုၵ်း ၶုၼ်ဢမၢတ်ႈၽွင်းမိူင်းၶဝ်ၸိူဝ်းၼႆႉ ၵႂႃႇတူၺ်းသဵင်ႈသဵင်ႈၵေႃႈ ၶဝ်ၵေႃႈဝႃႈ မီးၼႂ်းၼွင်တိၵ်းတိၵ်းဝႃႈ။ ၸဝ်ႈမၼ်းၶႂ်ႈပၼ်ဢၼ်ၼႆႉၼႆဝႃႈ။ ၵမ်းၼႆႉ သုတ်းပၵ်းသုတ်းပိူင်ဢႃႈ ဢမ်ႇၸၢင်ႈႁဵတ်းၸိူင်ႉ ဢမ်ႇၸၢင်ႈဢဝ်မႃးလႆႈဢႃႈ။ ၶဝ်ၵေႃႈ ဢမ်ႇၸၢင်ႈၵႂႃႇၼႄးသင် ၵႂႃႇၼႄးဝႃႈ ၽီဢမ်ႇပၼ်ဝႃႈ ၽီမၼ်းဢမ်ႇပၼ်ၶႃႈၼႆဝႃႈ။ ပေႃးၸိူင်ႉၼၼ် ၸင်ႇတေႁွင်ႉဢဝ် ၸဝ်ႈမႁူဝ်သထ ၵႂႃႇတူၺ်းဝႃႈ မႃးလႄႈ ၼွင်ႉၸၢႆးၵဝ်ဝႃႈ ၵႂႃႇတူၺ်းလူး သႅင်ၼႆႉ ၵေႃႉလႂ်ၵႂႃႇဢဝ်မႃးၵေႃႈ ဢမ်ႇလႆႈၼႆဝႃႈ မိူဝ်းတီႈလႂ်ယူႇၼႆဝႃႈ ၵႂႃႇတူၺ်းလူးၼႆဝႃႈ။ ပိူၼ်ႈၵေႃႈ ယုၵ်ႉယွင်ႈမၼ်းပဵၼ် ၽူႈမီးပိင်ႇၺႃႇၵေႃႉၼိုင်ႈၼႃႇၼေႃႈ မႁူဝ်သထၼႆႉ မီးပိင်ႇၺႃႇတင်ႈတႄႇလဵၵ်ႉလဵၵ်ႉဢေႃႈၼႃႇ။ ႁဝ်းၵေႃႈလႆႈယိၼ်းယူႇၼႃႇ မၼ်းပဵၼ်ၸၢတ်ႈတေႃႇၽြႃးပဵၼ်ၸဝ်ႈႁဝ်း 10 ၸၢတ်ႈၼၼ်ႉ။ ၵမ်းၼႆႉ မႁူဝ်သထၼႆႉ ပေႃးမိူဝ်းယဝ်ႉ မၼ်းတူၺ်းၼႆႉ သႅင်ၼႆႉ မီးၼႂ်းၼွင်။ ပေႃးမၼ်းတူၺ်းၼႂ်းၼွင်ဢႃႈ မၼ်းၸင်ႇတေႁွင်ႉဢဝ်တပႄးမၼ်း တပႄးၸွမ်းမၼ်းၵေႃႈ မီးပဵၼ် 500 ၼႃႇ ၵႂႃႇတၵ်းၼမ်ႉမႃးလူးၼႆဝႃႈ။ ပေႃးၵႂႃႇတၵ်းၼမ်ႉမႃး မႃးယူႇၼႂ်းၵွၵ်းမၼ်းဝႃႈ။ ပေႃးမႃးယူႇယဝ်ႉၼႆၵေႃႈ မႃးသွင်ႇတူၺ်းၼႆ သႅင်သမ်ႉမႃးယူႇၼႂ်းၵွၵ်းဝႃႈ။ ပေႃးပဵၼ်ၸိူင်ႉၼႆ သႅင်မၼ်းမီးၼႂ်းၼွင်ၼႆဝႃႈ။ ၸိူဝ်းၵေႃႈ မၼ်းမီးတီႈၼိုင်ႈတီႈၼိုင်ႈဢႃႈ ၼႂ်းၼွင်မၼ်းမီးၼႆဝႃႈ။ ပေႃးပဵၼ်ၼၼ် မၼ်းလွမ်ၵႂႃႇလွမ်မႃးၼႆ ၵႂႃႇတူၼ်ႈတူၺ်းတီႈတူၼ်ႈမၢၵ်ႇပၢဝ်ႉတူၼ်ႈၼိုင်ႈဝႃႈ။ ၵမ်းၼႆႉ ပေႃးဝႃႈတူၼ်ႈမၢၵ်ႇပၢဝ်ႉၼႆႉ သႅင်လႅတ်ႇၼႆႉ မၼ်းတေထွင်ႇတိူဝ်ႉႁင်းၵႃဝႃႈ။ ပေႃးထွင်ႇတိူဝ်ႉႁင်းၵႃၼႆ ငဝ်းသႅင်ၼႆႉ မၼ်းတေထွင်ႇလူင်းမႃးၼႂ်းၼွင်ၼၼ်ႉၼႃႇ။ မၼ်းမီးၼႂ်းၼွင်ၼႆဝႃႈ ၶိုၼ်ႈၵႂႃႇၼိူဝ်မၢၵ်ႇပၢဝ်ႉပုၼ်ႉၼႆ မီးတီႈၼၼ်ႈၼႃႇ။ ၸိူဝ်းၵေႃႈမီးၼႂ်းႁင်းၵႃၼၼ်ႉၼႃႇၼႆဝႃႈ။ ပေႃးပဵၼ်ၼၼ်ၵေႃႈ ၸႂ်ႉဢဝ်တပဵင်းၶိုၼ်ႈၵႂႃႇ ဢဝ်ဢွၵ်ႇမႃးတႄႉၼႃႇ ပဵၼ်သႅင်မၼီႇၸူတ်ႉၼၼ်ႉ သႅင်ၶိူင်ႈမိူင်းၼၼ်ႉ ဢဝ်ဢွၵ်ႇမႃးလႆႈမႃးတႄႉ ဢဝ်ၵႂႃႇဢၢပ်ႈပၼ်ၶုၼ်ႁေႃၶမ်းမိူဝ်ႈၵမ်းၼႆႉ။ သႅင်ၼႆႉ မၼ်းမီးၼႂ်းၼွင်ၶႃႈ ၶုၼ်ႁေႃၶမ်းႁဝ်းၼႆႉ မၼ်းမီးၼႂ်းႁၢင်ႈၵႃၶဝ် ပဵၼ်ၵေႃႈ ဢဝ်ၵႂႃႇႁႂ်ႈဝႆႉၵူၺ်းၼင်ႇၵဝ်ႇၼႆ။ ၵူၼ်းလႅတ်းဢၼ်ဝႃႈၼႆႉ ဢမ်ႇၶိုတ်းမိူဝ်းတႄႉၼႆဝႃႈ။ ၼႂ်းမိူင်းႁဝ်းၼႆႉ ဢၼ်လႅတ်းလိူဝ်မိူဝ်းၼႆႉ ဢမ်ႇမီးၽႂ်ထႅင်ႈဢႃႈ။ ႁဝ်းတေလႆႈဝႆႉၸႂ် မိူၼ်ၼင်ႇမူဝ်သထႃႉၼၼ်ႉၼႃႇၼေႃႈ။ ပေႃးဢမ်ႇပဵၼ်ၼၼ်ၼႆၵေႃႈ ပေႃးႁဝ်းၵႂႃႇတူၺ်း ဢၼိၸ်ႉၸ တုၵ်ႉၶ တိၵ်းတိၵ်းၼႆ မၼ်းမိူၼ်ၼင်ႇႁဝ်းၵႂႃႇဢဝ်သႅင်ၼႂ်းၼွင်ဝႃႈ ႁႂ်ႈဢဝ်ၸိူဝ်းဢဝ်မၼ်းလႆႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈပဵၼ်ငဝ်ႈမၼ်းၼႃႇၼေႃႈ၊ မၼ်းပဵၼ်ၽူၼ်ဢၵျူဝ်းမၼ်းၵူၺ်းလူး။ သႅင်ၼႆႉ မၼ်းမီးၼႂ်းၼွင် မၼ်းမီးတီႈႁၢင်ႈၵႃ။ ဢၼ်ႁဝ်းမႃးၵျၢင်ႉတိုဝ်း ၵမ်ႇမၼတ ဝိပသ်သၼႃႇၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ၊ ႁဝ်းတေလႆႈဢဝ်တီႈႁၢင်ႈၵႃ။ ၵွပ်ႈပိူဝ်ႈငဝ်ႈမၼ်းၼႆႉ မၼ်းမီးတီႈဢၼတ်ႉတ ပေႃးတေဝႃႈတႄႉ ငဝ်ႈမၼ်းၼၼ်ႉ မၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ မၼ်းပဵၼ် ၸဝ်ႈမႁူဝ်သထႃႉ တီႈႁၼ်ထိုင်ဝႃႈ သႅင်ၼႆႉမီးႁၢင်ႈၵႃ။ တူဝ်သမုတယသဵတ်ႈၸႃႇ ႁွင်ႉဝႃႈ ဢတ်ႉတတိတ်ႉထိၼႆႉ ပဵၼ်သႅင်ၵမ်းလဵဝ်။ ဢတ်ႉတတိတ်ႉထိၼႆႉ ဢတ်ႉတတူဝ်ၼႆႉ ပဵၼ်သႅင်ဢႃႈ။ ၵေႃႉဢၼ်ၵႂႃႇႁၼ်သႂ်ႇဢတ်ႉတၼၼ်ႉၼႆႉ သမ်ႉပဵၼ်ဢၼတ်ႉတၼႆႉ ပဵၼ်ၸဝ်ႈမႁူဝ်သထႃႉ ၵႂႃႇႁၼ်သႂ်ႇ။ ပေႃးဢဝ်သႅင်မႃးယဝ်ႉၵေႃႈ ၽူဝ်ႇဢၼ်ဝႃႈၼႆႉ ၵိူတ်ႇၶိုၼ်ႈယဝ်ႉ။ ႁွင်ႉဝႃႈ ၼိရေႃးထသဵတ်ႈၸႃႇၼႆႉ ၵိူတ်ႇၶိုၼ်ႈယဝ်ႉ။ လႆႈႁပ်ႉယဝ်ႉ လႆႈယဝ်ႉ သႅင် ဢဝ်မႃးဢၢပ်ႈပၼ်ၶုၼ်ႁေႃၶမ်းယဝ်ႉ။ ၶုၼ်ႁေႃၶမ်းၵေႃႈ ယုၵ်ႉယွင်ႈမၼ်း ပဵၼ်ပိၺ်ႇၺႃႇသိ ႁႂ်ႈမၼ်းႁၢင်ႈႁႅၼ်း လွင်ႈပိၺ်ႇၺႃႇ တၢင်းႁူႉတၢင်းမေႃၸိူဝ်းၼႆႉ။ ဢၼ်ၼႆႉ ပိုၼ်းၶွင်ၸဝ်ႈမႁူဝ်သထႃႉ ႁွင်ႉဝႃႈပဵၼ်ပိၺ်ႇၺႃႇပႃႇရမီႇၼၼ်ႉၼႃႇ။ ႁဝ်းၵေႃႈတေလႆႈႁဵတ်းၸိူင်ႉၼၼ်။ ပေႃးႁဝ်းၵႂႃႇၸွမ်း ဢၼိၸ်ႉၸ တုၵ်ႉၶ တိၵ်းတိၵ်းၼႆႉ ဢမ်ႇပွင်ႇၸႅင်ႈလႅင်းၸႂ် ဢၼတ်ႉတၼႆၵေႃႈ မိူၼ်ၼင်ႇၽွင်းမိူင်းလူင်သီႇၵေႃႉ ၽွင်းမိူင်းလူင်ဢၼ်ၽူမ်း လူမ်းၽူင်ႉၼၼ်ႉၼႃႇၼေႃႈ။ ထၢင်ႇဝႃႈ ၼိပ်ႉပၢၼ်ႇဢၼ်ဝႃႈၼႆႉ မီးတီႈဢၼိၸ်ႉၸ တုၵ်ႉၶၼႆႉဢႃႈ ၼႆ။ ပေႃးဢၼိၸ်ႉၸမၼ်းမူတ်း တုၵ်ႉၶမၼ်းမူတ်းယဝ်ႉၵေႃႈ ၼိပ်ႉပၢၼ်ႇၼႆႉၵိူတ်ႇယဝ်ႉဢႃႈ ၼႆ ၽိတ်းယဝ်ႉၼႃႇ။ ၵႂႃႇငူမ်းသႅင်ၵေႃႈ ဢမ်ႇလႆႈသႅင်ယဝ်ႉ ဢမ်ႇသင်ႇထုၵ်ႇမႃး ပိူၼ်ႈတေတတ်းၶေႃးပႅတ်ႈဢႃႈ။ ပွၵ်ႈၶိုၼ်းႁိူၼ်းၵဝ်ႇ ဢပႄႇသီႇၽုမ်ႇမိ တိၵ်းတိၵ်းၵေႃႈၼႃႇ သႅင်ၵေႃႈဢမ်ႇလႆႈဢႃႈ။ ပွၵ်ႈမႃးၵေႃႈ ၶုၼ်ႁေႃၶမ်းၵေႃႈဢမ်ႇပၼ်ဢႃႈ ပူတ်းဢႃႇၼႃႇဢမ်းၼၢတ်ႈပႅတ်ႈဢႃႈ။ တီႈၵႂႃႇမႃး ႁူဝ်တေၶၢတ်ႇယွၼ်ႉမၼ်းၼၼ်ႉၼၼ်ႉ တီႈတႄႉၼေႃႈ ၶုၼ်ႁေႃၶမ်းၵေႃႈ ဢမ်ႇႁဵတ်းၼင်ႇၵဝ်ႇ မၼ်းၸဝ်ႈၶႂ်ႈၸၢမ်းၺၢၼ်ႇပိၺ်ႇၺႃႇ ၼႂ်းမိူင်းလေႃးၵလူင် ၼႂ်းၵဝ်ယူႇၼႆႉ ၵေႃႉဢၼ်မီးပိၺ်ႇၺႃႇၼႆႉ မီးယူႇႁႃႉၼႆ။ ဢေႃႈ တီႈတႄႉၼႆႉ ဢမ်ႇမီးလူးၼႆ။ ဢၼ်လႅတ်းသႅဝ်းလိူဝ် မႁူဝ်သထႃႉၼႆႉ ဢမ်ႇမီးယဝ်ႉ။ ၵွပ်ႈပိူဝ်ႈပဵၼ်ၽူဝ်းထိသတ်းၼႃႇၼေႃႈ ပဵၼ်ၼေႃႇလွင်းၸဝ်ႈၼႃႇ ႁဵတ်းသင်လႄႈ ဢမ်ႇလႅတ်းလႃႇ။ ၵွပ်ႈပိူဝ်ႈ ပေႃးလႆႈသၢင်ႈထႅမ်ပႃႇရမီႇ မေႃး ပေႃးတၢၼ်ႇၼၼ်ႉၼေႃႈ လူး ထိုင်တီႈၸၢင်ႈတုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်ၵေႃႈ မၼ်းၸဝ်ႈၵေႃႈ ဝူၼ်ႉၸိူင်ႉၼႆၼင်ႇၵဝ်ႇ။ ဢၼ်ၵဝ်ဢဝ်ၼႆႉ မၼ်းၸပ်းလၢႆးမၼ်းယဝ်ႉဢႃႈ ပွင်ႇဝႃႈၼၼ်ၼႃႇ။ မိူၼ်ၵႂႃႇဢဝ်ၼူမ်းတီႈၶဝ်ဝူဝ်း တိၵ်းတိၵ်းၼၼ်ႉၼႃႇ။ တီႈတဝ်ႈမၼ်းမီး မေႃဢဝ်ၵႂႃႇဢဝ်တီႈၶဝ်မၼ်းယူႇတိၵ်းတိၵ်းဢႃႈ။ မိူဝ်ႈလႂ်ၵေႃႈ ဢမ်ႇလႆႈပွၵ်ႈဢႃႈ ၼူမ်းၼႆႉ။ မၼ်းဢမ်ႇၸႂ်ႈမဵဝ်းလူဝ်ႇဢဝ်ၼႃႇ ႁဵတ်းၵႂႃႇမႃးတေႃႇပၼ်ႁဝ်းတၢႆယွၼ်ႉမၼ်းၼႃႇ။ ထၢင်ႇလီၵႂႃႇၼိပ်ႉပၢၼ်ႇ ၵႂႃႇပဵၼ်သၢင်ပႅတ်ႈၼႆၵေႃႈ မီးတင်းၼမ်။ ဢၼ်ၵူၼ်းၶႂ်ႈႁဵတ်းၵၢၼ်တလၢႆး ႁဵတ်းတႄႉႁဵတ်းၼႃႈၵေႃႈ မီးၼင်ႇၵဝ်ႇ။ ပေႃးဢမ်ႇၸပ်းလၢႆးမၼ်းၼႆၵေႃႈ ၵႂႃႇယၵ်ႉဢၼိၸ်ႉၸပိူင်လဵဝ်လႄႈ ထၢင်ႇဝႃႈဢၼိၸ်ႉၸ သုတ်းၵႂႃႇယဝ်ႉလႄႈ မၼ်းပဵၼ်ၼိပ်ႉပၢၼ်ႇၼႆသင်၊ ယၵ်ႉတုၵ်ႉၶ တုၵ်ႉၶသုတ်းၵႂႃႇယဝ်ႉလႄႈ ပဵၼ်ၼိပ်ႉပၢၼ်ႇၼႆသင် ၼႆၵေႃႈ ဢမ်ႇၸႂ်ႈဝႃႈၼၼ် ႁႂ်ႈႁဝ်းပွင်ႇဝႆႉ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းတေပဵၼ်ၵူၼ်းၵႂႃႇႁႃသႅင် ဢမ်ႇလႆႈသႅင်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်။ ပေႃးႁဝ်းၶႂ်ႈလႆႈသႅင်ၵေႃႈ ႁဝ်းလူဝ်ႇႁဵၼ်းဢဝ် ၸဝ်ႈမႁူဝ်သထႃႉ ႁဵၼ်းဢဝ်ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်းသွၼ်ဝႆႉ။ ၵွပ်ႈပိူဝ်ႈၼၼ်ၼႃႇ မၼ်းပဵၼ်လွင်ႈတၢင်းမႃးၸိူင်ႉၼၼ်ၼႃႇ။ တုၵ်ႉၶသဵတ်ႈၸႃႇၼႆႉ မၼ်းမိူၼ်ႁိုဝ်။ တုၵ်ႉၶသဵတ်ႈၸႃႇၼႆႉ မၼ်းမိူၼ်ၼွင်ၼႆႉၼႃႇ တီႈလႂ်ၵေႃႈ ၼွင်တီႈဢၼ်မၼ်းမီးယူႇ ပေႃးၵႂႃႇၶူၼ်ႉမႃးၶုၼ်ႇဝႆႉ ၸိူင်ႉၼႆ ပဵၼ်တူဝ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ ဢမ်ႇမီးသင် ဢမ်ႇမီးၼမ်ႉမီးတူဝ်တႄႉၼႆႉ။ သမုတယသဵတ်ႈၸႃႇသမ်ႉ ပဵၼ်တူဝ်လႂ်။ သမုတယသဵတ်ႈၸႃႇၼႆႉ ပဵၼ်သႅင် ၵွပ်ႈပိူဝ်ႈၶႂ်ႈႁႃသႅင် ၵူၺ်းၵႃႈ ႁႃသႅင်ဢမ်ႇပဵၼ်။ သမ်ႉထၢင်ႇဝႃႈ သႅင်ၼႆႉ မီးၼႂ်းၼွင်၊ သမ်ႉၵႂႃႇႁႃတီႈတူဝ်တုၵ်ႉၶ ႁႃတီႈဢၵျူဝ်းတုၵ်ႉၶတိၵ်းတိၵ်း၊ ဢၵျွင်းတုၵ်ႉၶပဵၼ်ႁိုဝ်ၵေႃႈ ဢမ်ႇႁူႉ၊ ႁႃတီႈၽူၼ်တိၵ်းတိၵ်း ယူႇတိၵ်းတိၵ်း ဢမ်ႇလႆႈပွၵ်ႈၼၼ်ႉၼႃႇ။ ဢၵျွင်းမၼ်းပဵၼ်သႅင်၊ သႅင်ၼႆႉ မီးတီႈႁၢင်ႈၵႃႈ ဢမ်ႇႁူႉ၊ သမ်ႉထၢင်ႇဝႃႈ မီးၼႂ်းၼွင်ၼႆႉ ၵႂႃႇႁႃတဝ်ႈယူႇၼႂ်းၼွင်တိၵ်းတိၵ်းလႄႈ ၼွင်ပေႃးႁႅင်ႈၶၢင်ႇ ၼွင်ပေႃးႁႅင်ႈပဵၼ်လၢႆပွၵ်ႈၵေႃႈ သႅင်ၼႆႉ ဢမ်ႇမေႃလႆႈပွၵ်ႈၼႆ မၼ်းပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ တူဝ်သမုတယသဵတ်ႈၸႃႇၼၼ်ႉ ၵေႃႈပဵၼ်မႁူဝ်သထႃႉ ၽူႈမီးပိင်ႇၺႃႇတၢင်းမေႃ ႁွင်ႉဝႃႈ ပိင်ႇၺႃႇပႃႇရမီႇၼၼ်ႉ ႁူႉႁၼ်ထိုင်ဝႃႈ ၼႂ်းၼွင်ၼႆႉ မၼ်းဢမ်ႇမီးသင် မီးတုၵ်ႉၶ မီးဢၼိၸ်ႉၸ ဢမ်ႇမၼ်ႈၵိုမ်းၵူၺ်း မၼ်းပဵၼ်တူဝ်တုၵ်ႉၶၵူၺ်းၼၼ်ႉၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းဢမ်ႇမီးတီႈၼွင် မၼ်းမီးတီႈႁၢင်ႈၵႃႈ။ ပေႃးႁၼ်ႁၢင်ႈၵႃႈယဝ်ႉ ၶိုၼ်ႈႁႃ ဢၼ်ၶိုၼ်ႈႁႃ ၸႂ်ႉၶိုၼ်ႈႁႃၼႆႉ ပဵၼ်မၵ်ႉ ၶိုၼ်ႈၵႂႃႇၸူးႁၢင်ႈၵႃႈ လႆႈသႅင်မႃးယဝ်ႉၼႆၵေႃႈ ပဵၼ်ၽူဝ်ႇၼၼ်ႉၼႃႇ။ ပေႃးယၢပ်ႇသႅင်မႃးယဝ်ႉၵေႃႈ ပဵၼ်ၽူဝ်ႇ ဢဝ်သႅင်ဢၢပ်ႇယဝ်ႉၵေႃႈ ထိုင်ၽူဝ်ႇယဝ်ႉ။ ဢၼ်ၼႆႉႁွင်ႉဝႃႈ ဢရိယသဵတ်ႈၸႃႇတင်းသီႇၼင်ႇၵဝ်ႇ။ ပေႃးႁဝ်းဢဝ်မေႃမႃးၸႂ်ႉၵေႃႈ မၼ်းၵေႃႈပဵၼ်ၸိူင်ႉၼၼ် ပဵၼ်လၢႆးၼၼ်ႉၼင်ႇၵဝ်ႇ။ ၵွပ်ႈၼၼ် ၼေႃႇလွင်းၸဝ်ႈႁဝ်းၼႆႉၵေႃႈ မိူဝ်ႈတိုၵ်ႉပဵၼ်သိတ်ႉထတ်ႉထ တိုၵ်ႉႁၢဝ်ၼႆႉၵေႃႈ ၸင်ႇလႆႈမႃးဝူၼ်ႉဝႃႈ ဢေႃႈ မၼ်းမီးတီႈၼႆႈလူးၼႆႉ မၼ်းမီးတီႈဢၼ်ၼႆႉလူး သတိ သမႃႇထိ သီႇလ ဢၼ်ၼၼ်ႉၼႆႉ ဢမ်ႇၸႂ်ႈလူးၼႆႉ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶၼႆႉ မၼ်းႁဵတ်းၵၢၼ်ၶွင်မၼ်းယူႇလူးၼႆႉ မၼ်းၸဝ်ႈၸင်ႇလႆႈမႃးဝူၼ်ႉၼႆႉ ပွၵ်ႈၶိုၼ်းမႃးသုင်းမႃးၵိၼ်ၶိုၼ်း။ မိူဝ်ႈၵူႈပွၵ်ႈတႄႉ ဢူတ်းၶဝ်ႈဢူတ်းၼမ်ႉၼႃႇၼေႃႈ။ မၼ်းဢမ်ႇၸႂ်ႈပဵၼ်တၢင်းပူၼ်ႉတုၵ်ႉလူးၼႆႉၼႆႉ ၵဝ်ႁဵတ်းၼႆႉ ၶႃတူဝ်ၶႃၸႂ်ၼႃႇၵေႃႈဢမ်ႇလႆႈ တေလႆႈယၢင်ႈၸွမ်းသဵၼ်ႈတၢင်းသၢႆၵၢင်ယဝ်ႉ ၶဵင်ႈၼႃႇၵေႃႈဢမ်ႇလီ ယၢၼ်းၼႃႇၵေႃႈဢမ်ႇလီ ၸင်ႇလႆႈပွႆႇၽႃႈဝႅတ်ႈ တၢင်းႁူႉတၢင်းမေႃၸဝ်ႈၵဝ်ႇ တီႈလႆႈႁဵၼ်းႁူႉမႃးလႄႈ ဢဝ်လၢႆးၸဝ်ႈၵဝ်ႇႁဵတ်းဢဝ်ၵမ်းၼႆႉ တူၺ်းယၵ်ႉတူၺ်းၼႂ်းလူမ်း တူၺ်းၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ တူၺ်းၵႂႃႇတူၺ်းမႃး လွင်ႈတၢင်းသၽႃႇဝပဵၼ်လူႉ ဢေႃႈ တီႈတႄႉမၼ်းပဵၼ်လူႉႁင်းမၼ်း ယၵ်ႉဢမ်ႇယၵ်ႉၵေႃႈ တိုၼ်းပဵၼ်လူႉႁင်းမၼ်း လႅၵ်ႈလၢႆႈၶၢႆႉဢဝ်တီႈတႄႉ တီႈမၼ်းၸဵပ်းၵႅၼ်ႇတွင်ႉတွတ်ႇၼႆႉ သၼ်ႇၼႆႉ ပဵၼ်တုၵ်ႉၶၶၢၼ်ၸႂ်လူးၼႆႉ ၵေႃႈတူၺ်းၸိူင်ႉၼႆ ဢဝ်ၵေႃႈတူၺ်း တူၺ်း တူၺ်း ဢမ်ႇပၢႆႈဢႃႈ ၵမ်းၼႆႉ ၸွမ်းၵေႃႈဢမ်ႇၸွမ်း ပၢႆႈၵေႃႈဢမ်ႇပၢႆႈ ယူႇၵၢင်ၵၢင်ၼႆႉ ယၵ်ႉတူၺ်းမၼ်းလီလီ ဢၼ်ၼႆႉပိူၼ်ႈႁွင်ႉဝႃႈယၢၼ်ႇ ဢမ်ႇပၢႆႈ ယဝ်ႉၵေႃႈဢမ်ႇၸွမ်း ဢမ်ႇပဵၼ်ၵေႃႉၸွမ်း ဢမ်ႇပဵၼ်ၵေႃႉပၢႆႈ ယူႇၵၢင်ၵၢင်ၼႆႉ တူၺ်းမၼ်းလီလီဢႃႈ။ ပေႃးဝႃႈမၼ်းၸဵပ်းၵႅၼ်ႇတွင်ႉတွတ်ႇၼႆႉ သၢၼ်မႃးယဝ်ႉၼႆႉ ၸႂ်ဢၼ်တီႈမၼ်းၽူင်ႉပိဝ်ၵႂႃႇ တင်းႁေႃတင်းႁိူၼ်း ဝူၼ်ႉလုၵ်ႈမေး မေးၼႆႉၵေႃႈ ပိူဝ်ႈႁၢင်ႈလီၼႃႇ ၼၢင်းယသေႃးထရႃႇၼႆႉ ဢမ်ႇလူဝ်ႇတႆႈၽႆးဝႃႈ ၵၢင်ၶိုၼ်းမႃးၼႆႉ ငဝ်းႁိူဝ်ႈတူဝ်ၼၢင်းယသေႃးထရႃႇၼႆႉ လႅင်းပေႃးၵႂႃႇမွၵ်ႈၵႃႈ 3-4-5 ဝႃးဝႃႈ တီႈႁေႃလုၵ်ႉၼွၼ်းၶဝ်ၼၼ်ႉ ဢမ်ႇလူဝ်ႇတႆႈၽႆး မိူၼ်ႁဝ်းတႆႈမိူဝ်ႈလဵဝ်ဝႃႈ။ တၢင်းႁၢင်ႈလီၼၢင်းယသေႃးထရႃႇၼႆႉ မၼ်းၸဝ်ႈယင်းၸုၼ်ႉလႆႈၼႃႇၼေႃႈ။ သင်ဝႃႈမၼ်းလီတႄႉတႄႉၵေႃႈ ၸုၼ်ႉလႆႈယူႇ။ ၼိပ်ႉပၢၼ်ႇပေႃးမၼ်းမီးတႄႉတႄႉ မၼ်းၸဝ်ႈတေမႃးႁဵတ်းႁႂ်ႈယၢင်ႇၼႃႇၼေႃႈ၊ တေပၢႆႈဢွၵ်ႇထိူၼ်ႇဢွၵ်ႇပႃႇႁႂ်ႈယၢင်ႇၼႃႇ၊ ပဵၼ်ၶုၼ်ႁေႃၶမ်းလူင် ၶႂ်ႈယူႇၸိူဝ်ႉယူႇ ၶႂ်ႈၵိၼ်ၸိူဝ်ႉၵိၼ်။ ၵေႃႉပေႃႈပေႃးႁဵတ်းဝႆႉၶႅမ်ႉပေႃးတၢၼ်ႇၼၼ်ႉ ႁေႃသၢမ်လင်ၼၼ်ႉ ပေႃးဝႃႈၵတ်းၵႂႃႇယူႇသမ်ႉဢုၼ်ႇ၊ ပေႃးၶၢဝ်းၵတ်းၵႂႃႇယူႇသမ်ႉဢုၼ်ႇ၊ ပေႃးၶၢဝ်းၽူၼ်ၵႂႃႇယူႇၽူၼ်ႁူဝ်ႈ၊ ပေႃးၶၢဝ်းမႆႈပေႃးၵႂႃႇယူႇသမ်ႉယဵၼ်ၼၼ်ႉၼႃႇ။ ႁဵတ်းဝႆႉဢဝ်သမ်ႉဢဝ်ၼၢင်းၸုမ်းဢွၼ်ႇၶဝ်ၸိူဝ်းၼၼ်ႉ ဢၼ်ၸႃႉပဵၼ်ၶိူဝ်းသႃႇၵီႇၶဝ်ၸိူဝ်းၼၼ်ႉ ဢဝ်ဢႃႈပၼ်ယူႇ 500 ဢႃႈ။ မူၼ်ႈမူၼ်ႈပျေႃႇပျေႃႇ ၼႂ်းဢႃႇယုင်ႇၵႃႇမၵုင်ႇ ၵူၼ်းထဝ်ႈၵေႃႈဢမ်ႇပၼ်ယူႇ ၵူၼ်းပဵၼ်ၵေႃႈဢမ်ႇပၼ်ယူႇ ၵူၼ်းတၢႆၵေႃႈဢမ်ႇႁႂ်ႈယူႇၸမ်။ တိုၼ်းႁႂ်ႈႁၢင်ႈလီႁၢင်ႈငၢမ်းဝႆႉယူႇသေႇသေႇ ပေႃးၶူၼ်ႁူဝ်ႁွၵ်ႇၵေႃႈ လူဝ်ႇၼႅတ်ႈလူၵ်ႈဢွၵ်ႇဝႆးဝႆးဢႃႈ လူဝ်ႇၼႅတ်ႈယွမ်ႉဝႆးဝႆးဢႃႈ ဢမ်ႇပၼ်မီးၵမ်းလဵဝ်ဢႃႈၼႃႇ ဢမ်ႇပၼ်ၵူၼ်းထဝ်ႈ ဢမ်ႇပၼ်ၵူၼ်းမီးၶူၼ်ႁူဝ်ႁွၵ်ႇ ဢမ်ႇပၼ်ၵူၼ်းၸဵပ်းယူႇတီႈၼၼ်ႈဢႃႈ။ ႁဵတ်းထိုင်တၢၼ်ႇၼၼ်ႉဝႃႈ ၵွပ်ႈပိူဝ်ႈဢမ်ႇၶႂ်ႈ ၼေႃႇလွင်းၸဝ်ႈၼႆႉ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼၼ်ႉ ထိုင်တၢၼ်ႇၼၼ်ႉၵေႃႈ ယင်းပၢႆႈယူႇၼႃႇၼေႃႈ။ ပေႃးထိုင်ပႃႇရမီႇမၼ်းတဵမ်မႃးယဝ်ႉၼႆၵေႃႈ ၵေႃႈၼႆ လုၵ်ႈၵေႃႈသမ်ႉၵိူတ်ႇဝၼ်းၼၼ်ႉၵမ်းလဵဝ် မိူဝ်ႈမၼ်းတေဢွၵ်ႇထိူၼ်ႇၼၼ်ႉ တႅပ်းတတ်းသိၼ်ၸႂ်လႆႈဢႃႈ။ ဝၢၼ်ႈၵေႃႈဢမ်ႇသေလၢႆ မိူင်းၵေႃႈဢမ်ႇသေလၢႆ ပေႃႈမႄႈၵေႃႈဢမ်ႇသေလၢႆဢႃႈ။ ၶႃႈဝၢၼ်ႈၵူၼ်းမိူင်းၵေႃႈဢမ်ႇသေလၢႆဢႃႈ။ မေးႁၢင်ႈလီတၢၼ်ႇၼၼ်ႉၵေႃႈဢမ်ႇသေလၢႆဢႃႈ။ ၵေႃႈၼႆ လုၵ်ႈၼႆႉၽုတ်းဢွၵ်ႇမႃး လုၵ်ႈၵေႃႈၼႆ ၵိူတ်ႇဝၼ်းၼၼ်ႉၵမ်းလဵဝ်ၼႃႇ။ မၢၵ်ႇႁူဝ်ၸႂ်ၼႆႉ ပေႃးလပ်းသိင်ႇၵႂႃႇမူတ်းမူတ်းဝႃႈ ဢလူဝ်း ပေႃးမိူၼ်ၼင်ႇလိူၼ်မူၼ်းဝႆႉဢႃႈ ၵဝ်ဢၢၼ်းတေဢွၵ်ႇၶမ်ႈၶိုၼ်းဝၼ်းမိူဝ်ႈၼႆႉ လုၵ်ႈၵေႃႈသမ်ႉမႃးၵိူတ်ႇဝၼ်းမိူဝ်ႈၼႆႉၼႆႉ ပေႃးမိူၼ်ၼင်ႇလိူၼ်လပ်း မိူၼ်ၼင်ႇၵူပ်းၵိၼ်လိူၼ်ဝႃႈ ႁွင်ႉဝႃႈ ယႃႇႁူႉလႃႇ ဝႃႈၼၼ် တူပ်းဢူၵ်းၸဝ်ႈၵဝ်ႇလႄႈ ဢေႃႈ ၵူပ်းၵိၼ်လိူၼ်ယဝ်ႉၼႆဝႃႈ။ ၶဝ်ၸင်ႇလႆႈၸၢင်ႈၸိုဝ်ႈၸဝ်ႈ လုၵ်ႈၽြႃးပဵၼ်လုၵ်ႈၼေႃႇလွင်းၸဝ်ႈၼႆႉ ၸိုဝ်ႈဝႃႈ ယႃႇႁူႉလႃႇၼၼ်ႉၼႃႇ ပွင်ႇဝႃႈ ၸၢႆးၵူပ်းၵိၼ်လိူၼ်ဝႃႈၼၼ်။ ၵေႃႈၼႂ်းၸႂ်တႄႉ ၶႂ်ႈၵႂႃႇတူၺ်းသုတ်းဢဝ် သမ်ႉမႃးဝူၼ်ႉဝႃႈ ဢေႃႈ ၵဝ်သမ်ႉတေတႅပ်းတတ်းသိၼ်ၸႂ် ဢွၵ်ႇထိူၼ်ႇမိူဝ်ႈၼႆႉလူးၼႆ ပေႃးၵႂႃႇတူၺ်း ပေႃးၵဝ်ၵႂႃႇႁၼ် ၵႂႃႇဢုမ် ၵႂႃႇၵွတ်ႇ ၵဝ်သမ်ႉတေဢမ်ႇၶႂ်ႈမိူဝ်းယဝ်ႉၼႆဝႃႈ။ ပႂ်ႉၵမ်းၼိုင်ႈၵွၼ်ႇ ပေႃးမၼ်းမိုတ်ႈလိုၵ်းမႃး ပေႃးၶဝ်ၼွၼ်းမႃးၵွၼ်ႇ ၵဝ်ၶႂ်ႈမိူဝ်းတူၺ်းၼႆဝႃႈ။ ပႂ်ႉပေႃးလႃႈဝၼ်းမႃး ၵေႃႈလိုၵ်းမႃး ၵေႃႈၶဝ်ၼွၼ်းယဝ်ႉၼႃႇ။ တိုၼ်းၼၢင်းယသေႃးထရႃႇ ဢုမ်လုၵ်ႈမၼ်းၼႆႉၵေႃႈ ပၼ်ၵိၼ်ၼူမ်းၼႆႉ ၵွမ်ႈၼွၼ်းယဝ်ႉၼႃႇ။ ၼေႃႇလွင်းၸဝ်ႈႁဝ်းၵေႃႈ ၵႂႃႇယူႇတီႈ ၵွပ်ႈပိူဝ်ႈၼႂ်းမိူင်း ၶုၼ်ႁေႃၶမ်းၶဝ်ၼႆႉ ပိူၼ်ႈယူႇလုၵ်းလဵဝ်ၵၼ်။ ပေႃးမၼ်းၸဝ်ႈၶႂ်ႈမိူဝ်းလုၵ်းၼႆႉ လုၵ်းသုၼ်ႇတူဝ်ၵေႃႈ ပိူၼ်ႈမီးဢႃႈ။ မၼ်းဢမ်ႇၸႂ်ႈမိူၼ်လုၵ်ႈၽူဝ်လုၵ်ႈမေး ႁဝ်းႁဵတ်းၵၼ်မိူဝ်ႈလဵဝ် ဢမ်ႇၸႂ်ႈ။ ၼႂ်းႁေႃၶမ်းၼႆႉ ၵွပ်ႈပိူဝ်ႈၼၢင်းၸုမ်းဢွၼ်ႇၵေႃႈၼမ်ၼူၼ်းၼေႃႈ၊ ၼၢင်းၸုမ်းလူင်ၵေႃႉလဵဝ် ၼၢင်းၸုမ်းဢွၼ်ႇၼၼ်ႉၼႃႇ ဢဝ်သၢင်ႇထုၵ်ႇဝႃႈၼၼ်ႉၼႃႇ၊ ၶႂ်ႈယူႇတီႈလႂ် သဝ်းတီႈလႂ် ၶႂ်ႈယူႇၵေႃႉလဵဝ်ၵေႃႈလႆႈၼၼ်ႉၼႃႇ။ ပေႃးဢမ်ႇလႆႈၶႂၢင်ႉၼႆ ဢမ်ႇပၼ်ၶဝ်ၼၼ်ႉၼႃႇ။ ပေႃးမဵဝ်းၶုၼ်ႁေႃၶမ်းၼႆႉ မၼ်းတေလႆႈၵႅတ်ႇၶႄဝႆႉလူး။ ပေႃးၶႂ်ႈၵႂႃႇတၢင်းလႂ်ၵေႃႈ ၵႂႃႇလႆႈၼၼ်ႉၼႃႇ၊ လွတ်ႈလွတ်ႈလႅဝ်းလႅဝ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ မိူၼ်ၵူၼ်းႁေႃၵူၼ်းႁိူၼ်းၼေႃႈလႄႈ ပေႃးၽၢတ်ႇဢိၼ်ႉ ပေႃးဢမ်ႇလႆႈၼၼ်ႉၼႃႇၼေႃႈ။ ယူႇလုၵ်းလဵဝ်ၵၼ်ၼႆႉ ပေႃးဢမ်ႇမႃးၼွၼ်းၼႆႉ ပေႃးၸႂ်လမ်ႁင်းၵၼ်ၼၼ်ႉၼႃႇ။ မၼ်းပဵၼ်ဢေႃႈ ပေႃးပဵၼ်ၶုၼ်ႁေႃၶမ်းပိူၼ်ႈတႄႉ ပိူၼ်ႈၵေႃႈယူႇလွၵ်းႁင်းပိူၼ်ႈ ၶႅမ်ႉၶႅမ်ႉလႅပ်ႈလႅပ်ႈဢေႃႈ။ ႁဝ်းဝႃႈ မိူဝ်ႈလဵဝ်လႄႈမိူဝ်ႈၼၼ်ႉ မၼ်းၵေႃႈပိူင်ႈၵၼ်ၼႃႇၼေႃႈ။ ၵူၼ်းယူဝ်းယူဝ်းလႄႈ ၵူၼ်းယူဝ်းယူဝ်းၼႆႉၵေႃႈ ပိူင်ႈၵၼ်ၼင်ႇၵဝ်ႇ။ မၼ်းၵေႃႈယူႇသုၼ်ႇတူဝ်မၼ်း ယူႇလုၵ်းမၼ်းၼၼ်ႉၼႃႇ မၼ်းၵႂႃႇ မၼ်းၶႂ်ႈၵႂႃႇၵေႃႈ မၼ်းဢမ်ႇမီးၽႂ်မႃးဝႃႈမၼ်းၼၼ်ႉၼႃႇ။ ပဵၼ်ၶုၼ်ႁေႃၶမ်း ပဵၼ်ၼေႃႇ ပဵၼ်ဢလွင်းဢႃႈလူး ပဵၼ်ၸိူဝ်ႉၽၼ်းတႃႇတေလႆႈဢုပ်ႉဝၢၼ်ႈဢုပ်ႉမိူင်းဢႃႈၼႃႇ။ ထႅင်ႈ 7 ဝၼ်းမႃးၵေႃႈ ပိူၼ်ႈတေယုၵ်ႉပၼ်ဢႃႈၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၵေႃႈၸင်ႇတေ ပေႃးလိုၵ်ႉမႃးယဝ်ႉ မၼ်းၸင်ႇတေၵႂႃႇငွၵ်ႈတူၺ်းတီႈၽၵ်းတူဝႃႈၼႆ တေႃႈတႄႉႁၼ် တေၵႂႃႇၸမ်ၵေႃႈ သမ်ႉၵူဝ်တိုၼ်ႇဝႃႈ မၼ်းတိုၵ်ႉၸဝ်ႉယူႇ ပႆႇလိုၵ်ႉတိူဝ်ႉ။ တူၺ်းၶဝ်ႈၵႂႃႇၵေႃႈ တေႃႈတႄႉႁၼ်ဝပ်ႉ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 ၼၼ်ႉၵၼ်ၼေႃႈ။ ႁၼ်ၼႃႈလီလီၼၼ်ႉၵႃႈ ၶွင်ဝႃႈၵၢင်သုတ်းဝႆႉလူး။ ပေႃးတေၶဝ်ႈမိူဝ်းၼႆ သမ်ႉၵူဝ်တိုၼ်ႇ။ ပွၵ်ႈၶိုၼ်းၼႃႇႁေႉၼႆ ပွၵ်ႈၶိုၼ်းမႃးသမ်ႉသေလၢႆဝႃႈ၊ ပေႃးတေမိူဝ်းၵေႃႈသမ်ႉသေလၢႆ၊ ပေႃးတေၵႂႃႇၵေႃႈသမ်ႉၶႂ်ႈႁၼ်လုၵ်ႈဝႃႈ။ ပေႃးၵႂႃႇၼင်ႈယူႇတီႈႁွင်ႈမၼ်းၼႆၵေႃႈ ဝူၼ်ႉၵႂႃႇဝူၼ်ႉမႃး ၵႂၢင်ယူႇ ၵမ်းၼႆႉ ပေႃးတေမိူဝ်းၵေႃႈသမ်ႉၵူဝ် ၵူဝ်တေလႆႈၵိူတ်ႇ ၵူဝ်တေလႆႈထဝ်ႈ ၵူဝ်တေလႆႈပဵၼ် ၵူဝ်တေလႆႈတၢႆ ထၢင်ႇဝႃႈ ယိုဝ်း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 ယူႇၼၼ်ႉၼႃႇ။ ပေႃးတေမိူဝ်းၼႆၵေႃႈ လုၵ်ႈၵေႃႈယင်းဢမ်ႇႁၼ်ၼႃႈလီလီဝႃႈ။ ၵႂႃႇတူၺ်းထႅင်ႈၵမ်း မၼ်းလိုၵ်ႉမႃးဢိတ်းၼိုင်ႈဝႃႈ ၵႂႃႇၸမ်ဢိတ်းၼိုင်ႈဢႃႈ ၵမ်းၼႆႉၼႆႉ ၵႂႃႇယူႇတီႈႁိမ်းၽႃႈၵၢင်ၼႆႉလႄႈ ငွၵ်ႈငွၵ်ႈငႅၼ်ႈငႅၼ်ႈတူၺ်းလႄႈ တေႃႈတႄႉႁၼ်လီဢႃႈ ၵမ်းၼႆႉ တေႃႈတႄႉႁၼ်ၼႃႈလီဢႃႈ။ ပေႃးတေပိုတ်ႇၽႃႈၵၢင်တူၺ်းၵေႃႈ ယင်းပႆႇလိုၵ်ႉလိုၵ်ႉလိူၼ်ႇလိူၼ်ႇ ယင်းတိုၼ်းမေႃလုၵ်ႉလုၵ်ႉတိုၼ်ႇတိုၼ်ႇယူႇၼၼ်ႉၼႃႇၼေႃႈ။ ၵေႃႈသမ်ႉၵူဝ်ၶဝ်တိုၼ်ႇဢႃႈ ၵမ်းၼႆႉ ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵၼ်ႈဢူၵ်းၵၼ်ႈၸႂ်ပွၵ်ႈၶိုၼ်းၼႃႇ။ ဢမ်ႇပဵၼ်လႆႈ ၵမ်းၶဝ်တိုၼ်ႇၼႆ ၵဝ်ဢမ်ႇလႆႈမိူဝ်း။ ပေႃးၵဝ်ဢမ်ႇမိူဝ်းၼႆ ၵဝ်တေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆဢဝ်ဢႃႈ။ ဢၼ်ၵဝ်ႁဵတ်းၼႆႉၵေႃႈ မၼ်းၸႂ်ႈပုၼ်ႈတႃႇၵဝ်ႁင်းၵူၺ်းၵူၺ်း ၵၼ်ႈၸႂ်ၵၼ်ႈၶွႆႈပွၵ်ႈမိူဝ်း မိူဝ်းၼင်ႈ ပၼ်ႇၵႂႃႇပၼ်ႇမႃး ဢမ်ႇယိူၼ်ႉလႆႈၵမ်းၼႆႉ ၶႂ်ႈႁၼ်ၼႃႈလီလီဝႃႈ။ ၶဝ်ႈၵႂႃႇၵႂႃႇသွင်ႇတူၺ်းတီႈ ၶဝ်ႈၵႂႃႇၼႂ်းၽၵ်းတူယဝ်ႉၵေႃႈ ပိူဝ်ႈမၼ်းၵေႃႈလိုၵ်ႉယဝ်ႉ လႃးလႃးယဝ်ႉၼႆလႄႈ ၶဝ်တိုၵ်ႉၼွၼ်းလပ်းလီၼႃႇ။ ၵူၼ်းႁဝ်း ပေႃးမၼ်းတိုၵ်ႉၼွၼ်းလပ်းလီၼႃႇလူး ပေႃးၵႂႃႇပိုတ်ႇၽႃႈၵၢင်တူၺ်း ႁၼ်ၼႃႈၵမ်းၼႆႉ ႁၼ်ၼႃႈလီလီဢႃႈ လုၵ်ႈၼႃႈတႃပဵၼ်ႁိုဝ်ၵေႃႈ ႁၼ်လီလီဢႃႈ။ ဢၢင်ႈတေဢဝ်မိုဝ်းၵႂႃႇယပ်ႉဢဝ်ၼႆၵေႃႈ သမ်ႉၵူဝ်တိုၼ်ႇၼင်ႇၵဝ်ႇဢႃႈ။ ႁၼ်လီယဝ်ႉလူး။ ပေႃးပဵၼ်ၼၼ်မႃး ၵွပ်ႈပိူဝ်ႈႁၼ်လီၸိူင်ႉႁိုဝ်ၼႆ ႁဝ်းတေမႃးဝႃႈတူၺ်းၼႆၵေႃႈ ၽွင်ႈၼၢင်းယသေႃးထႃႇရႃႇ ငဝ်းလႅင်းဢၼ်ဝႃႈၼၼ်ႉၼႃႇ ၼွမ်ႉလူဝ်ႇတႆႈတဵၼ်းၵေႃႈ လႅင်းဢၼ်လူဝ်ႇတေႁၼ်ၸိူင်ႉၼၼ်ယူႇယဝ်ႉ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ဢဝ်လူင်းၶိုၼ်းၼႆလႄႈ ႁၼ်ယဝ်ႉဝႃႈ ၼႃႈတႃၵေႃႈ ပွၵ်ႈမိူဝ်းၶိုၼ်းဝႃႈ။ ၵမ်းၼႆႉ ယင်းတေဢၢၼ်းၶဝ်ႈမိူဝ်းထႅင်ႈဝႃႈ ထိုင်ထူၼ်ႈသီႇၵေႃႈ ၵမ်းၼႆႉ သၼ်ႇၼႃႉ ဢၼ်ပဵၼ်ၵူၼ်းႁေႃႈမႃႉၼၼ်ႉ ၸဝ်ႈႁဝ်း ၸဝ်ႈၸၢႆးႁဝ်းၼႆဝႃႈ တေႁဵတ်းႁိုဝ်လႃႇၼႆၼႆဝႃႈ။ ဢူဝ်ႈ မိူင်းၵေႃႈတေယုၵ်ႉယဝ်ႉဝႃႈၼႆ မိူင်းၵေႃႈၸမ်တေလႅင်းယဝ်ႉၼႆ ၸဝ်ႈႁဝ်းတေဢမ်ႇၵႂႃႇၵေႃႈ ယႃႇပေၵႂႃႇႁႄႉၼႆဝႃႈ။ ၶႃႈၵေႃႈႁၢင်ႈႁႅၼ်းဝႆႉယဝ်ႉ ၸဝ်ႈႁဝ်းဝႃႈတေမိူဝ်းၼႆၵေႃႈ ၶႃႈပေႃးႁၢင်ႈႁႅၼ်းဝႆႉ။ မိူဝ်းၵေႃႈမိူဝ်း ၸၢင်ႈႁဵတ်းႁိုဝ်ၼႆဝႃႈ။ ၵၼ်ႈဢူၵ်းၵၼ်ႈၸႂ်ဢဝ်မိူဝ်းၼၼ်ႉၼႃႇ ပူၼ်ႉပႅတ်ႈၼၼ်ႉၼႃႇ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉ ႁဝ်းပွၵ်ႈၶိုၼ်းမႃးတွၼ်ႈ တီႈၼေႃႇလွင်းၸဝ်ႈႁဝ်း တိုၵ်ႉသူႇတြႃးယူႇလႄႈ ပေႃးႁၼ်ၸဵပ်းႁၼ်ၵူၼ်ႉႁၼ်ၶိုၼ်ႈမႃး ပေႃးပဵၼ်ၵေႃႉတူၺ်းမႃးယဝ်ႉၼႆ ၸဵပ်းၼႆႉမႃးၵူႈၽၢႆႇၵူႈပၢႆးဢေႃႈၼႆ။ ပေႃးၸဵပ်းမႃးၵူႈၽၢႆႇၵူႈပၢႆး မိူဝ်ႈၵူႈပွၵ်ႈၼႆႉ ပၢႆၸဵပ်းဢႃႈ။ မိူဝ်ႈၵူႈပွၵ်ႈၼႆႉ ၵႂႃႇတေႃႇသူႈၵပ်းၸဵပ်းလႄႈ ႁႂ်ႈၸဵပ်းႁၢႆပႅတ်ႈဢႃႈ။ ႁႂ်ႈယုၵ်ႈၼၼ်ႉႁၢႆ ႁႂ်ႈဝေႇတၼႃႇၼၼ်ႉႁၢႆပႅတ်ႈ မၼ်းမိူၼ်ၼင်ႇဢပႄႉဝႆႉလူႇလူႇ။ ၵူၺ်းၵႃႈ ၵမ်းၼႆႉ မၼ်းဢမ်ႇၸႂ်ႈၼႃႇ၊ ပေႃးဝႃႈမၼ်းၼင်ႈယဝ်ႉ ပေႃးပဵၼ်ၵေႃႉတူၺ်းၼႆႉ မၼ်းမႃးမူတ်းဢေႃႈ။ ႁူဝ်သိုၵ်းလူင်မၼ်းၸိူင်ႉၼႆ ႁူဝ်သိုၵ်းဢွၼ်ႇ ႁူဝ်သိုၵ်းလူင်ၼႆႉ မႃးပေႃးၸွတ်ႇပေႃးၸႂ်ႈမူတ်း။ ပေႃးမၼ်းမႃးယဝ်ႉၼႆၼႆႉ မေးဢၼ်ဝႃႈၼႆႉ လိုမ်းယဝ်ႉဢႃႈ၊ လုၵ်ႈဢၼ်ဝႃႈၼႆႉ လိုမ်းယဝ်ႉဢႃႈ၊ ပေႃႈမႄႈဝၢၼ်ႈၵူၼ်းမိူင်း လိုမ်းပႅတ်ႈယဝ်ႉဢႃႈ။ ဢၼ်မၼ်းလိုမ်းၼႆႉ မၼ်းႁၼ်ၵဝ်လီလီဢႃႈ ၵမ်းၼႆႉ။ ဢေႃႈ မၼ်းမႃးလူးၼႆႉ ၸဵပ်းၵႅၼ်ႇတူင်ႉတွၼ်ႇၼႄးသၢၼ်ႇ မိူၼ်ႁဝ်းၼင်ႇၵဝ်ႇ။ ၼေႃႈ လွင်းၸဝ်ႈႁဝ်းၵေႃႈ ၶႃၸဵပ်း ဢႅဝ်ၸဵပ်း ၵူၼ်ႈၸဵပ်း ႁူဝ်ၸဵပ်း မိူၼ်ႁဝ်းၼင်ႇၵဝ်ႇ။ ပေႃးဝႃႈမၼ်းၵႅၼ်ႇမႃး ပေႃးမၼ်းလိမ်ႇမႃးၼႆႉ ပေႃးမိူၼ်ၼင်ႇၵူၼ်းႁႅင်းလူင်သီႇၵေႃႉဝႃႈ ဢဝ်ၽႃႈၼႆႉမႃးလိမ်ႇၼမ်ႉမၼ်းၼၼ်ႉဝႃႈ။ ႁဝ်းဝူၼ်ႉတူၺ်းလီလီ လိမ်ႇပေႃးမိူၼ်ၼင်ႇႁဝ်းလိမ်ႇၽႃႈလိမ်ႇၶူဝ်းၼၼ်ႉၼႃႇၼေႃႈ။ တၢင်းၸဵပ်းဢၼ်ၵႅၼ်ႇၼၼ်ႉ ဢၼ်မၼ်းလိမ်ႇၵႂႃႇလိမ်ႇမႃးၼၼ်ႉ တၢၼ်ႇၼၼ်ႉဝႃႈ။ လိူဝ်သေၼၼ်ႉၼႆႉ ၵူၼ်းႁႅင်းလူင်ဢၼ်လႄႈ ဢဝ်ဝႅၵ်ႇၵႂႃႇလႄႈ ဢဝ်ၽႃႈမိတ်ႈထိူဝ် ၼိူဝ်ႉထိူဝ်ၼင်ဢၼ်လႄႈ ဢဝ်ၽိၵ်ႉဢဝ်ၵိူဝ်ထုၵ်ႇဢၼ်လႄႈ ဢဝ်ၵႂႃႇယၢင်ႈၾႆးဝႃႈ မိူၼ်ၼင်ႇၶဝ်ယၢင်ႈၼိူဝ်ႉယၢင်ႈပႃၼၼ်ႉၼႃႇ။ တၢင်းသႅပ်ႇတၢင်းၸဵပ်းၼႆႉ တၢၼ်ႇၼၼ်ႉဝႃႈ ထၢတ်ႈၾႆးၼၼ်ႉ။ လိူဝ်သေၼၼ်ႉၵေႃႈ မိူၼ်ၼင်ႇမီးၵူၼ်းႁႅင်းလူင်သီႇၵေႃႉ တိုတ်ႉၽၢႆႇသၢႆႉၽၢႆႇၶႂႃဝႃႈ၊ ၵေႃႉၼိုင်ႈယူႇၽၢႆႇတိၼ်ၶႂႃတိၼ်သၢႆႉ ၵေႃႉၼိုင်ႈယူႇ သီႇၵေႃႉၼႆႉ ယူႇၽၢႆႇသၢႆႉၽၢႆႇၶႂႃ တိုတ်ႉၶႅၼ်တိုတ်ႉမိုဝ်း တိုတ်ႉဝႃႈ။ ၼင်ႇႁိုဝ်လႄႈ မၼ်းပေႃးတေလုတ်းဢွၵ်ႇၼၼ်ႉ ၶႃလႄႈမိုဝ်းၼၼ်ႉ တၢင်းၼေႃႇလွင်းၸဝ်ႈႁဝ်းလႆႈထူပ်းၼႆႉ။ လိူဝ်သေၼၼ်ႉၼႆႉ တူဝ်ၼင်ႈသိုဝ်ႈသိုဝ်ႈၼႆႉၵေႃႈ ၵူင်ႇပေႃးမိူၼ်ၼင်ႇၵႃႉဝႃႈ၊ တူဝ်တီႈၼင်ႈသိုဝ်ႈသိုဝ်ႈၼႆႉ ၵူင်ႇၵႂႃႇၵူင်ႇမႃး ပေႃးမိူၼ်ၼင်ႇပႃႉဝႃႈ။ တၢၼ်ႇၼၼ်ႉဝႃႈ တၢင်းၸဵပ်းဝေႇတၼႃႇၼႆႉ။ ယဝ်ႉၵေႃႈ ယၢပ်ႇဢဝ်ၵူၼ်းလူင် ၵူၼ်းႁႅင်းလူင်သီႇၵေႃႉၼႆႉ ယၢပ်ႇဢဝ်ၽတ်ႉၵႂႃႇၽတ်ႉမႃး မိူၼ်ၼင်ႇၽတ်ႉၼိူဝ်မၢၵ်ႇႁိၼ်လႄႈ ဢမ်ႇမီးတီႈဢၼ်ဢူၼ်ႈၼွၼ်းၼူၼ်းသင်ဝႃႈ တၢင်းၸဵပ်းဝေႇတၼႃႇ တီႈဢၼ်လႆႈထူပ်းၺႃးၼႆႉ။ ပဵၼ်ၸိူင်ႉၵေႃႈယဝ်ႉ ၼေႃႇလွင်းႁဝ်းၵေႃႈ ယိူၼ်ႉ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 ၵႂႃႇ။ ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ၊ မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉသႄႈ။ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ။ ၸုၼ်ႉယဝ်ႉဝႃႈ ၽႃႈယဝ်ႉဝႃႈ မၼ်းဢမ်ႇၸႂ်ႈၶွင်ၵဝ်၊ ႁဵတ်းမဵဝ်းတူဝ်ၵဝ်ၵေႃႈ ဢမ်ႇၸႂ်ႈၶွင်ၵဝ်ဢႃႈ။ လွင်ႈတၢင်းဢတ်ႉတတၢင်းၼွၵ်ႈၼႆႉ မၼ်းဢမ်ႇၺိၸၵ်းဢဝ်ၼႃႇ၊ မၼ်းႁၼ်ၵဝ်လီလီ မိူဝ်ႈၵူႈပွၵ်ႈ မၼ်းဢမ်ႇႁၼ်ဢႃႈ ၵဝ်ၼႆႉ။ မၼ်းၵႂႃႇႁၼ်တူဝ်ႁၼ်ၸႂ်ယူႇတိၵ်းတိၵ်းၼၼ်ႉၼႃႇ၊ ၵဝ်ဢၼ်ဝႃႈတႄႉတႄႉ မၼ်းဢမ်ႇႁၼ်။ မၼ်းၵႂႃႇႁၼ်ဢၼိၸ်ႉၸတုၵ်ႉၶယူႇတိၵ်းတိၵ်းၵူၺ်းၼင်ႇၵဝ်ႇ။ ဢၼတ်ႉတပဵၼ်ႁိုဝ် မၼ်းပႆႇပွင်ႇ။ ၵွပ်ႈပိူဝ်ႈၼၼ်ၼေႃႈ လွင်းၸဝ်ႈႁဝ်းႁဵတ်းၸိူင်ႉၼႆၵႂႃႇတိၵ်းတိၵ်းယဝ်ႉၼႆၵေႃႈ မၼ်းၵေႃႈၶၢတ်ႇၵမ်းလဵဝ်ၵၼ်ၼၼ်ႉၼႃႇ၊ ၶိုၼ်ႈၵမ်းလဵဝ်ၵၼ်။ သီႇမၵ်ႉသီႇၽူဝ်ႇ ၸမ်မိူင်းလႅင်းမႃးၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထၵမ်းလဵဝ်။ ဢၼ်ၼႆႉ လၢႆးဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉၵေႃႈ ၶႂ်ႈဝႃႈၸိူင်ႉၼၼ်ၼင်ႇၵဝ်ႇ။ ပေႃးႁဝ်းႁူႉၸၵ်းႁဵတ်ႇႁၢၵ်ႈငဝ်ႈမၼ်းၼႃႇ ၸွင်ႇမၼ်းယဝ်ႉၵေႃႈ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းႁၼ်ဢၼိၸ်ႉၸ တုၵ်ႉၶၼႆႉ မၼ်းတိုၵ်ႉပဵၼ်သမ်ႇမႃႇတိတ်ႉထိ မၼ်းပႆႇတဵမ်တိူဝ်ႉ၊ မၼ်းတိုၵ်ႉပဵၼ်ယူႇၸိူင်ႉၼၼ်ၵူၺ်းၼင်ႇၵဝ်ႇ။ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈတိုၵ်ႉပဵၼ်ၵဝ်ယူႇ။ ဢၼ်ပဵၼ်ၵဝ်ၼႆႉ ဢမ်ႇပႆႇႁူႉ။ ၵေႃႈၼႆ ပေႃးမႃးဝူၼ်ႉလွင်ႈတၢင်းပိင်ႇၺႃႇ ဝူၼ်ႉၸွမ်းယဝ်ႉၼႆၵေႃႈ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်။ ၵေႃႈၼႆ ပေႃးမႃးတီႈဢၼတ်ႉတၼႆႉ ၸင်ႇဝႃႈ တီႈဢၼ်ႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢၼတ်ႉတ ဢမ်ႇၸႂ်ႈၵဝ်ၼၼ်ႉ။ ပေႃးဝႃႈႁဝ်းႁူႉၸၵ်းဢၼတ်ႉတၼႆၵေႃႈ မၼ်းတေၽႃႇသပ်းတတ်းပႅတ်ႈဢတ်ႉတဝႃႈ၊ ဢမ်ႇၸႂ်ႈဝႃႈဝၢင်းဢတ်ႉတၼႃႇ၊ ၽႃႇသပ်းတတ်းပႅတ်ႈဢတ်ႉတဝႃႈ။ ပေႃးဝႃႈၽႃႇသပ်းတတ်းပႅတ်ႈဢတ်ႉတယဝ်ႉၼႆၵေႃႈ ပေႃးဝႃႈမၼ်းႁၼ်ဢတ်ႉတယဝ်ႉၼႆၸိုင် ဢၼိၸ်ႉၸ တုၵ်ႉၶၵေႃႈႁၼ်ဝႃႈ။ ပေႃးႁၼ်ဢၼိၸ်ႉၸ တုၵ်ႉၶ ဢၼတ်ႉတဢမ်ႇႁၼ်ဝႃႈ။ ပေႃးႁၼ်တုၵ်ႉၶၼႆ ႁၼ်ဢၼိၸ်ႉၸၵူၺ်းၵႃႈ ဢမ်ႇႁၼ်ဢၼတ်ႉတဝႃႈ။ ၵွပ်ႈပိူဝ်ႈဢၼိၸ်ႉၸၼႆႉ မၼ်းတုၵ်ႉၶၼႆႉ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း။ ဢၼ်မၼ်းဢမ်ႇမၼ်ႈၵိုမ်းၼႆႉ ၵွပ်ႈပိူဝ်ႈမၼ်းတုၵ်ႉၶၼႆႉ မၼ်းပဵၼ်ၵၼ်ယူႇတိၵ်းတိၵ်းၵၼ်ၼႃႇ၊ မၼ်းပႆႇပဵၼ်ႁဵတ်ႇမၼ်းတိူဝ်ႉၼၼ်ႉၼႃႇ။ မၼ်းမိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ပေႃးဝႃႈၼမ်ႉသႂ်သမ်ႉမီးသႅင်ယူႇ ႁဵတ်းၵႂႃႇႁဵတ်းမႃး ပေႃးၶုၼ်ႇမႃးသႅင်သမ်ႉႁၢႆ ပေႃးဢဝ်ၼွၵ်ႈဢွၵ်ႇမႃးသမ်ႉမီးသင်တႄႉၼႆႉ ၵမ်းမၼ်းၵႂႃႇဢၼိၸ်ႉၸ ၵမ်းမႃးတုၵ်ႉၶ ၵမ်းၵႂႃႇတုၵ်ႉၶ ၵမ်းမႃးဢၼိၸ်ႉၸ ၼႆႉ တိုၼ်းၶႂ်ႈပဵၼ်ၸိူင်ႉၼၼ်။ ၵူၺ်းဝႃႈ ပေႃးမၼ်းႁၼ်ဢၼတ်ႉတယဝ်ႉၼႆ မၼ်းတေၽႃႇသပ်းတတ်းပႅတ်ႈဢတ်ႉတ ယဝ်ႉၵေႃႈ မၼ်းႁၼ်ဢၼိၸ်ႉၸ တုၵ်ႉၶ လႆႈလီလီဝႃႈ။ ၵွပ်ႈပိူဝ်ႈဝႃႈ သမ်ႇမႃႇတိတ်ႉထိၼႆႉ မၼ်းပဵၼ်တူဝ်ႁၼ်ဢၼိၸ်ႉၸ တုၵ်ႉၶ ၵမ်းလဵဝ်။ သမ်ႇမႃႇသင်ႇၵပ်ႉပၼႆႉ သမ်ႉပဵၼ်တူဝ်ဢၼ်မေႃဝၢင်းလႆႈ။ ၸင်ႇဝႃႈ သမ်ႇမႃႇတိတ်ႉထိၼႆႉ ႁၼ်ယူႇ ႁူႉယူႇ မီးယူႇ၊ ႁၼ်ၸဵပ်း ႁူႉၸဵပ်း မီးၸဵပ်း။ သမ်ႇမႃႇသင်ႇၵပ်ႉပ သမ်ႉဝူၼ်ႉဝႃႈ ၸဵပ်းတီႈမၼ်းမီးယူႇၼႆႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉ ၸွင်ႇတေႁွင်ႉပဵၼ်ယွတ်ႈမၼ်းၼၼ်ႉ ဢၼတ်ႉတသုတ်းယွတ်ႈ ဢၼ်ဝႃႈၼၼ်ႉ။ ပေႃးမေႃဝူၼ်ႉဝၢင်းၸိူင်ႉၼႆယဝ်ႉၼႆၵေႃႈ ဢတ်ႉတတိတ်ႉထိၼႆႉ မၼ်းတေၶၢတ်ႇဝႃႈ။ ပေႃးဢတ်ႉတတိတ်ႉထိၶၢတ်ႇယဝ်ႉ ဢၼိၸ်ႉၸ တုၵ်ႉၶၵေႃႈ သုတ်းယဝ်ႉ ႁၢႆဢႃႈ မီးဢႃႈ လပ်းပႅတ်ႈယဝ်ႉဢႃႈ။ မိူၼ်ၼင်ႇႁဝ်းဢဝ်သႅင်ၼႃႇ ပေႃးသႅင်လႆမႃးၵေႃႈ သႅင်ၼႆႉမၼ်းၵေႃႈယူႇၼႂ်းၼွင်ယဝ်ႉဢႃႈ။ သႅင်ၼႆႉမၼ်းပဵၼ်ၶွင်ႁဝ်းယဝ်ႉဢႃႈ မၼ်းၵေႃႈယူႇဝႆႉတီႈၼႂ်းၼွင်ဢႃႈ မၼ်းၶႂ်ႈဝႃႈၸိူင်ႉၼၼ်။ ဢၼ်ၼႆႉ သႃႇသၼႃႇသၢၵ်ႈသေႇ တီႈဢၼ်ႁဝ်းလႆႈမႃးတႅၵ်ႈၼိူင်းၵၼ်။ လွင်ႈဝိပသ်သၼႃႇၼႆႉ မၢင်ပွၵ်ႈႁဝ်းဢၼ်လႂ်ၵေႃႈ ႁဝ်းဝႃႈပဵၼ်ဝိပသ်သၼႃႇ ဢမ်ႇပႆႇၸႂ်ႈဢႃႈ။ မၼ်းတိုၵ်ႉဢႃႇၶႃႇၵိပ်ႈႁွင်ႈဢႃႈ ပေႃးပဵၼ်ဢၼိၸ်ႉၸ တုၵ်ႉၶ ဢမ်ႇပွင်ႇၸႅင်ႈလႅင်းၸႂ်ဢၼတ်ႉတ တိုၵ်ႉဢႃႇၶႃႇၵိပ်ႈႁွင်ႈ တေထွႆၵေႃႈဢၢပ်ႈဢမ်ႇထွႆ တေၵႂႃႇတၢင်းၼႃႈၵေႃႈဢမ်ႇၵႂႃႇလႆႈ ဢႃႇၶႃႇဝႆႉၸိူင်ႉၼၼ်ၼႃႇ။ ပေႃးဝႃႈမၼ်းဝူၼ်ႉဢၼတ်ႉတၵေႃႈ ၶၢမ်ႈၵမ်းလဵဝ်ဢႃႈ။ မၼ်းယိုဝ်းယိုဝ်းယိုၵ်းယိုၵ်းဢႃႈ။ ဢၼ်မၼ်းယိုဝ်းယိုဝ်းယိုၵ်းယိုၵ်းၼၼ်ႉၵေႃႈ ပိူဝ်ႈဢၼိၸ်ႉၸ တုၵ်ႉၶ ၸၼ်ဝႆႉ။ ပေႃးမိူဝ်ႈလႂ်မၼ်းၽႃႈဝၢင်းဝႃႈ ပဵၼ်ဢၼတ်ႉတလႄႈၼႆၵေႃႈ ၶၢမ်ႈၵမ်းလဵဝ်ဢႃႈ။ ဢၼိၸ်ႉၸ တုၵ်ႉၶၵေႃႈ လပ်းၵမ်းလဵဝ်။ ပေႃးဢတ်ႉတၶၢတ်ႇယဝ်ႉၼႆၵေႃႈ ဢၼိၸ်ႉၸ တုၵ်ႉၶၵေႃႈ ၵိုတ်းပႅတ်ႈၵမ်းလဵဝ်။ ၸင်ႇဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈၼၼ်ႉၼႃႇ ၵိူတ်ႇၶိုၼ်ႈၵမ်းလဵဝ်။ ဢၼ်ၼႆႉၵေႃႈ ပိူင်ၼိုင်ႈဢႃႈ။ ဢၼ်ႁဝ်းဝႃႈ ဢဝ်လၢႆးဢတ်ႉတလႄႈ ဢၼတ်ႉတၼၼ်ႉ လႄႈသင် လၢႆးဢၼိၸ်ႉၸ တုၵ်ႉၶ လႄႈ ဢၼတ်ႉတၼၼ်ႉ လႄႈသင်။ ၸင်ႇဝႃႈ ဝိပသ်သၼႃႇ ဢၼ်ဝႃႈၼႆႉ မၼ်းတဵမ်ၼႆႉ ဢမ်ႇတဵမ် မၼ်းမီးထႅင်ႈၵမ်းၼႆႉ။ ဝိပသ်သၼႃႇ ဢၼ်တိုၵ်ႉဢႃႇၶႃႇၵိပ်ႈႁွင်ႈဝႆႉ ႁွင်ႉဝႃႈ ၼိပ်ႉပၢၼ်ႇဢတု ဢၼ်ဝႃႈၼႆႉ မၼ်းတိုၵ်ႉမီးလႄႈ ဢႃႇၶႃႇၵိပ်ႈႁွင်ႈဝႆႉ။ မၼ်းငၢႆးယူႇႁႃႉ ငၢႆးယူႇၼင်ႇၵဝ်ႇ မၼ်းငၢႆး ဢမ်ႇၸႂ်ႈ မိူၼ်မီးသင်တႄႉၼင်ႇၵဝ်ႇ ပဵၼ်သုၺ်ႇၺတႃႇၼင်ႇၵဝ်ႇ။ ၵူၺ်းၵႃႈ မၼ်းတိုၵ်ႉပဵၼ်ၽလသမႃႇပတ်ႉ မၢင်ၵေႃႉ ၼင်ႈဢၢၼ်ႇႁူဝ်လိူၼ်ၵေႃႈလႆႈဢႃႈ။ ၵိၼ်ၶဝ်ႈၵိၼ်ၼမ်ႉၵေႃႈ ယင်းလႆႈယူႇ ပေႃးဝႃႈမၼ်းၵႆႉယၵ်ႉ ယုၵ်ႉယၵ်ႉၼမ်ႉလႄႈ ႁၢႆၵႂႃႇၼၼ်ႉၼႆၵေႃႈ မၢင်ၵေႃႉၶဝ်ၼင်ႈပဵၼ်လိူၼ်ဢႃႈ ၵေႃႈဢမ်ႇပဵၼ်သင် ဢမ်ႇလႆႈၵိၼ်ၶဝ်ႈ။ ၵူၺ်းၵႃႈ ပေႃးပဵၼ်ၽလသမႃႇပတ်ႉၼႆႉ မၼ်းႁဵတ်းလႆႈမွၵ်ႈၶၼ်ၼၼ်ႉ ၼင်ႈလႆႈပဵၼ် 2-3 လိူၼ်ၵေႃႈလႆႈ။ ၵူၺ်းၵႃႈ ပေႃးပဵၼ်ၽလသမႃႇပတ်ႉၼႆႉ ဢမ်ႇလႆႈ ပဵၼ်ၼင်ႈဢမ်ႇပူၼ်ႉ 7 ဝၼ်း ၵွပ်ႈပိူဝ်ႈမၼ်းဢမ်ႇမီးဢၵျူဝ်းသင်တႄႉဝႃႈ ဢၼ်ၼင်ႈၸိူဝ်းၼၼ်ႉ မၼ်းဢမ်ႇမီးၽွၼ်းလီသင်တႄႉဝႃႈ။ မၼ်းပဵၼ်ၽွၼ်းလီတႃႇၸူဝ်ႈၸဝ်ႈၵဝ်ႇ ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း။ ပေႃးပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ယႃလႆႈၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း။ ၵူၺ်းၵႃႈ ပေႃးမၼ်းယူႇလႆႈမႃး မၼ်းတေသွၼ်ၼၼ်ႉၼႃႇၼေႃႈ၊ မၼ်းတေပိဝ်သႃႇသၼႃႇ တေၸွႆႈသႃႇသၼႃႇၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ။ ၼင်ႇႁိုဝ်ပိူၼ်ႈပေႃးတေႁူႉတေႁၼ် ၼင်ႇႁိုဝ်လႄႈ ပိူၼ်ႈတေဢမ်ႇၸူမ်လွင်ႈၼႂ်းဢေႃးၶလူင်ၼႆႉၼႆႉ မၼ်းတေသွၼ်ၼၼ်ႉၼႃႇ။ ပေႃးလႆႈပေႃးထူပ်းမႃးၵေႃႈ ဢမ်ႇတေလႆႈယူႇႁင်းၵူၺ်း ဢမ်ႇတေလႆႈဢဝ်ပဵၼ်ၸဝ်ႈၵဝ်ႇႁင်းၵူၺ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵူၺ်း ႁဝ်းဝႃႈ။ ဢၼ်ၼႆႉၵေႃႈ ပိူင်ၼိုင်ႈ မၼ်းတႅၵ်ႈၼိူင်းၼႆႉ။ ၵေႃႈၼႆ သွင်မႃး မိူၼ်ၼင်ႇ သၸ်ႉၸၵရပိူင်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းၵေႃႈႁေႃး ဢၼိၸ်ႉၸ တုၵ်ႉၶ။ ၵွပ်ႈပိူဝ်ႈ ပေႃးမီးလုၵ်ႈၼွင်ႉတပႄး ပေႃးတဵမ်ဝၢၼ်ႈတဵမ်မိူင်း သၸ်ႉၸၵရပိူင်ၼၼ်ႉ ပေႃးမႃးၺႃး တပႄးၽြႃးပဵၼ်ၸဝ်ႈ ၸဝ်ႈသႃႇရိပုတ်ႉတရႃႇၵေႃႈ ၵွပ်ႈပိူဝ်ႈသပႆႇလီ ၵွပ်ႈပိူဝ်ႈလွင်ႈယူႇလွင်ႈသဝ်းမၼ်းၼႆႉ ၶႅမ်ႉလီၼႃႇလႄႈ မၼ်းၵေႃႈၶႂ်ႈၵိူဝ်ႉၶႂ်ႈထၢမ်မၼ်းၼႃႇ။ သြႃႇသူၼႆႉ ႁေႃးသင်ဢေႃႈၼႆဝႃႈ၊ မီးဝႃႇတသင်ဢႃႈ၊ ဢၼတ်ႉတဝႃႇတ ၽိတ်းယဝ်ႉ သူႁေႃးၼႆႉ သြႃႇသူၼႆႉ။ သၸ်ႉၸၵရပိူင်ၼၼ်ႉ မၼ်းဢဝ်ၸိူၵ်ႈမတ်ႉဝႆႉၼႂ်းတွင်ႉမၼ်း၊ ဢဝ်ၽႅၼ်ႇဢဝ်ၸိူၵ်ႈမတ်ႉဝႆႉ ၵွပ်ႈပိူဝ်ႈသင် မၼ်းဝႃႈပိၺ်ႇၺႃႇမၼ်းၼမ်ၼႃႇဝႃႈ။ ပေႃးဝႃႈမၼ်းၼမ်ၼႃႇၼႆ ၵမ်းပေႃးယဝ်ႉ ၵွပ်ႈပိူဝ်ႈပိၺ်ႇၺႃႇမၼ်းၼမ်ၼႃႇၼႆ ၵမ်းၵူဝ်ၾႆးမႆႈၵမ်ႇၽႃႇဝႃႈ။ ၵွပ်ႈပိူဝ်ႈၵမ်းပေႃးမၼ်းၼမ်ၼႃႇ ပေႃးမၼ်းမတ်ႉဝႆႉ တွင်ႉမၼ်းတေတႅၵ်ႇ၊ ပေႃးတွင်ႉမၼ်းတႅၵ်ႇယဝ်ႉၼႆ လူၵ်ႈၵမ်ႇၽႃႇတေမႆႈမူတ်းဝႃႈ။ မၼ်းမီးလွင်ႈတၢင်းယုမ်ႇၸိူင်ႉၼၼ်မႃး။ တီႈတႄႉမၼ်းဢမ်ႇၸႂ်ႈၼင်ႇၵဝ်ႇ။ မၼ်းပဵၼ်တၢင်းထၢင်ႇယႂ်ႇၶွင်မၼ်းဝႆႉၼင်ႇၵဝ်ႇ။ တပႄးမၼ်းၵေႃႈၼမ်ဢႃႈ ၼမ်ဢႃႈၼႃႇ ဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းဢႃႈ။ ၵေႃႈၼႆ ၸဝ်ႈသႃႇရိပုတ်ႉတရႃႇၼႆႉ ပိူၼ်ႈပဵၼ်ရႁၢၼ်းတႃႇယဝ်ႉၼႃႇ ပိူၼ်ႈတေၵႂႃႇတုမ်ႉတိူဝ်ႉသင်။ ပေႃးပဵၼ်ၵူၼ်းယူဝ်းယူဝ်းတႄႉ ဝၢင်းၵၼ်ယဝ်ႉ။ ပေႃးမႃးၼႄးသလႃႇၵၼ်ၵေႃႈၼေႃႈ ဢီႈသင်ၼႆ မိူဝ်ႈသမ်ႉပဵၼ်ၽႂ်လုၵ်ႉတီႈလႂ်မႃး မႃးဝႃႈႁင်းသလႃႇၵဝ်ၼႆႉ မႃးလႄႈ ဢမ်ႇပေႃးၸႂ်ၵေႃႈ ႁႆႈၵၼ်ၼႆၼႆႉ။ ပေႃးပဵၼ်ၵူၼ်းယူဝ်းယူဝ်း ၵူၺ်းၵႃႈ ၸဝ်ႈသႃႇရိပုတ်ႉတရႃႇၼႆႉ ၵတ်းယဵၼ်ယဵၼ် တွပ်ႇဢမ်ႇဝႃႈ။ ဢိူဝ်ႈၵေႃႈဢမ်ႇဝႃႈ ဢမ်ႇဢိူဝ်ႈၵေႃႈဢမ်ႇဝႃႈ။ ၵႂႃႇႁႃၽြႃးပဵၼ်ၸဝ်ႈ ၵႂႃႇဝႆႈသႃထိုင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ မိူဝ်ႈလဵဝ် သၸ်ႉၸၵတပိုၵ်ႈၼႆႉ မၼ်းၶႂ်ႈမီးလွင်ႈတၢင်းသၢၼ်ၶတ်းၽြႃးပဵၼ်ၸဝ်ႈဢေႃႈ။ မၼ်းဝႃႈ ဢၼ်ၽြႃးပဵၼ်ၸဝ်ႈသွၼ်ဢၼတ်ႉတဝႃႇတၼႆႉ ၽိတ်းၶႃႈဝႃႈ။ ဢၼ်မၼ်းသွၼ်ၼႆႉ ၸႂ်ႈၶႃႈဝႃႈ၊ ဢၼိၸ်ႉၸ တုၵ်ႉၶၼႆႉ ၸႂ်ႈဝႃႈ၊ ဢၼတ်ႉတၼႆႉ ဢမ်ႇၸႂ်ႈဝႃႈ။ သတိတူဝ်ႁဝ်း ၸႂ်ႁဝ်း သမ်ႉဝႃႈဢမ်ႇၸႂ်ႈႁဝ်းၼႆႉ။ တုၵ်ႉၶ ဢၼိၸ်ႉၸၼႆႉ ၸႂ်ႈယူႇ၊ ၵူၺ်းၵႃႈ မၼ်းပဵၼ်တူဝ်ႁဝ်းဢႃႈ ၼႆဝႃႈ။ မီးလွင်ႈတၢင်းထၢင်ႇၸိူင်ႉၼႆဝႃႈ။ ၽြႃးပဵၼ်ၸဝ်ႈ ယႃႇမၼ်းၸဝ်ႈသူႉတူၺ်း ၵွပ်ႈပိူဝ်ႈမၼ်းတေပဵၼ်ဢၵျူဝ်းၽွၼ်းလီ တႃႇၵူၼ်းတင်းၼမ်လႄႈ ၽြႃးပဵၼ်ၸဝ်ႈၼႆႉ ဢမ်ႇမီးမႃႇၼ။ ၵွပ်ႈပိူဝ်ႈ ပေႃးထုၵ်ႇတီႈၶျွတ်ႈတႄႉၵေႃႈ တိုၼ်းမိူဝ်းၼၼ်ႉၼႃႇ၊ တိုၼ်းၵႂႃႇၼၼ်ႉၼႃႇ၊ ၽႂ်ဢမ်ႇပၢင်းၵေႃႈ တိုၼ်းမိူဝ်းၼၼ်ႉၼႃႇ။ ၵွပ်ႈပိူဝ်ႈ ပေႃးထိသတ်းတင်းၼမ်ၼႆႉ တေလႆႈတြႃးၼမ်ၼႆလႄႈ မၼ်းၸဝ်ႈၵေႃႈ ၸင်ႇတေမိူဝ်း။ မိူဝ်းၵေႃႈမိူဝ်း၊ ၵူၺ်းၵႃႈ မိူဝ်းယူဝ်းယူဝ်း ဢမ်ႇၸႂ်ႈ။ ႁႂ်ႈလုၵ်ႈၼွင်ႉတပႄး ၵႂႃႇပၵၢတ်ႇ ဝၼ်းမိူဝ်ႈၽုၵ်ႈမႃး သၸ်ႉၸၵတပိုၵ်ႈလႄႈ ၼေႃႈ လွင်ႈ ၽြႃးပဵၼ်ၸဝ်ႈႁဝ်းၼႆႉ တေလႆႈဝႃႇတ တေလႆႈထၢမ်တွပ်ႇတြႃးၵၼ်ၼႆႉ ပေႃးၽႂ်ၶႂ်ႈထွမ်ႇၶႂ်ႈငိၼ်းၵေႃႈ မႃးလႄႈ ၼႆၵေႃႈ မႃး ပေႃးတဵမ်ဝၢၼ်ႈတဵမ်မိူင်းဝႃႈ ၼႂ်းသူၼ်ၼၼ်ႉ မႃးထွမ်ႇ တေလႆႈမႃးထွမ်ႇတူၺ်းလူး။ ဢၼ်ပိူၼ်ႈယုမ်ႇယမ် သၸ်ႉၸၵတပိုၵ်ႈၼၼ်ႉၵေႃႈ မီးတင်းၼမ်၊ ဢၼ်ယုမ်ႇယမ်ၵိူဝ်းလီၽြႃးပဵၼ်ၸဝ်ႈၵေႃႈ မီးတင်းၼမ်ၼၼ်ႉၼႃႇ။ ၵမ်းၼႆႉ မၼ်းၵေႃႈမႃးဝႃႈ မႃးထၢမ်ၽြႃးပဵၼ်ၸဝ်ႈ၊ ၶႃႈႁဝ်းၼႆႉ ဢၼိၸ်ႉၸ တုၵ်ႉၶ မၼ်ႈၵိုမ်းပဵၼ်တုၵ်ႉၶ မီးၽႂ်ဢမ်ႇႁပ်ႉလႆႈ ဝႃႈတူၺ်းလူး ၼႆဝႃႈ။ ၵေႃႈလႆႈဢမ်ႇၸၢင်ႈတၵ်ႉသဵင်ဝႃႈ သၸ်ႉၸၵတပိုၵ်ႈဝႃႈၼႆ တူဝ်ႁဝ်းၼႆႉ ဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉဢွၵ်ႇ ပဵၼ်တုၵ်ႉၶၶၢၼ်ၸႂ်၊ ၽႂ်ဝႃႈဢမ်ႇၸႂ်ႈ ဝႃႈတူၺ်းလူး ၼႆဝႃႈ။ ၵူၺ်းၵႃႈ ဢၼတ်ႉတ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၼႆဝႃႈ၊ ဢၼိၸ်ႉၸ တုၵ်ႉၶၼႆႉ ၸႂ်ႈယူႇၼႆဝႃႈ။ ဢၼတ်ႉတ ဢၼ်ဝႃႈၼႆႉ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈတင်းမူတ်းတင်းသဵင်ႈၼႆႉ ဢမ်ႇၸႂ်ႈၶွင်ႁဝ်း ဢၼ်ဝႃႈၼႆႉ ဢၼ်ၼႆႉၽိတ်းဢေႃႈၼႆဝႃႈ။ တီႈၸဝ်ႈၵေႃးတမၼၼ်ႉ ႁေႃးၼႆႉၽိတ်းဢေႃႈၼႆ။ ပိူၼ်ႈၵေႃႈယဵၼ်ဝႆႉၼႃႇ။ ၵမ်းၼႆႉ ၼွင်ႉလွင်ႉႁဝ်းၵေႃႈ ႁႂ်ႈမၼ်းလၢတ်ႈသဵင်ႈသဵင်ႈၵွၼ်ႇ။ ၽြႃးပဵၼ်ၸဝ်ႈႁဝ်းၵေႃႈ လီယဝ်ႉဢႃႈ သၸ်ႉၸၵတပိုၵ်ႈဝႃႈ မိူဝ်ႈလဵဝ် ဢသၢၵ်ႈမႂ်းမီးၵႃႈႁိုဝ်ယဝ်ႉလႃႇ။ 60 70 ဢႃႈ။ ၸႂ်ႈၼေႃႈ ၼႆဝႃႈ။ ပေႃးဝႃႈမၼ်းပဵၼ်တူဝ်ၶွင်မႂ်းတႄႉၼႆ မိူဝ်ႈဢွၼ်တၢင်း မိူဝ်ႈမႂ်းတိုၵ်ႉၼုမ်ႇယူႇၼႆႉ ဢမ်ႇၸႂ်ႈၶူၼ်လမ်ႁိုဝ်ၼႆဝႃႈ ယင်းဢမ်ႇၶၢဝ် ဢမ်ႇၸႂ်ႈႁႃႉၼႆဝႃႈ။ ပေႃးဝႃႈမၼ်းပဵၼ်တူဝ်ၶွင်မႂ်းတႄႉၼႆ ယႃႇပေမၼ်းၶၢဝ်လူး ၶူၼ်ႁူဝ်ၼၼ်ႉ ႁႂ်ႈမႂ်းၼုမ်ႇယူႇသေႇသေႇလူးဢေႈ ၼႆဝႃႈ။ တေထဝ်ႈႁဵတ်းသင်လႃႇ ၼႆဝႃႈ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈထဝ်ႈယဝ်ႉႁိုဝ်ၼႆ တႃတီႈယၢမ်ႈလီၼႆႉ ယႃႇပေႁႂ်ႈမၼ်းမူဝ်းလူး ၼႆဝႃႈ။ ႁူတီႈယၢမ်ႈလီၼႆႉ ယႃႇပေႁႂ်ႈမၼ်းၼူၵ်ႇလူး ၼႆဝႃႈ။ ၼိူဝ်ႉၼင်တီႈယၢမ်ႈၶဵၼ်ၼႆႉ ယႃႇပေႁႂ်ႈမၼ်းႁဵဝ်ႇလူး။ ဢၼ်ယၢမ်ႈလုၵ်ႉငၢႆႈပႆငၢႆႈၼၼ်ႉ ယႃႇပေႁႂ်ႈမၼ်းပႆႇယၢပ်ႇမႃးယၢပ်ႇၵႂႃႇ ၼႆဝႃႈ။ ပေႃးမၼ်းပဵၼ်ၶွင်မႂ်း ၼႆဝႃႈ။ ၵိူတ်ႇမႃးယဝ်ႉ ယႃႇပေၵိူတ်ႇၼႆ ၸွင်ႇမၼ်းဝႃႈလႆႈ ၼႆဝႃႈ။ ပေႃးမၼ်းပဵၼ်ၶွင်မႂ်းၼႆ ယူႇၼႂ်းတွင်ႉၵေႃႈလႆႈ ယႃႇပေၵိူတ်ႇမႃးဝႃႈ။ ပေႃးမိူဝ်ႈယင်းတိုၵ်ႉလဵၵ်ႉလဵၵ်ႉပဵၼ်လုၵ်ႈဢွၼ်ႇယူႇၼႆ ယႃႇပေႁႂ်ႈမၼ်းပဵၼ်ၼုမ်ႇပဵၼ်ဝၢဝ်ႇလႄႈ ၼႆဝႃႈ။ ပေႃးမၼ်းပဵၼ်ၶွင်မႂ်း ၼႆဝႃႈ။ တွပ်ႇလူၺ်ႈလူး ၸႂ်ႈဢမ်ႇၸႂ်ႈ ၼႆဝႃႈ။ သင်ဝႃႈ မိူဝ်ႈတိုၵ်ႉလုၵ်ႈလဵၵ်ႉတိုၵ်ႉၼုမ်ႇၼႆႉ ယႃႇပေႁႂ်ႈမၼ်းပဵၼ်ဝၢဝ်ႇပဵၼ်သၢဝ်လႄႈ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၼႆႉ ပေႃးမၼ်းပဵၼ်လႆႈၼႆၼႆႉ ပေႃးမၼ်းပဵၼ်ၶွင်မႂ်းတႄႉ ၼႆဝႃႈ။ ၵမ်းၼႆႉ မိူဝ်ႈထဝ်ႈမႃးယဝ်ႉၼႆလႄႈ ယႃႇပေႁႂ်ႈမၼ်းထဝ်ႈလႄႈ ၶဵဝ်ႈတီႈဢၼ်မၼ်းမီးဝႆႉတဵမ်တဵမ်ၼၼ်ႉ ယႃႇပေႁႂ်ႈမၼ်းဝၢင်ႈလႄႈ ႁဵတ်းသင်သမ်ႉဢမ်ႇႁဵတ်းလႆႈလႃႇ ပေႃးမၼ်းပဵၼ်ၶွင်မႂ်းတႄႉ။ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတၼၼ်ႉ ဢမ်ႇၸႂ်ႈႁိုဝ် ဢမ်ႇၸႂ်ႈၶွင်ႁဝ်းႁိုဝ် ၶၼ်ႇထႃႇႁႃႈပိူင်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ဢမ်ႇၸႂ်ႈႁိုဝ် ၼႆဝႃႈ။ တွပ်ႇလႄႈ ၼႆဝႃႈ။ ဢမ်ႇၸၢင်ႈတွပ်ႇဝႃႈ။ ၶိူဝ်းၼႆႉ ယွႆႉလႆမႃးတၢင်းလႂ်ၵေႃႈ ဢမ်ႇႁူႉဝႃႈ။ မႃးတဵမ်သဵင်ႈ ၵွပ်ႈပိူဝ်ႈမၼ်းပဵၼ်သဵတ်ႈၸႃႇတႄႉၼၼ်ႉၼေႃႈ ဢမ်ႇၸၢင်ႈတွပ်ႇဝႃႈ။ ၸႃႉပဵၼ်လုၵ်ႈၼွင်ႉတပႄး ဢၼ်မႃးၸွမ်းမၼ်း ဢၢၼ်ႇႁူဝ်ပၢၵ်ႇႁူဝ်ႁဵင်ၼၼ်ႉ ၵႂႃႇဢီးမၼ်းဝႃႈ သြႃႇ တွပ်ႇဝႆႉ တွပ်ႇဝႆႉ ၼႆဝႃႈ။ ၸဝ်ႈၵေႃးတမ ထၢမ်မႃးလူးၼႆ ဢမ်ႇၸၢင်ႈတွပ်ႇဝႃႈ။ မိုၼ်းၵႂႃႇၸိူင်ႉၼၼ် ဢမ်ႇၸၢင်ႈတွပ်ႇဝႃႈ။ ၸႂ်ႈၵေႃႈဢမ်ႇၸၢင်ႈလၢတ်ႈ ဢမ်ႇၸႂ်ႈၵေႃႈဢမ်ႇၸၢင်ႈလၢတ်ႈဝႃႈၼႆ။ ၵမ်းၼႆႉ ပေႃးပဵၼ်ဢၼ်မႃးၼႆ ၶုၼ်သဵတ်ႈၸႃး ၶုၼ်ၽီ ယူႇၼႂ်းမိူင်းၽီ ၸတုမႁႃႇရႃႇၸိၵၼႆႉ လူင်းမႃးဝႃႈ ဢမ်ႇယိူၼ်ႉလႆႈဢႃႈ။ ၵွပ်ႈပိူဝ်ႈသင် ပေႃးဢမ်ႇတွပ်ႇၵႄႈ ၽြႃးပဵၼ်ၸဝ်ႈၼႆႉ ႁူဝ်ၼႆႉတေတႅၵ်ႇပႅတ်ႈ ပႅတ်ႇသိၵ်ႈဢႃႈဝႃႈ။ ဢမ်ႇတွပ်ႇတိုၼ်းဢမ်ႇလႆႈဝႃႈ။ ပေႃးၽြႃးပဵၼ်ၸဝ်ႈထၢမ်ၼႆႉ ၸႂ်ႈၵေႃႈဝႃႈၸႂ်ႈ ဢမ်ႇၸႂ်ႈၵေႃႈ ယႃႇပေဝႃႈၸႂ်ႈဝႃႈ။ ဢၼ်ၼႆႉ ပေႃးဝႃႈတွပ်ႇဢမ်ႇၸႂ်ႈၼႆ ႁူဝ်သမ်ႉတေတႅၵ်ႇၼင်ႇၵဝ်ႇဢႃႈၼႃႈ။ ပေႃးဝႃႈဢမ်ႇတွပ်ႇၵေႃႈ သမ်ႉတေတႅၵ်ႇၼင်ႇၵဝ်ႇဢႃႈ။ ပေႃးဝႃႈၸႂ်ႈဢိူဝ်ႈၼႆတႄႉ ၸင်ႇတေဢမ်ႇတႅၵ်ႇဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈထၢမ်မႃးၵေႃႈ ၵမ်းၼႆႉ ၶုၼ်ၽီမႃးယူႇၼိူဝ်ၵၢင်ႁၢဝ် ၽၢၼ်ႇပဵၼ်ၽီလူးလူင်ဢႃႈ ယၢပ်ႇဢဝ်ၶွၼ်ႉယႂ်ႇၶွၼ်ႉလူင် တေထုပ်ႉႁူဝ်မၼ်းဢႃႈ။ ၵမ်းၼႆႉ တွပ်ႇလႄႈ ၸႂ်ႈၵေႃႈဝႃႈ ဢမ်ႇၸႂ်ႈၵေႃႈဝႃႈၼႆ သၸ်ႉၸၵတပိုၵ်ႈၼႆႉ ၵူဝ် ၵမ်းၼႆႉ ႁၼ်ၽီလူးလူင် တေမႃးတွႆႇပၼ်ႁူဝ်မၼ်းၼၼ်ႉၼႃႇ။ ဢေႃႈ ၸႂ်ႈတႄႉၶႃႈယဝ်ႉ မၢၼ်ႇတႄႉယဝ်ႉ ၸိုဝ်ႈယဝ်ႉ ၸႂ်ႈယဝ်ႉၼေႃႈ။ ၽြႃးပဵၼ်ၸဝ်ႈႁဝ်းၼႆႉ ၸဝ်ႈႁဝ်းဝႃႈၼႆႉ မၢၼ်ႇယဝ်ႉ ဢၼ်ၶႃႈဝႃႈၼႆႉ ၽိတ်းယဝ်ႉၶႃႈ ၼႆၵေႃႈ ၵမ်းၼႆႉ ဢၼ်ၸႃႉပဵၼ်လုၵ်ႈၼွင်ႉတပႄးမၼ်းၼႆႉ ဢေႃႈ မၼ်းၽိတ်းယဝ်ႉ ၼႆ သြႃႇၵဝ်ၼႆႉ ဢမ်ႇၸႂ်ႈယဝ်ႉၼႆ ပွၵ်ႈၶိုၼ်းမႃး ယွၼ်းႁဵတ်းရႁၢၼ်း တီႈၽြႃးပဵၼ်ၸဝ်ႈ မႃးၵျၢင်ႉတိုဝ်းၵမ်တြႃးၵေႃႈ လႆႈတြႃးၵႂႃႇ။ ဢၼ်ၼႆႉႁဝ်းဝႃႈ ၵွပ်ႈပိူဝ်ႈမၼ်းတေပဵၼ်ၽွၼ်းလီ တႃႇၵူၼ်းတင်းၼမ် ၽြႃးပဵၼ်ၸဝ်ႈႁဝ်း ၸင်ႇတေမိူဝ်းၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ လွင်ႈတၢင်း ဢၼိၸ်ႉၸ တုၵ်ႉၶ ဢၼတ်ႉတၼေႃႈ။ ဢၼ်ၼႆႉ တီႈၵႂႃႇတီႈမႃးမၼ်း သၢၵ်ႈသေႇမၼ်း မၼ်းမီးဝႆႉ ၼႂ်းဢွင်ႇပႅတ်ႇပိူင်ဢႃႉ သၸ်ႉၸၵရပိုတ်ႈၼၼ်ႉ မၼ်းမီးဝႆႉယူႇ။ လွင်ႈတၢင်းဢၼိၸ်ႉၸ တုၵ်ႉၶၼၼ်ႉ ပဵၼ်ဝႃႇတၶွင်သၸ်ႉၸၵရပိုတ်ႈဢႃႉ။ လွင်ႈတၢင်းဢၼတ်ႉတၼႆႉ မၼ်းပဵၼ်ဝႃႇတၽြႃးပဵၼ်ၸဝ်ႈ။ ၵူၺ်းၵႃႈ ဢမ်ႇၸႂ်ႉတိုဝ်းၵမ် ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ မၼ်းမီးယူႇယဝ်ႉ ပဵၼ်ယူႇယဝ်ႉ။ ၵူၺ်းၵႃႈ တေဢဝ်မႃးႁဵတ်းဢမ်ႇလႆႈ။ ၵွပ်ႈပိူဝ်ႈ ဢၼိၸ်ႉၸ တုၵ်ႉၶၼႆႉၼႆႉ ႁဝ်းၶႂ်ႈႁႂ်ႈမၼ်း ဢၼိၸ်ႉၸၼႆႉႁၢႆ တုၵ်ႉၶၼႆႉႁၢႆၼႆႉ မၼ်းဢမ်ႇလႆႈ။ ၵွပ်ႈပိူဝ်ႈ ႁဝ်းယင်းတိုၵ်ႉၵႂႃႇဢဝ်ၸူဝ်းမၼ်းယူႇတိၵ်းတိၵ်းလႄႈ ၽြႃးပဵၼ်ၸဝ်ႈၼႆႉ ႁဵတ်ႇမၼ်းဢမ်ႇမီးတီႈၼၼ်ႈ တေလႆႈဢဝ်ငဝ်ႈမၼ်းၼေႃႈၼႆႉ။ ဢၼိၸ်ႉၸ တုၵ်ႉၶၼႆႉ မၼ်းလုၵ်ႉတီႈ ၵွပ်ႈပိူဝ်ႈမၼ်းပဵၼ်ၽွၼ်းဢၵျူဝ်းၵူၺ်းၼၼ်ႉလႄႈ။ ဢၼတ်ႉတၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း တႃႇတေၵွၵ်းပႅတ်ႈဢတ်ႉတ။ ဢတ်ႉတၼႆႉ မၼ်းပဵၼ်ႁဵတ်ႇ တီႈႁႂ်ႈပဵၼ်ဢၼိၸ်ႉၸ တုၵ်ႉၶဝႃႈ။ ပေႃးဢဝ်ဢတ်ႉတဢွၵ်ႇပႅတ်ႈလႆႈယဝ်ႉၼႆ ဢၼိၸ်ႉၸ တုၵ်ႉၶၵေႃႈ ႁၢႆပႅတ်ႈ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်းၼႆႉ ႁၼ်ထိုင်ဝႃႈ ဢတ်ႉတၼႆႉပဵၼ်ႁဵတ်ႇတုၵ်ႉၶ၊ ဢၼတ်ႉတၼႆႉပဵၼ်ႁဵတ်ႇသုၶ၊ ၵွၵ်းပႅတ်ႈဢတ်ႉတပႅတ်ႈ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းလပ်းယဝ်ႉၼႆၵေႃႈ ၽွၼ်းဢၵျူဝ်းၵေႃႈလပ်းပႅတ်ႈ၊ တူဝ်သမုတယသဵတ်ႈၸႃႇလပ်းၵႂႃႇယဝ်ႉၼႆၵေႃႈ တူဝ်တုၵ်ႉၶသဵတ်ႈၸႃႇၼၼ်ႉၵေႃႈႁၢႆပႅတ်ႈ။ ဢၼ်ၼႆႉၵေႃႈ ဢဝ်ၸိူင်ႉၼၼ်ယဝ်ႉၼႆၵေႃႈ ၸင်ႇတေမိူၼ်ႁဝ်းမႃးၵျၢင်ႉတိုဝ်းၵမ်ယူႇမိူဝ်ႈလဵဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉႁဝ်းၵေႃႈၶႂ်ႈဝႃႈၵႂႃႇ လွင်ႈတၢင်းဢၼိၸ်ႉၸ တုၵ်ႉၶၼေႃႈ ၵွပ်ႈပိူဝ်ႈမၼ်းတဵမ်ၵႂႃႇသဵင်ႈသဵင်ႈဢႃႈ။ ဝႃႈၼႂ်းမိူင်းတႆး မိူင်းထႆး မိူင်းမၢၼ်ႈၼႃႇ ႁဝ်းတေၵႂႃႇဝႃႈပိူၼ်ႈၵေႃႈဢမ်ႇၸႂ်ႈ၊ ၵူၺ်းၵႃႈ မၼ်းမီးသႃႇသၼႃႇသၢၵ်ႈသေႇ ႁဝ်းတေလႃႈလီႈလၢမ်းဝႃႈ လႃႈလီႈဢဝ်ဝႃႈ တႃႇႁဝ်းဝႃႈတႄႉ ဢမ်ႇၸႂ်ႈၼႆ ၵွပ်ႈပိူဝ်ႈမၼ်းမီးဝႆႉၼႂ်းလိၵ်ႈၼႂ်းလၢႆး မီးဝႆႉတီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉ မၼ်းမီးဝႆႉလီလီငၢမ်းငၢမ်းၼႆလႄႈ မၢင်ပွၵ်ႈၵူဝ်ႁဝ်းဢမ်ႇပွင်ႇ မၢင်ပွၵ်ႈတွၼ်ႈၼင်ႇႁဝ်းႁဵတ်း ပုတ်ႉထူဝ်း ပုတ်ႉထူဝ်း ထမ်ႇမေႃး ထမ်ႇမေႃး ႁဝ်းယင်းဝႃႈပဵၼ်ဝိပသ်သၼႃႇၼႃႇ တေၸၢင်ႈႁဵတ်းၸိူင်ႉလႃႇ တၢင်းၵႂၢင်တၢင်းယွင်ႇႁဝ်းၼႆႉ ႁဝ်းယင်းတိုၵ်ႉဝႃႈပဵၼ်ဝိပသ်သၼႃႇ ဢၼ်လႂ်ပဵၼ်ဝိပသ်သၼႃႇၵေႃႈဢမ်ႇႁူႉ ဢၼ်လႂ်ပဵၼ်သမထၵေႃႈဢမ်ႇႁူႉ ဢၼ်လႂ်ပဵၼ်ဝိပသ်သၼႃႇ ၶိုင်ႈၶိုင်ႈၵၢင်ၵၢင် ဢၼ်လႂ်ဢႃႇၶႃႇၵိပ်ႈႁွင်ႈဝႆႉၵေႃႈဢမ်ႇႁူႉၼၼ်ႉ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ၵေႃႈဢမ်ႇႁူႉၼၼ်ႉ။ မၢင်ပွၵ်ႈထမ်းမီးႁၼ်ယူႇ ၵူၺ်းၵႃႈထမ်းၸႂ်ဢမ်ႇႁူႉၼၼ်ႉ။ ပေႃးၼိၸ်ႉၸ တုၵ်ႉၶၼႆႉ ထမ်းမီးတႄႉႁၼ်ယူႇဝႃႈ ၵူၺ်းၵႃႈထမ်းၸႂ်ၼႆႉဢမ်ႇႁူႉဝႃႈ။ ပေႃးပဵၼ်ၼၼ်ၵေႃႈ ႁၼ်ယူႇ ႁူႉယူႇ မီးယူႇၵေႃႈ ယင်းတိုၵ်ႉပဵၼ်ၵဝ်ယူႇဝႃႈၼၼ်ႉ ပဵၼ်တူဝ်ၵဝ်ၸႂ်ၵဝ်ယူႇဝႃႈၼၼ်ႉ။ ႁၼ်ယူႇသေတႃႉ ပေႃးဢမ်ႇမေႃသုင်းၽႅတ်ႉ မေႃတႅပ်းတတ်းၵေႃႈ ပေႃးမိူဝ်ႈလႂ်ၼႆႉ ထမ်းၸႂ်ၵေႃႈႁူႉၵွၼ်ႇဝႃႈ ၸင်ႇတေၽႅဝ်သုင်းၽႅတ်ႉလႄႈ ၽႃႇသတ်းတတ်းပႅတ်ႈ ဢတ်ႉတတိတ်ႉထိလႆႈ။ ထမ်းၸႂ်ၵေႃႈႁူႉ ဢၼ်ဝႃႈၼၼ်ႉပဵၼ်ဢၼတ်ႉတ ႁူႉဝႃႈမၼ်းပဵၼ်ဢၼတ်ႉတ ၸင်ႇတေဝႃႈႁူႉၼၼ်ႉ။ ၼႆႉႁဝ်းမႃးၼႂ်းတွၼ်ႈၵၢၼ်ၼႆႉၵေႃႈ ပိူဝ်ႈၵမ်းမၼ်းတေယၢဝ်းၵႂႃႇတိၵ်းတိၵ်းၼႆလႄႈ ႁဝ်းႁေႃးမႃးမိူဝ်ႈၶမ်ႈၶိုၼ်းပူၼ်ႉမႃးၼၼ်ႉၼႆႉၵေႃႈ ပိူဝ်ႈဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼႆႉၵေႃႈ လႆႈတူၵ်းပဵၼ်ဢရိယသေႃးတႃႇပၼ်ႇၵႂႃႇ မိူၼ်ၼင်ႇၶုၼ်ၽီၶုၼ်သၢင်ၶဝ် ဢၢၼ်ႇႁူဝ်ဢသင်ႇၶေႇမၼ်း ဢၢၼ်ႇႁူဝ်လၢႆးလၢၼ်ႉၵုၵ်ႉတေႇမၼ်းလႄႈ လႆႈတြႃးၵႂႃႇမိူဝ်ႈလိူၼ် 8 မူၼ်း ၽၢႆႇတႆးလိူၼ် 9 မူၼ်း ၽၢႆႇမိူင်းၼၼ်ႉၼႆႉ ထိုင်မႃးမိူဝ်ႈလိူၼ်လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈၼၼ်ႉၼႆႉၵေႃႈ ၽြႃးပဵၼ်ၸဝ်ႈႁေႃးတြႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် မိူၼ်ၼင်ႇ ၸဝ်ႈၵေႃးရၼိယ ၸဝ်ႈဝပ်ႉပ ၸဝ်ႈၽတ်ႉတိယ တူၵ်းပဵၼ်ရႁၢၼ်းတႃႇၵႂႃႇ ယဝ်ႉၵေႃႈ ၸဝ်ႈမႁႃႇၼၢမ်ႇ တူၵ်းပဵၼ်သေႃးတႃႇပၼ်ႇၵႂႃႇ ႁွတ်ႈထိုင်မႃး ၶမ်ႈၶိုၼ်းမိူဝ်ႈလိူၼ်လွင်ႈယူႇ 4 ၶမ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်းသမ်ႉ ၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈထႅင်ႈ မႃးၼႂ်းတွၼ်ႈၵၢၼ် ၼႂ်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ မႃးတီႈတွၼ်ႈၵၢၼ်ၼၼ်ႉၼႆႉ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼႆႉ မၼ်းမီးသွင်ပိူင်။ သၺ်ႇၺႃႇ တီႈဢၼ်ႁဝ်းမၢႆတွင်းၸိုဝ်ႈၸမ်ဝႆႉ တၢင်းၼွၵ်ႈ ဢၼ်ႁဝ်းလႆႈတွင်းလႆႈၸမ်ဝႆႉ ဢၼ်လႂ်ၼိုင်ႈ ၼၼ်ႉႁွင်ႉဝႃႈ သၺ်ႇၺႃႇတၢင်းၼွၵ်ႈ။ ၵေႃႈၼႂ်းသၺ်ႇၺႃႇတၢင်းၼႂ်းၼႆႉ ၼႆႉပဵၼ်ႁိုဝ်လႃႇ။ သၺ်ႇၺႃႇတၢင်းၼႂ်း ပေႃးႁဝ်းမႃးၼင်ႈတြႃးမိူဝ်ႈလႂ် ၵေႃႈၸဵပ်းတီႈၵဝ်ႇတီႈလဵဝ်၊ မၢင်ၵေႃႉၸဵပ်းၵူၼ်ႈၶဵတ်ႇ မၢင်ၵေႃႉၵေႃႈၸဵပ်းယူႇတီႈၽႃႇတိၼ်ၼၼ်ႉၼႃႇ မိူဝ်ႈလႂ်ၵေႃႈဢမ်ႇမေႃႁၢႆ။ တူၺ်းၵႃႈႁိုဝ်ၵေႃႈ ယင်းတိုၵ်ႉၸဵပ်းယူႇ၊ ယိင်ႈတႄႉၵေႃႈ ယင်းၸဵပ်းယူႇ၊ မွၵ်ႈၵႃႈၶဵမ်ၵေႃႈ ယင်းၸဵပ်းယူႇ၊ ၸဵပ်းလိူဝ်သေဢၼ်မၼ်းပဵၼ်ၵွၼ်ႈပဵၼ်ၵမ်ၵွၼ်ႇ။ ပေႃးပဵၼ်ၼၼ် မၢင်ပွၵ်ႈၼႆႉ သဵင်ႁွင်ႉသဵင်ႁႆႈ ပေႃးၶႂ်ႈဢွၵ်ႇ ၵွပ်ႈပိူဝ်ႈဢၼ်ၼၼ်ႉၼႃႇ၊ ၵွပ်ႈပိူဝ်ႈမၼ်းတႅင်းဢဝ် တႅင်းဢဝ် ပေႃးမႃးၵမ်းၼိုင်ႈ ပေႃးၶႂ်ႈယိုၵ်းဢဝ်ၸိူင်ႉၼႆ တၢင်းၸဵပ်းဢၼ်သၺ်ႇၺႃႇတူဝ်ၼၼ်ႉၼႃႇ။ ၵွပ်ႈပိူဝ်ႈသၺ်ႇၺႃႇတူဝ်ၼၼ်ႉ မၼ်းပဵၼ်တုၵ်ႉၶယူႇယဝ်ႉ၊ ပဵၼ်ဢၼိၸ်ႉၸယူႇယဝ်ႉ၊ ဢၼ်တီႈမၼ်းတွတ်ႇတွတ်ႇ မၼ်းၵေႃႈတိုၼ်းပဵၼ်ဢၼိၸ်ႉၸၶွင်မၼ်းယူႇယဝ်ႉဢႃႈ။ တီႈဢၼ်မၼ်းၶၢၼ်ၸႂ်ၼႃႇၵေႃႈ မၼ်းတိုၼ်းပဵၼ်တုၵ်ႉၶၶၢၼ်ၸႂ်ၶွင်မၼ်းယူႇယဝ်ႉ။ ႁဝ်းယႃႇပေၵႂႃႇဝူၼ်ႉဝႃႈ ဢေႃႈ ၸဵပ်းယဝ်ႉ ၸဵပ်းယဝ်ႉ ဢေႃႈ တွတ်ႇယဝ်ႉ တွတ်ႇယဝ်ႉ ဢမ်ႇလူဝ်ႇၵႂႃႇဝူၼ်ႉ။ ပေႃးၵႂႃႇဝူၼ်ႉၵေႃႈ မိူၼ်လၢႆးမိူဝ်ႈၸဝ်ႉထႅင်ႈဢႃႈ။ ၵွပ်ႈပိူဝ်ႈၼၼ် ထုၵ်ႇတီႈဝူၼ်ႉၼႆႉ ဝူၼ်ႉဝႃႈမၼ်းပဵၼ်ဢၼတ်ႉတဢႃႈ။ ၵူၺ်းၵႃႈ ပေႃးမၼ်းပဵၼ်ၸိူင်ႉၼၼ်မႃးၼႆၼႆႉ ၶႂ်ႈလိူဝ်ၸႂ်၊ မၢင်ၵေႃႉၼႆႉ ၶမ်ပဵၼ် 10 ပီ 20 ပီၵေႃႈမီးဢႃႈ။ လီၵူဝ်ၼႃႇၼႆႉ သၺ်ႇၺႃႇတူဝ်ၼႆႉ ပေႃးဢမ်ႇမေႃၵႄႈလိတ်ႈၼႆႉ ပေႃးၶႂ်ႈၵၢၼ်ႉပဵၼ်ၼႂ်းတြႃးၼႆႉ မၢင်ၵေႃႉဢၼ်ၼင်ႈတြႃး ပေႃးၵၢၼ်ႉၼႆႉ ပဵၼ်ဢၼ်ၼႆႉ မၼ်းၽၢၼ်ႇပူၼ်ႉလႆႈၼႆႉ။ ၵွပ်ႈပိူဝ်ႈၼၼ်ၼႆ တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈဢဝ်သတိၼႆႉ မႃးယူႇတီႈလူမ်းထူၺ်ႈၸႂ်၊ ဢဝ်ဢၼတ်ႉတၼႆႉ ၵႂႃႇတတ်းၸွမ်းတီႈဢၼ်မၼ်းပဵၼ်ယူႇ ၸဵပ်းယူႇ ဢၼ်ဢေးလဵၵ်ႉဢွၼ်ႇဢွၼ်ႇ ဢၼ်သၺ်ႇၺႃႇတီႈမၼ်းမၢႆတွင်းဝႆႉ တီႈၵဝ်ႇတီႈလဵဝ်ၼၼ်ႉ ႁဵတ်းၸိူင်ႉၼႆ။ ပေႃးႁဵတ်းၸိူင်ႉၼႆ ပေႃးမၼ်း ပေႃးႁိုင်ပေႃးၼၢၼ်းၼႆၵေႃႈ မၼ်းတေၽုတ်းမႃးပဵၼ်ဢၼ်ၼိုင်ႈဢၼ်လဵဝ်ဢၼ်လဵဝ် မၼ်းတေၵႂႃႇလႆႈငၢႆႈ မၼ်းတေဢမ်ႇၵႂႃႇလဵၵ်ႉလဵၵ်ႉ မိူၼ်ၼင်ႇသဵၼ်ႈၶဵမ်ဢႃႉဝႃႈ။ မၼ်းတေပွၵ်ႈၶိုၼ်းမႃးပဵၼ်ၵွၼ်ႈပဵၼ်ယႂ်ႇၵေႃႈ ၵႂႃႇၸွမ်းသဵၼ်ႈတၢင်းမၼ်းငၢႆႈၶိုၼ်း။ မိူၼ်ၼင်ႇပေႃးမၼ်းၵႂႃႇပဵၼ်လဵၵ်ႉလဵၵ်ႉဢွၼ်ႇဢွၼ်ႇၼႆ သဵၼ်ႈတၢင်းမၼ်းၵႅပ်ႈပႅတ်ႈဢႃႉ ႁဝ်းတေၵႂႃႇၵေႃႈဢမ်ႇၵႂႃႇလႆႈ။ မိူၼ်ၼင်ႇႁဝ်းၶဝ်ႈထမ်ႈၼႆ မၼ်းဢမ်ႇၸၢင်ႈၶဝ်ႈလႆႈၼၼ်ႉၼႃႇ။ တိုၵ်ႉၶမ်ယူႇၼႂ်းထမ်ႈယူႇတိၵ်းတိၵ်းၼၼ်ႉၼႃႇ မိူၼ်ၸိူင်ႉၼၼ် ပိူင်တႅၵ်ႈမၼ်း တိုၵ်ႉၵႂႃႇၺႃးသဵၼ်ႈၺႃးၼၢမ်ယူႇ ၵႂႃႇၸိူင်ႉၵေႃႈဢမ်ႇၵႂႃႇလႆႈၼၼ်ႉၼႃႇ ပဵၼ်ၸိူင်ႉၼၼ်ပႅတ်ႈဢႃႉ။ ၵူၺ်းၵႃႈ ထွႆပွၵ်ႈမႃးၶိုၼ်းၼႆလႄႈ ဢဝ်မႃးယူႇတီႈလူမ်းထူၺ်ႈၸႂ်လႄႈ ဝူၼ်ႉဝၢင်းယူႇၵႆၵႆလႄႈ ႁႃသွင်ႈႁႃတၢင်းမၼ်းဢွၵ်ႇ သွင်ႈတၢင်းဢၼ်လႂ်မၼ်းတေၵႂႃႇငၢႆႈ ယႃႇပေၵႂႃႇတၢင်းၵဝ်ႇယဝ်ႉၼႆ ၵႂႃႇတၢင်းဢိုၼ်ႇလႄႈၼႆ။ ၵူၺ်းၵႃႈ တေၵႂႃႇတၢင်းတႂ်ႈၼႆ တၢင်းၼိူဝ်ၼႆ ႁဝ်းတေလႆႈဢဝ်ၺၢၼ်ႇမႃးၸႂ်ႉထႅင်ႈၵမ်းၼိုင်ႈ။ ၵမ်းၼႆႉ ပေႃးပဵၼ်ၼၼ် မၼ်းတေၽုတ်းဢွၵ်ႇမႃးၵေႃႈ တေႁၼ်သဵၼ်ႈတၢင်းမၼ်းၼႆၵေႃႈ ပေႃႇၽုတ်းၶိုၼ်ႈမႃး ဢၼ်တၢင်းမႂ်ႇ တီႈမၼ်းယႂ်ႇလိူဝ်ၵဝ်ႇၼၼ်ႉ မၼ်းတေဢမ်ႇၵႅပ်ႈမိူၼ်ၸိူင်ႉၼၼ် မၼ်းတေပေႃႇမႃး ၵေႃႈလႆႈ။ ပေႃးမၼ်းလႆႈလႃးလႃးၼႆၵေႃႈ ဝၢင်းဝႆႉၵမ်းၼိုင်ႈၵွၼ်ႇ။ ဢၼ်ၸဵပ်းတီႈမၼ်း မွၵ်ႈၵႃႈၶဵမ် မွၵ်ႈၵႃႈသဵၼ်ႈမႆၼၼ်ႉ ပွၵ်ႈၶိုၼ်းမႃးတူၺ်းတီႈလူမ်းထူၺ်ႈၸႂ် လိုမ်းပႅတ်ႈၵမ်းၼိုင်ႈၵွၼ်ႇ။ ဢၼ်တီႈသၺ်ႇၺႃႇတူဝ်ၼၼ်ႉ တီႈမၼ်းႁဵတ်းၵၢၼ်ယူႇၼၼ်ႉ မႃးဝူၼ်ႉတီႈလူမ်းထူၺ်ႈၸႂ်ဝႃႈ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ပဵၼ်ၸိူင်ႉၼၼ်ၼႃႇ။ မိူၼ်ၼင်ႇပေႃႈဢွၵ်ႇလုင်းၼၢၼ်း ထၢမ်မိူဝ်ႈသိုၼ်းၼၼ်ႉၼႃႇ။ ပေႃးႁဝ်းတူၺ်းတူၺ်းၵႂႃႇ မၼ်းၸဵပ်း ၸဵပ်း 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 ဢဝ်ၼႆ မၼ်းၵႂႃႇလႆႈဢႃႈ။ ပေႃးမၼ်းၵႂႃႇလႆႈ ၵေႃႈၸဵပ်းယူႇတီႈၵဝ်ႇတီႈလဵဝ်။ ပွၵ်ႈၶိုၼ်းမႃးတူၺ်းလူမ်းထူၺ်ႈၸႂ် ဝၢင်းလိုမ်းမၼ်းပႅတ်ႈၵမ်းၼိုင်ႈၼႃႇ ယႃႇပေလိုမ်းႁိုင်။ ၵေႃႈပေႃးလိုမ်းႁိုင်ၼႆ မၼ်းတေသုၵ်ႉသၵ်ႉဢႃႈ။ မႃးတူၺ်းလူမ်းၼႆႉ ၶဝ်ႈၵိူတ်ႇဢွၵ်ႇတၢႆ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ပေႃးၵိူတ်ႇပႅတ်ႈတၢႆ ဢမ်ႇဝႃႈလႆႈၼေႃႈ ဢၼတ်ႉတၼႆ။ ပေႃးပဵၼ်ၸိူင်ႉၼၼ် မၼ်းတေၽုတ်းဢွၵ်ႇမႃးၶိုၼ်းၼႆလႄႈ မၼ်းတေဢမ်ႇၵႂႃႇလဵၵ်ႉလဵၵ်ႉမိူၼ်ၸိူင်ႉၼၼ်။ ဢၼ်ၼႆႉၵေႃႈ ႁဵတ်းၵၢၼ်မၼ်းၵႂႃႇလႆႈထႅင်ႈ ငၢႆႈငၢႆႈလူမ်လူမ်။ သင်ဝႃႈမၼ်းပႆႇႁၢႆၼႆ ၼႆႉတေလႆႈႁဵတ်းၸိူင်ႉၼႆ။ ပေႃးဝႃႈမၼ်းၸဵပ်း မၼ်းလဵၵ်ႉလဵၵ်ႉ မိူၼ်ၼင်ႇသဵၼ်ႈၶဵမ်ၼႆသင် မိူၼ်ၼင်ႇသဵၼ်ႈမႆၼႆသင် ယိင်ႈတူၺ်း ယိင်ႈၸဵပ်း ယိင်ႈလဵၵ်ႉ ယိင်ႈၸဵပ်းလႄႈ ၶၢၼ်ၸႂ် ၶၢၼ်ၸႂ် မိူၼ်ၼင်ႇ မိူၼ်ၶဵမ်မႃးတႅင်းႁူ တႅင်းႁူၸိူင်ႉၼၼ် တေလႆႈဝူၼ်ႉၸိုဝ်ႈ ဢေႃႈ ဢၼ်မၼ်းၸဵပ်း မၼ်းၵႅၼ်ႇႁူၸိူင်ႉၼႆ မၼ်းပဵၼ်ထၢတ်ႈလူမ်းၵူၺ်း မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉပဵၼ်ထၢတ်ႈလူမ်းၸိူင်ႉၼႆ။ သင်ဝႃႈမၼ်းဢမ်ႇႁၢႆၼႆၵေႃႈ ၸၢင်ႈႁဵတ်းၸိူင်ႉဢၼ်ၼႆႉ လၢႆးတိုဝ်ႉတၼ်ၼႃႇ။ တူၺ်းႁႂ်ႈမၼ်းသုတ်းသုတ်း ၸဵပ်းၵေႃႈယဝ်ႉ ပွႆႇမၼ်း ထႃႈထႃႈထၢၼ်ႇထၢၼ်ႇ တိုဝ်ႉတိုဝ်ႉတၼ်တၼ်ၼႆ ဝၢင်းၸွမ်းမၼ်းၼႃႇ။ မၼ်းၶႂ်ႈၸိူဝ်ႉၵေႃႈယဝ်ႉဢႃႈ။ မၼ်းၶႂ်ႈၵႅပ်ႈၵေႃႈ သဵၼ်ႈတၢင်းၼႆႉ တိုဝ်ႉၶဝ်ႈတိၵ်းတိၵ်း ၵမ်းလိုၼ်းသုတ်းၵေႃႈ ၶဝ်ႈဢႃႈ ႁွတ်ႈထိုင်ယူႇၼင်ႇၵဝ်ႇ။ ဢၼ်ၼႆႉ လၢႆးပေႉမၼ်း ပေႃးပဵၼ်ၼင်ႇၵဝ်ႇ လူႉၼင်ႇၵဝ်ႇ။ ဢၼ်ၼႆႉ လၢႆးသုတ်းထၢႆႉ လၢႆးၵမ်းလိုၼ်းဢႃႈ။ ၵူၺ်းၵႃႈ ၵမ်းၼၼ်ႉၼႆႉ မၼ်းထိုင်တီႈၼၼ်ႈ ပေႃးဝႃႈႁဝ်းႁဵတ်းမိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼႆႉ မၼ်းၵႂႃႇထိုင်တီႈၼၼ်ႈလႆႈ။ ဢၼ်မၼ်းထိုင်ၼႆႉၵေႃႈ ပိူဝ်ႈႁဝ်းဝႆႉဝၢင်းပဵၼ်ဢႃႈ။ ဢၼ်ၼႆႉႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးယႃႉဢဝ်သၺ်ႇၺႃႇတူဝ်ၼႆႉ လူႉၵႂႃႇယဝ်ႉၼႆၵေႃႈ ၵွပ်ႈပိူဝ်ႈသၺ်ႇၺႃႇတူဝ်တွင်းတူဝ်ၼႆႉ ပဵၼ်တုၵ်ႉၶၶၢၼ်ၸႂ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတႃႇ။ ၼႆႉ ပေႃးမႃးႁွတ်ႈၸွတ်ႇထိုင်တီႈသၺ်ႇၺႃႇတူဝ်ၼႆႉယဝ်ႉၼႆၵေႃႈ ၸဝ်ႈမႁႃႇၼႃႇမၼ်း လႆႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ ၵွပ်ႈပိူဝ်ႈပဵၼ်သေႃးတႃႇပၼ်ႇဝႆႉယဝ်ႉၼႆလႄႈ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇၵေႃႈ ႁွတ်ႈထိုင်ၵမ်းလဵဝ်။ ၵွပ်ႈပိူဝ်ႈယင်းတိုၵ်ႉလူဝ်ႇမီးၸဵပ်းမီးသႅပ်ႇယူႇၼႆႉ ပေႃးၽၢၼ်ႇပူၼ်ႉသၺ်ႇၺႃႇတူဝ်ၼႆႉၵႂႃႇယဝ်ႉၼႆၵေႃႈ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ ၵွပ်ႈပိူဝ်ႈပိူၼ်ႈပဵၼ်ယၢင်ႇဝႃႈ ပဵၼ်ၸဝ်ႈပႃႇရမီႇ ယူႇလႆႈ မၼ်းၶိုၼ်ႈဝႆးပေႃးတၢၼ်ႇၼၼ်ႉ။ ၵွပ်ႈပိူဝ်ႈၶဝ်လႆႈထၢင်ႇသႅမ်ပႃႇရမီႇမႃး ၼိုင်ႈ 100,000 ၵမ်ႇၽႃႇ မႁႃႇသႃႇဝၵၼႆႉ ၵွပ်ႈပိူဝ်ႈပိူၼ်ႈမီးပႃႇရမီႇ ဢမ်ႇပေႃးလႆႈယိူၼ်ႉယၢပ်ႇမိူၼ်ႁဝ်း ၵွပ်ႈပိူဝ်ႈပိူၼ်ႈလႆႈၶၢမ်ႇၸဵပ်းၶၢမ်ႇတုၵ်ႉၶ မႃးၼႂ်းၶၢဝ်းတၢင်း 100,000 ၵမ်ႇၽႃႇ လုမ်းလုမ်းၼႆႉ ၶွင်ငၢႆႈမၼ်းၵေႃႈဢမ်ႇၸႂ်ႈၼႆႉ။ ၵွပ်ႈပိူဝ်ႈၸိူဝ်ႉၽၼ်းမၼ်းမီးဝႆႉယဝ်ႉၼႃႇ။ ပေႃးမႃးႁဵတ်းၵေႃႈ ၸိူဝ်ႉၽၼ်းမီးဝႆႉတၢၼ်ႇၼၼ်ႉၵေႃႈ ပေႃးဢမ်ႇထွမ်ႇတြႃးပဵၼ် 3-4 ဝၼ်းၵေႃႈ ယင်းဢမ်ႇပႆႇလႆႈတိူဝ်ႉ ယင်းဢမ်ႇပႆႇႁဵတ်းလႆႈတိူဝ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ၵေႃႈၼႆ ပေႃးပဵၼ်ၼၼ်မႃးၼႆ ၸဝ်ႈမႁႃႇ ၸဝ်ႈဢသၸ်ႉၸီႇၼႆႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇၵမ်းလဵဝ်။ ၼႂ်းဝၼ်းမိူဝ်ႈလိူၼ်လွင်ႈ 4 ၶမ်ႈၼၼ်ႉ တူၵ်းပဵၼ်သေႃးတႃႇပၼ်ႇ ၽြႃးပဵၼ်ၸဝ်ႈ ၸင်ႇတေႁေႃးၵပ်းၵၢႆႇလူၺ်ႈလွင်ႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတၵူၺ်းၼႆႉ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ ဢၼ်လီမၼ်းတေဢဝ်ၼမ် ဢဝ်တီႈဢၼ်မၼ်းယမ်ယမ်ၼၼ်ႉၼႃႇ၊ ဢၼတ်ႉတၼၼ်ႉၼႃႇ ဢၼ်ယမ်ယမ် ဝၢင်းဝႆႉပဵၼ်ဢၼတ်ႉတလႆႈ။ ၸဵပ်းမၼ်းမီးတီႈလႂ် တြႃးမၼ်းမီးတီႈၼၼ်ႈၼႃႇ။ ၸဵပ်းမၼ်းမီးတီႈလႂ်ၵေႃႈ ႁဝ်းလူဝ်ႇမေႃဝူၼ်ႉဝၢင်းတီႈႁဵတ်ႇၸဵပ်း ယႃႇပေၵႂႃႇဝူၼ်ႉဝၢင်းတီႈဢၼ်ၸဵပ်းၼၼ်ႉၼႃႇ တီႈပဵၼ်မၼ်း။ ၸဵပ်းမၼ်းမီးတီႈႁူဝ် တီႈၶႃ တီႈမိုဝ်းၼႆၵေႃႈ ယႃႇပေၵႂႃႇဝူၼ်ႉဝၢင်း တီႈဢၼ်ၸဵပ်းမၼ်းပဵၼ်ယူႇ၊ တီႈလႆႈဝူၼ်ႉဝၢင်းတီႈဢၼ်ႁဵတ်းႁႂ်ႈမၼ်းၸဵပ်း။ ဢၼ်ႁဝ်းယုမ်ႇဝႃႈ မီးႁူဝ် မီးၶႃ မီးမိုဝ်း တီႈလႆႈဝၢင်းဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်၊ မၼ်းဢမ်ႇၸႂ်ႈၸႂ်ၵဝ် မၼ်းဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ တီႈလႆႈဝၢင်းတီႈႁဵတ်ႇ ဢၵျွင်းတုၵ်ႉၶ၊ ယႃႇပေၵႂႃႇဝၢင်းတီႈၽူၼ် ဢၵျူဝ်းတုၵ်ႉၶ။ ၸင်ႇဝႃႈ ယႃႇပေၶႂ်ႈႁႂ်ႈၸဵပ်းၼႆႉႁၢႆ၊ ယႃႇပေၶႂ်ႈႁႂ်ႈတုၵ်ႉၶၼႆႉႁၢႆ၊ ယႃႇပေၶႂ်ႈႁႂ်ႈမၼ်းလူႉ။ ပေႃးမၼ်းထိုင်ၶိင်ႇၶၢဝ်းယၢမ်းလူႉ မၼ်းတိုၼ်းလူႉ။ မုင်ႈမွင်းၵေႃႈ မၼ်းတိုၼ်းလူႉ။ ယႃႇပေၵႂႃႇမုင်ႈမွင်းၶႂ်ႈမၼ်းလူႉ ၸဵပ်းၼႆႉ ႁဵတ်းၵႂႃႇႁဵတ်းမႃးၵေႃႈ မၼ်းတိုၼ်းတေလူႉႁင်းမၼ်းၼႃႇ။ ပေႃးမုင်ႈမွင်းမၼ်းလူႉ မၼ်းတိုၵ်ႉပဵၼ်ဝေႇတၼႃႇလူႉတိၵ်းတိၵ်းၵေႃႈ မၼ်းဢမ်ႇၸႂ်ႈပဵၼ်ႁဵတ်ႇ မၼ်းတိုၵ်ႉၵႂႃႇႁႃဢၵျူဝ်းတိၵ်းတိၵ်း ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းပႆႇလူႉလူး။ ၵွပ်ႈပိူဝ်ႈၼၼ်ၼႆ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆၵေႃႈ ႁဝ်းမႃးႁေႃးၸွတ်ႇထိုင် ၶမ်ႈၶိုၼ်း ဝၼ်းထူၼ်ႈၵဝ်ႈ ပဵၼ်ၶမ်ႈၶိုၼ်း တွၼ်ႈသီႇ ပေႃးထိုင်မႃးဝၼ်းၽုၵ်ႈ ၶမ်ႈၶိုၼ်းဝၼ်းၵမ်းလိုၼ်းသုတ်းၼႆၵေႃႈ ႁဝ်းတေႁေႃးတွၼ်ႈပၢႆ ဢၼ်ႁွင်ႉဝႃႈ သင်ႇၶႃႇရၼၵ်ႉၶၼ်ႇထႃႇ ဢၼတ်ႉတႃႇၼၼ်ႉၼႃႇ။ မၼ်းတေပဵၼ်ၸဝ်ႈမႁႃႇၼၢမ်ႇ တေတူၵ်းပဵၼ်ရႁၢၼ်းတႃႇဝၼ်းမိူဝ်ႈၽုၵ်ႈ။ ႁေႃးထိုင်မႃးသၢမ်သီႇၶိုၼ်းၼၼ်ႉၵေႃႈ ၸဝ်ႈၽတ်ႉတိယ ၸဝ်ႈဝပ်ႉပ ၸဝ်ႈၵေႃးလၺ်ႇယ ၸဝ်ႈဝပ်ႉပ ၸဝ်ႈၽတ်ႉတိယ ၸဝ်ႈမႁႃႇၼၢမ်ႇ တူၵ်းပဵၼ်ရႁၢၼ်းတႃႇၵၼ်သဵင်ႈသဵင်ႈဢႃႈ။ ပေႃးထိုင်ၶမ်ႈၶိုၼ်းဝၼ်းမိူဝ်ႈၽုၵ်ႈမႃးၼႆၵေႃႈ ၸဝ်ႈမႁႃႇဢသၸ္ၸိ တေတူၵ်းပဵၼ်ရႁၢၼ်းတႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈၼႆႉ သင်ဝႃႈၵူၼ်းၵေႃႉလႂ်ပဵၼ်ရႁၢၼ်းတႃႇၵႂႃႇယဝ်ႉၼႆ မၼ်းလူဝ်ႇႁေႃးယဝ်ႉၼႃႇ။ ၵွပ်ႈပိူဝ်ႈယင်းပႆႇပဵၼ်တိူဝ်ႉၼႆလႄႈ ၵတ်ႉၵႃႈတေလႆႈႁေႃး ၶိုဝ်းမၼ်းပေႃးပဵၼ်ၼႃႇ။ ပေႃးၵၢၼ်မၼ်းယဝ်ႉၵႂႃႇၵေႃႈ မၼ်းလူဝ်ႇႁဵတ်းယဝ်ႉၼႃႇ မၼ်းလူဝ်ႇထွမ်ႇ မၼ်းလူဝ်ႇၵျၢင်ႉယဝ်ႉၼႃႇ။ ၵွပ်ႈပိူဝ်ႈၵၢၼ်ယဝ်ႉၵေႃႈ မၼ်းၸမ်ပဵၼ်တွင်ႈထွမ်ႇတွင်ႈၵျၢင်ႉယဝ်ႉ မၼ်းထိုင်တီႈယဝ်ႉလူး ၵၢၼ်မၼ်းမီးယဝ်ႉၼႃႇ မၼ်းလူဝ်ႇႁဵတ်းယဝ်ႉၵၢၼ်။ ၵွပ်ႈပိူဝ်ႈၼၼ်ၼႆ ၸွင်ႇတီႈၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးထတ်းၵၼ်ပဵၼ်ႁႃႈဝၼ်းၼႆႉ ၵေႃႈမၼ်းမီးၼမ်ႉတွၼ်းၽွၼ်းလီတႄႉတႄႉၼၼ်ႉၼႃႇလႄႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ယူႇမိူဝ်ႈလဵဝ်ၼႆႉ ပေႃးဢဝ်ပိူင်ဢၼတ်ႉတလၵ်ႉၶၼသုတ်ႈဝႃႈတႄႉ မၼ်းယၢပ်ႇဢႃႈ မၼ်းငၢႆႈ။ ပေႃးႁဝ်းဢဝ်ပိူင်ဢၼတ်ႉတလၵ်ႉၶၼသုတ်ႈဝႃႈၼႆ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းဢမ်ႇဢဝ်ဢႃႈ ဢမ်ႇဢဝ် ယဝ်ႉၵေႃႈဢမ်ႇႁဵတ်း။ မၼ်းထိုင်တီႈထိုင်တၢင်းၼၼ်ႉၼႃႇၼေႃႈ တေဝႃႈၵေႃႈဢမ်ႇၸၢင်ႈဝႃႈ တေႁဵတ်းၵေႃႈဢမ်ႇၸၢင်ႈႁဵတ်း။ ပေႃးဢမ်ႇႁဵတ်းထိုင်တႄႉၵေႃႈ ဢမ်ႇၸၢင်ႈလၢတ်ႈလႆႈၼင်ႇၵဝ်ႇဢႃႈ မၼ်းပဵၼ်ၸိူင်ႉၼၼ်ၼႃႇ ဢမ်ႇၸၢင်ႈႁတ်းလၢတ်ႈႁတ်းႁဵတ်းဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈပူၼ်ႉမႃးၼႆႉ ႁဝ်းဝႃႈ တႆးႁဝ်းတင်းမူတ်းတင်းသဵင်ႈၼႆႉ ဢၼ်ႁတ်းလၢတ်ႈဢၼတ်ႉတ ဢွၼ်တၢင်းသုတ်း ဢၼ်ဝႃႈၼႆႉ ပဵၼ်ၸဝ်ႈပူႇထိဢႃႈ။ ဢၼ်ႁတ်းလၢတ်ႈႁတ်းႁၼ်ၼႆႉ ယူႇၼႂ်းမိူင်းထႆး မီးၸိုဝ်ႈသဵင်လိုမ်းလၢင်ဝႆႉ ၼႂ်းမိူင်းထႆးၼႆႉ ဢၼတ်ႉတ။ ႁဝ်းဝႃႈ ၼႂ်းၵိူင်းၶွင် ၼႂ်းမိူင်းမၢၼ်ႈၵေႃႈ မီးၼင်ႇၵဝ်ႇ မိူဝ်ႈပူၼ်ႉမႃး 200-300 ပီၼႆႉ ဢၼ်ႁတ်းလၢတ်ႈဢၼတ်ႉတၼႆႉၵေႃႈ မီးယူႇ။ ၵူၺ်းၵႃႈ ဝၢႆးသေၼၼ်ႉမႃးၼႆႉ မၼ်းၶႂ်ႈႁၢႆပႅတ်ႈမူတ်းဢႃႈ ဢမ်ႇပေႃးၶႂ်ႈမီး မၼ်းၶႂ်ႈၵႂႃႇဢၼိၸ်ႉၸတုၵ်ႉၶ တီႈတီႈဢႃႈ။ ၵႂႃႇႁႃဢၵျူဝ်း တီႈတီႈဢႃႈ။ ဢၼ်တႄႉ တေဢၢၼ်းၵႂႃႇၼိပ်ႉပၢၼ်ႇ ႁင်းၽႂ်ႁင်းမၼ်းယူႇ ၵူၺ်းၵႃႈ သမ်ႉၵႂႃႇ မၢင်ၵေႃႉ ႁဵတ်းတႄႉႁဵတ်းၼႃႈၼင်ႇၵဝ်ႇ သမ်ႉၵႂႃႇပဵၼ်ရူႇပႃႉ ရူႇပႃႉပႅတ်ႈလႄႈ ႁဵတ်းၸိူင်ႉၼႆပႅတ်ႈ တီႈတီႈဢႃႈ။ မၼ်းၵေႃႈသမ်ႉငၢႆးငၢႆးၵၼ်ၼႃႇ မၼ်းပဵၼ်ၼိပ်ႉပၢၼ်ႇလိပ်းဢႃႈ မၼ်းဢမ်ႇၸႂ်ႈပဵၼ်ၼိပ်ႉပၢၼ်ႇဢၼ်တႄႉၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၼိပ်ႉပၢၼ်ႇဢတု ဢၼ်ဝႃႈၼႆႉ မၼ်းၵႆႉပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ် ပေႃးၶႂ်ႈလႆႈၼိပ်ႉပၢၼ်ႇဢၼ်တႄႉ ဢၼ်တႄႉတႄႉၸႅတ်ႈၸႅတ်ႈမၼ်းၼႆႉၵေႃႈ ႁဝ်းလူဝ်ႇၽိုၵ်းဢဝ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူဝ်ၼႆႉဢွၵ်ႇ ဢဝ်ဢွၵ်ႇ ဢဝ်ငဝ်ႈမၼ်းဢွၵ်ႇ။ ပေႃးၶႂ်ႈလႆႈသႅင်ဢၼ်တႄႉ ဢၼ်ၸႅတ်ႈ ဢၼ်မႅၼ်ႈ မၢၼ်ႇတႄႉတႄႉ လႆႈသႅင်မၼိၸူဝ်းတရၢတ်ႈ လႆႈသႅင်ၵိုင်ႇမိူင်းၼၼ်ႉၼႆႉၵေႃႈ ႁဝ်းၵေႃႈႁႂ်ႈ ပေႃးလႆႈၶတ်းၸႂ်ဢဝ် သႅင်တီႈမီးယူႇႁင်းၵႃႈၼၼ်ႉႁႂ်ႈလႆႈၼႆႉ ယႃႇပေၵႂႃႇဢဝ်တီႈၼႂ်းၼွင်ၼႆႉ ၵႂႃႇဢဝ်တီႈႁင်းၵႃႈလႄႈၼႆႉ ႁဝ်းၵေႃႈတေလႆႈသႅင်တႄႉယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ႁႂ်ႈႁဝ်းဢဝ်ၺၢၼ်ႇသမ်ႇမႃႇတိတ်ႉထိ ႁၼ်ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉ၊ သမ်ႇမႃႇတိတ်ႉထိ ႁၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ၸဵပ်း ၵႅၼ်း တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ သမ်ႇမႃႇသင်ႇၵပ်ႉပ ဝူၼ်ႉ ဢၼ်ၸဵပ်း ၵႅၼ်း တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ႁဵတ်ႇတင်းမူတ်းတင်းသဵင်ႈ တီႈမၼ်းပဵၼ်ယူႇၼၼ်ႉ မၼ်းပဵၼ်ဢတ်ႉတ။ ဢတ်ႉတဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် ၼၼ်ႉၼႃႇ။ ဢတ်ႉတဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်၊ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ်။ ဢဝ်ဢၼတ်ႉတ ၵွၵ်းပႅတ်ႈ ဢတ်ႉတဝႃႈ ဢၼ်ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼၼ်ႉ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ၼႆႉ ဝူၼ်ႉႁိုင် ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း။ တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ၼိုင် ႁိုဝ်တူင်ႉ ႁိုဝ်ၶၢႆႉ ႁိုဝ်လၢႆႈ ႁိုဝ်ၽိုၼ်ႉ ႁိုဝ်ပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုင်ယႃႇပဵၼ်လူႉ။ သၽႃႇဝ ယုၵ်ႉထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢုၼ်ႇယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵိူဝ်ၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပၸ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပၸ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇတၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တူဝ်သူမႃးၸဝ်ႈ ဢရိယႃႇပႅတ်ႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ဢရိယႃႇၸဝ်ႈ ပူတ်းပွႆႇဝၢင်း ၶၢင်ႉပၼ် ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢၼ်မူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တၢပ်ႈပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။